သီႇၸႂ်ႁႂ်ႈထႅမ်ၼႆႉ ပၢတ်ႇမိုဝ်းၵၼ်ၼႃႇ။ ဢႃႈယႃႇ။ ၸဝ်ႈ ဢမ်ႇငိၼ်းသဵင်ဢႃႈ၊ ဢမ်ႇငိၼ်းသဵင်ၶႃႈ သြႃႇ။ ဢေႃႈ သေႃးရီႇၶႃႈ ၶႃႈလႆႈသျႄးဝႆႉၵမ်းၶႃႈ ၵမ်းၶႃႈၼႃႈ၊ ၶႃႈလႆႈၶိုၼ်းသျႄးၶိုၼ်းဢၼ်ၼႆႉ။ မႂ်ႇသုင် ပေႃႈမႄႈပီႈၼွင်ႉ ဢိၵ်ႇတင်း သြႃႇသမႃး တင်းသဵင်ႈၶႃႈ။ ၵႃႈၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈ ပၼ်ဢၶိင်ႇဢၶွင်ႉႁဝ်းၶႃႈ လႆႈမႃးၸုပ်ႈၵၼ် တုမ်ၵၼ် ယူႇၵေႃႉတီႈၵေႃႉတၢင်းသေတႃႉၵေႃႈယဝ်ႉ လႆႈႁဵတ်းဝတ်ႉၵူဝ်းၵွႆႇ ၽြႃးပဵၼ်ၸဝ်ႈ ႁူမ်ႈလူၺ်ႈၵၼ် ဢၼ်ႁဝ်းၶႃႈ ပဵၼ်ပီႈၼွင်ႉတႆး မီးယူႇတီႈလႂ်သေတႃႉၵေႃႈယဝ်ႉ ပေႃႈၽြႃးပဵၼ်ၸဝ်ႈ ပၼ်ဢၶိင်ႇၼႃႇရီႇလႄႈ တၢင်းၵျေးၸူးယႂ်ႇၼႃႇၶႃႈ။ ၼႂ်းတၢင်းဢၼ်တေလႆႈႁဵတ်းဝတ်ႉၵူဝ်းၵွႆႇ ၽြႃးပဵၼ်ၸဝ်ႈၼၼ်ႉ တေမႃးယူႇ 197 ပွၵ်ႈယဝ်ႉ တၢင်းၵျေးၸူး ၽြႃးပဵၼ်ၸဝ်ႈယႂ်ႇၼႃႇၶႃႈ။ ဢွၼ်တၢင်းသုတ်း ထွမ်ႇငိၼ်းဢဝ် သမ်ႇမႃႇၵျၢမ်းလိၵ်ႈသေယဝ်ႉလႄႈ ဢသၢၵ်ႈပျု ၼႂ်းတၢင်းဢၼ်ႁဵတ်းဝတ်ႉၵူဝ်းၵွႆႇ ၽြႃးပဵၼ်ၸဝ်ႈၵႂႃႇသေၵမ်း။ 128 ခုမြောက်သော စာလံ အပိုဒ်ငယ် 1 မှ 2၊ 128 ခုမြောက်သော စာလံ အပိုဒ်ငယ် 1 မှ 2။ ထာဝရဘုရားကို ကြောက်ရွံ့၍ လမ်းခရီးတော်သို့ လိုက်သွားသမျှသော သူတို့သည် မင်္ဂလာရှိကြ၏။ ထိုသို့ပြုလျှင် သင်သည် မိမိလက်နှင့် လုပ်ဆောင်၍ရသော အစာကို စားရလိမ့်မည်။ မင်္ဂလာရှိ၍ ကောင်းစားရလိမ့်မည်။ ယွၼ်းသူးတွင်းၵတိ ၽြႃးပဵၼ်ၸဝ်ႈ ႁူမ်ႈလူၺ်ႈၵၼ်သေၵမ်းၶႃႈ။ ၸဝ်ႈထႃႇဝရႃႉၽြႃး ပေႃႈၽြႃးပဵၼ်ၸဝ်ႈ ပေႃႈႁဝ်းၶႃႈ ၸဝ်ႈဢၼ်သုင်ဢၼ်မျၢတ်ႈတီႈၶႃႈ ၵွပ်ႈပိူဝ်ႈသူးၵျေးၸူးတေႃႇ မင်ႇၵလႃႇတၢင်းလီၸဝ်ႈႁဝ်းၶႃႈ ႁူမ်ႈသူမ်ႈႁဝ်းၶႃႈလႄႈ ႁဝ်းၶႃႈလႆႈလွတ်ႈၽေးလွတ်ႈလၢတ်ႈ မိူဝ်ႈၶမ်ႈဝႃး ၵႃႈတီႈဝဵင်းယၢင်ႇၵုင်ႇၼၼ်ႉၸိုင် ဢၶိင်ႇၼႃႇရီႇ 11 ၼႃႇရီႇပၢႆ 8 မိၼိတ်ႉၼၼ်ႉ ပဵၼ်ၽႅၼ်ႇလိၼ်ဝႆယူႇတီႈၶႃႈ။ ၵူၺ်းၵႃႈၼႃႇ ႁဝ်းၶႃႈယင်းလႆႈယူႇလူင်ႉလီလွတ်ႈလီ လႆႈလွတ်ႈလႅဝ်းၵွၼ်းၶေႃ လႆႈလွတ်ႈၽေးလွတ်ႈလၢၼ်ႈ လႆႈလပ်းလီၼွၼ်းဝၢၼ်သေဢမ်ႇၵႃး ၶိင်ႇယၢမ်းမိူဝ်ႈလဵဝ် လႆႈမႃးၸုပ်ႈၵၼ်တုမ်ၵၼ် လႆႈႁဵတ်းဝတ်ႉၵူဝ်းၵွႆႇ ၽြႃးပဵၼ်ၸဝ်ႈ ၸဝ်ႈၶႃႈပၼ်ဢသၢၵ်ႈလိပ်းထႅင်ႈ လႆႈႁၼ်မိူဝ်ႈဝၼ်းဢၼ်မႂ်ႇထႅင်ႈလႄႈ ၼပ်ႉဢၼ်ယုင်ႈယေႃးတၢင်ႇ ၵျေးၸူးၵတိ ပေႃႈၽြႃးပဵၼ်ၸဝ်ႈယႂ်ႇၼႃႇၶႃႈဢေႃႈ။ လႆႈၵၢင်းလွတ်ႈသေ ၽေးဢၼ်တရၢႆႇ ၵူႈၸိူဝ်ႉၵူႈပိူင်လႄႈ တၢင်ႇၵျေးၸူး ပေႃႈၽြႃးပဵၼ်ၸဝ်ႈယႂ်ႇၼႃႇၶႃႈဢေႃႈ။ ၶိင်ႇယၢမ်းမိူဝ်ႈလဵဝ် ႁဝ်းၶႃႈပဵၼ်ပီႈၼွင်ႉတႆး ယူႇၵေႃႉတီႈၵေႃႉတၢင်းသေတႃႉၵေႃႈ လႆႈမီးႁူဝ်ၸႂ်ဢၼ်လဵဝ်ၵၼ်သေယဝ်ႉ ႁူမ်ႈၵၼ်လႄႈ ႁဵတ်းဝတ်ႉၵူဝ်းၵွႆႇ သူးတွင်း ယွင်ႈယေႃး ထေႃးပၼႃႇ ၵတိ ပေႃႈၽြႃးပဵၼ်ၸဝ်ႈယူႇၶႃႈ။ ၶပ်ႉမၢႆဢၸီႇၸၼ်ႇႁဝ်းၶႃႈ တၢင်းဢၼ်တေလႆႈဢဝ်သဵင် တၢင်းဢၼ်ယွင်ႈယေႃးၽြႃးပဵၼ်ၸဝ်ႈလႄႈ တေလႆႈလဝ်ႈယွၼ်းသူးတွင်း ပထၼႃႇ ၵတိ ပေႃႈၽြႃးပဵၼ်ၸဝ်ႈလႄႈ ၵေႃႉဢၼ်တေလႆႈဢဝ် ၼုတ်ႈၵပတ်ႉတြႃးသႃႇႁဝ်းၶႃႈ ဝေမျႃႉပၼ်ႁဝ်းၶႃႈ တေလႆႈဢဝ်ဢဵၼ်ဢဝ်ႁႅင်း ၵႃႈတီႈၼႆႈၸဝ်ႈလႄႈ ဢၸီႇၸၼ်ႇ ၶပ်ႉမၢႆ တီႈၸႃႉတေႃႇႁွတ်ႈတီႈသုတ်း ဢဝ်ဝၢင်းၵႃႈၼႂ်းဢူင်မိုဝ်း ပေႃႈၽြႃးပဵၼ်ၸဝ်ႈယူႇၶႃႈဢေႃႈ။ ၵေႃႉဢၼ်ၶဝ်ႈပႃးဝၢင်းပႃး ၵတိဝၼ်းမိူဝ်ႈၼႆႉ ၵူႈၵေႃႉၵူႈၵူၼ်းသေယဝ်ႉ ဢမ်ႇၵႃး ၵႃႈတီႈၼႃႈႁိူၼ်းတႃယေး ႁိူၼ်းယေးၽႂ်မၼ်း ၶႅၼ်းဢေႃႈ သႃႇႁဝ်းၶႃႈ ပူင်ပၼ်တၢင်းလီမင်ႇၵလႃႇ တူၵ်းႁွတ်ႈတူၵ်းထိုင်သေၵမ်း။ ၼႃႈၵၢၼ်တႃငၢၼ်း ၵူႈသင်ႇၵူႈပိူင် ႁႂ်ႈလႆႈၶႃႈမဝ်သူး ၵျေးၸူးတေႃႇၵတိ ပေႃႈၽြႃးပဵၼ်ၸဝ်ႈသေၵမ်းတီႈၶႃႈ။ ဢဝ်ၶပ်ႉမၢႆဢၸီႇၸၼ်ႇႁဝ်းၶႃႈ တီႈၸႃႉတေႃႇႁွတ်ႈတီႈသုတ်း သူးတွင်းသၵ်ႉၵၢပ်ႈသေယဝ်ႉလႄႈ ဢသၢၵ်ႈပျူႇၵႂႃႇၵႃႈတီႈၼႂ်း တၢင်းဢၼ်ႁဵတ်းဝတ်ႉၵူဝ်းၵွႆႇၽြႃးပဵၼ်ၸဝ်ႈယူႇၶႃႈ။ ဢႃႇ မိၼ်ႇ။ ဢႃႇမိၼ်ႇ။ ၶိင်ႇယၢမ်းမိူဝ်ႈလဵဝ် သြႃႇၸၢႆးလူင်ႁဝ်းၶႃႈ တေမႃးဢွၼ်ႁူဝ်သေယဝ်ႉလႄႈ ႁဵတ်းၵႂၢမ်းယုင်ႈယေႃးၽြႃးပဵၼ်ၸဝ်ႈ Praise and Worship ၵႂႃႇယူႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉတႆး ယူႇၵေႃႉတီႈၵေႃႉတၢင်း ယူႇ မီးဝႆႉယူႇတီႈလႂ်သေၵေႃႈယဝ်ႉ ဝၼ်းမိူဝ်ႈၼႆႉ ယွၼ်ႉပိူဝ်ႈဝႃႈ ၽြႃးပဵၼ်ၸဝ်ႈၶႃႈၼေႃႈ ဢၼ်ႁၵ်ႉႁဝ်းၶႃႈ ဢၼ်ႁၵ်ႉၵူၼ်းလေႃးၵီႇလေႃးၵႃႉတင်းလၢႆသေလႄႈ မၼ်းၸဝ်ႈဢမ်ႇပွႆႇၽႃႈႁဝ်းၶႃႈၶႃႈၼေႃႈ။ ဝၼ်းမိူဝ်ႈၼႆႉ မၼ်းၸဝ်ႈမီးဝႆႉယူႇၸွမ်းႁဝ်းၶႃႈၶႃႈၼေႃႈ။ ၵူႈမိူဝ်ႈၵူႈဝၼ်းၼႆႉ ႁဝ်းၶႃႈ လႆႈယူႇလီၵိၼ်ဝၢၼ်သေဢမ်ႇၵႃးၶႃႈၼေႃႈ ႁဝ်းၶႃႈႁဵတ်းသင်သေၵေႃႈယဝ်ႉ မၼ်းၸဝ်ႈပၼ်တၢင်းလီမင်ႇၵလႃႇႁဝ်းၶႃႈသေ ႁဝ်းၶႃႈ ဢသၢၵ်ႈလိပ်းတေႃႇထိုင်တေႃႈလဵဝ်ၼႆၶႃႈၼေႃႈ။ ပိၵ်ႉသမ်ႉဝႃႈ ႁဝ်းၶႃႈ ၵူႈမိူဝ်ႈၵူႈဝၼ်းၼႆႉ လႆႈထူပ်းတၢင်းယၢပ်ႇၽိုတ်ႇ လႆႈမီးတၢင်းၸႂ်တူၵ်းမႃးပွၵ်ႈမႃးၶႃႈၼေႃႈ။ မီးတီႈထူပ်းၵူႈၵေႃႉၶႃႈၼေႃႈ။ ၶႃႈၵေႃႈယၢမ်ႈမီးၸိူင်ႉၼၼ်ယူႇၶႃႈၼေႃႈ။ တႄႇဝႃႈ ၽြႃးပဵၼ်ၸဝ်ႈၼႆႉ ဢမ်ႇပွႆႇၽႃႈႁဝ်းၶႃႈ မီးဝႆႉၸွမ်းႁဝ်းၶႃႈၶႃႈၼေႃႈ။ ႁဝ်းၶႃႈႁဵတ်းသင်သေၵေႃႈယဝ်ႉ ပေႃးႁဝ်းၶႃႈ ဢႃးၵူဝ်းမၼ်းၸဝ်ႈ ဢိင်ပိုင်ႈမၼ်းၸဝ်ႈၼႆၸိုင် ႁဝ်းၶႃႈလႆႈပူၼ်ႉလွတ်ႈ လွင်ႈတၢင်းယၢပ်ႇၽိုတ်ႇ တင်းမႃးတင်းၼမ်ၼႆ ၵေႃႈၶႃႈ ၶႂ်ႈဢဝ်ၵႂၢမ်းၼႆႉသေ ယွင်ႈယေႃးၵုင်ႇမုၼ်ၽြႃးပဵၼ်ၸဝ်ႈၶႃႈၼေႃႈ။ ၶႃႈႁၢင်ႈႁႅၼ်းဝႆႉၵႂၢမ်းၶမ်ႈၼႆႉ ဢၼ်ၵေႃႈၶႃႈၸိူၵ်ႈၶႃႈၼႃႇ ၶဝ်ပိၼ်ႇၽႃႇသႃႇ ဢၼ်ဢဝ်ၽၢႆႇမၢၼ်ႈႁႂ်ႈ ဢၼ်ပိူၼ်ႈတႅမ်ႈဝႆႉၽၢႆႇမၢၼ်ႈၶႃႈၼႃႇ ဢၼ်ၶိုၼ်းႁဵတ်းပဵၼ်ၽၢႆႇတႆးႁႂ်ႈ ၶဝ်လႆႈၶိုၼ်းမႃးၽုၺ်ႇၼႄၶႃႈၼႃႇ။ မိူၼ်တင်းၶဝ်ၽုၺ်ႇၼႄ ၵႂၢမ်းဢၼ်ၼႆႉ ၶဝ်လႆႈဢဵၼ်ႁႅင်းၶဝ် ႁဝ်းၶႃႈ ၶူဝ်းၼၵ်းႁဝ်းၶႃႈလႆႈႁၢပ်ႇဝႆႉ မီးၵႃႈႁိုဝ်သေၵေႃႈယဝ်ႉ ဝၼ်းမိူဝ်ႈၼႆႉ ပေႃးႁဝ်းၶႃႈမႃးၸူးတီႈမၼ်းၸဝ်ႈၼႆ မၼ်းၸဝ်ႈတေႁႂ်ႈႁဝ်းမဝ်ၼႆၶႃႈဢေႃႈ။ ဢၼ်ႁဝ်းၶႃႈဢမ်ႇတၼ်းၼိုင်လႆႈ ယွၼ်ႉပိူဝ်ႈဝႃႈ ႁဝ်းၶႃႈပဵၼ်ၵူၼ်းၶႃႈၼေႃႈ။ မၼ်းပွၵ်ႈမႃး ဢၼ်ႁဝ်းၶႃႈဢမ်ႇပွင်ပဵၼ်လႆႈၵေႃႈ မၼ်းၵေႃႈမီးတင်းၼမ်ၶႃႈ။ ဢၼ်တႃႇတေပူၼ်ႉလွတ်ႈလႆႈ တၢင်းယၢပ်ႇၽိုတ်ႇ ဝႃႈတၢင်းၶူဝ်းၼၵ်းတၢင်းၼႃၼႆၸိုင် ၽြႃးပဵၼ်ၸဝ်ႈ ဢဵၼ်ႁႅင်းၽြႃးပဵၼ်ၸဝ်ႈ ဢၼ်လဵဝ်ၵူၺ်းၶႃႈၼေႃႈ။ တၢင်းႁၵ်ႉမဵတ်ႉတႃႇၽြႃးပဵၼ်ၸဝ်ႈၵူၺ်း တေႁႂ်ႈႁဝ်းၶႃႈပူၼ်ႉလွတ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၵႂၢမ်းၼၼ်ႉမၼ်း ပွတ်းၼႆၶႃႈ ၶဝ်ႁၢင်ႈႁႅၼ်းသွင်ပုၵ်ႈၶႃႈၼေႃႈ။ ၶဝ်တေၽုၺ်ႇၵႂၢမ်းဢၼ်ဝႃႈ ႁႃႇလေႇလုယႃႇၼႆ ဢွၼ်တၢင်းၶႃႈၼေႃႈ။ ဢွၼ်ၵၼ်ယွင်ႈယေႃးၸဝ်ႈ ၵူႈမိူဝ်ႈၵူႈဝၼ်း၊ တၢင်းလီမင်ႇၵလႃႇ ၶျႃႉဝၢင်းပၼ်ႁဝ်း ၼႂ်းပေႃးၸၢတ်ႈပၢၼ်ႁဝ်းၶႃႈ။ ႁႃႇလေႇလုယႃႇ။ ၵေႃႉဢၼ်ဢိုပ်းယၢၵ်ႈၼၼ်ႉ ၸဝ်ႈလဵင်ႉလူပၼ်၊ ၵေႃႉဢၼ်ၼႃႈလဵၵ်ႉ ၸဝ်ႈၸွႆႈထႅမ်ပၼ်၊ ပဵၼ်ႁိုဝ်သေၵေႃႈယႃႇ ၸဝ်ႈမီးႁိမ်းၸမ်။ ႁႃႇလေႇလုယႃႇ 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 ႁႃႇလေႇလုယႃႇ။ သဵၼ်ႈတၢင်းႁဝ်းၵႂႃႇ ၸဝ်ႈတူၺ်းထိုင်ပၼ်၊ ၸဝ်ႈၼုၵ်ႈဢဝ်မိူဝ်ႈယၢပ်ႇၽိုတ်ႇၼၼ်ႉ၊ ယွၼ်ႉၼၼ်လႄႈ ဢိင်ပိုင်ႈၸဝ်ႈ ၼႂ်းႁူဝ်ၸႂ်ၶႃႈ။ ၸဝ်ႈၽၢၼ်သၢင်ႈႁဵတ်း လႅတ်ႇလႄႈလိူၼ်လၢဝ် လွႆသုင်ၶဵဝ်လီ ၼမ်ၵႄႈတင်းသဵင်ႈ လီဢၢမ်းယႂ်ႇၼႃႇတၼ်းၶူဝ်း ယႂ်ႇမျၢတ်ႈၸဝ်ႈႁဝ်း။ ႁႃႇလေႇလုယႃႇ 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 ႁႃႇလေႇလုယႃႇ။ ၶဝ်ၸိူဝ်းဢၼ်ႁပ်ႉဝႆႉၶူဝ်းၼၵ်း ႁိူဝ်းၼူၼ်းလႄႈယၢပ်ႇၸႂ်ႁိုဝ် မႃးၸူးတီႈၸဝ်ႈတေလႆႈ တၢင်းၼၵ်းမဝ်ၵႂႃႇ။ ဝၼ်းမိူဝ်ႈတုၵ်ႉၶႁၢႆ တီႈလိၼ်မိူင်းၼႆႉ တေလႆႈၽႅဝ်တီႈမိူင်းၵၢင်ႁၢဝ်ယၢဝ်း ၸဝ်ႈႁဝ်းတေႁပ်ႉတွၼ်ႈယူႇဢေႃႈ။ ႁႃႇလေႇလုယႃႇ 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 ႁႃႇလေႇလု ႁႃႇလေႇလုယႃႇ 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 ႁႃႇလေႇလု ဢေႃႈၶႃႈ ၵႂၢမ်းဢၼ်ၼႆႉ ၽြႃးပဵၼ်ၸဝ်ႈ ပၼ်ဢဵၼ်ႁႅင်းႁဝ်းၶႃႈႁႄႉ ႁဝ်း ယွၼ်ႉပိူဝ်ႈႁဝ်းၶႃႈ မီးၼမ်ႉၸႂ် တေလႆႈယွင်ႈယေႃးၵုင်ႇမုၼ်ၽြႃးပဵၼ်ၸဝ်ႈၼႆၸိုင် မၼ်းၸဝ်ႈတေတူၺ်းထိုင်ႁဝ်းၼႆၶႃႈၼေႃႈ။ ၶၢဝ်းႁၢင်ႈႁႅင်းလႄႈ ၵႂၢမ်းထႅင်ႈပုၵ်ႈၼၼ်ႉ ႁဝ်းၶႃႈလႆႈတူၵ်းတၢင်းယၢပ်ႇၽိုတ်ႇ မီးၸိူင်ႉႁိုဝ်သေၵေႃႈယဝ်ႉ တႃႇတေလႆႈပူၼ်ႉလွတ်ႈၼၼ်ႉၸိုင် တၢင်းဢၼ်တေဢွၵ်ႇၼၼ်ႉ ၽြႃးပဵၼ်ၸဝ်ႈႁၢင်ႈႁႅင်းပၼ်ႁဝ်းၶႃႈယူႇၼႆ ၽြႃးပဵၼ်ၸဝ်ႈၼႆၸိုင် မၼ်းၸဝ်ႈတေႁဵတ်းပၼ်သဵၼ်ႈတၢင်းႁဝ်းၶႃႈၼႆၶႃႈၼေႃႈ။ ၵႂၢမ်းဢၼ်ၼႆႉၶႃႈ တေပဵၼ်ဢီႈထႅင်ႈၵမ်းၶႃႈ။ ၽြႃးၸဝ်ႈတေႁဵတ်းပၼ် မိူဝ်ႈဢၼ်ဢမ်ႇႁၼ်မီးတၢင်းၵႂႃႇ မၼ်းၸဝ်ႈပွင်ႁဵတ်း ႁဝ်းဢမ်ႇႁၼ်လႆႈ မၼ်းၸဝ်ႈတေႁဵတ်းပၼ်ပုၼ်ႈၶႃႈ မၼ်းၸဝ်ႈၼႄတၢင်းပၼ် ၸၼ်ဢဝ်ၶႃႈႁႂ်ႈမီးၸမ်ၸဝ်ႈ တၢင်းႁၵ်ႉမဵတ်ႉတႃႇ ဢဵၼ်ႁႅင်းၵူႈဝၼ်း မၼ်းၸဝ်ႈတေႁဵတ်းပၼ် မၼ်းၸဝ်ႈတေႁဵတ်းပၼ် ၽြႃးၸဝ်ႈတေႁဵတ်းပၼ် မိူဝ်ႈဢၼ်ဢမ်ႇႁၼ်မီးတၢင်းၵႂႃႇ မၼ်းၸဝ်ႈပွင်ႁဵတ်း ႁဝ်းဢမ်ႇႁၼ်လႆႈ မၼ်းၸဝ်ႈတေႁဵတ်းပၼ်ပုၼ်ႈၶႃႈ မၼ်းၸဝ်ႈၼႄတၢင်းပၼ် ၸၼ်ဢဝ်ၶႃႈႁႂ်ႈမီးၸမ်ၸဝ်ႈ တၢင်းႁၵ်ႉမဵတ်ႉတႃႇ ဢဵၼ်ႁႅင်းၵူႈဝၼ်း မၼ်းၸဝ်ႈတေႁဵတ်းပၼ် မၼ်းၸဝ်ႈတေႁဵတ်းပၼ် တီႈၼႂ်းထိူၼ်ႇလိုၵ်ႉဢၼ်လီၵူဝ်ၼႃႇ ၸဝ်ႈတေဢွၼ်ႁူဝ် ၼမ်ႉၵိၼ်ၶႃႈတေႁၼ်တီႈဢၼ်ဢမ်ႇမီး ၵၢင်ႁၢဝ်လိၼ်မိူင်းလူးၵေႃႈ ၶေႃႈၵႂၢမ်းၸဝ်ႈၽြႃးဢမ်ႇပိူင်ႈ ၸဝ်ႈတေႁဵတ်း လွင်ႈဢၼ်မႂ်းမိူဝ်ႈၼၼ်ႉ ၽြႃးၸဝ်ႈတေႁဵတ်းပၼ် မိူဝ်ႈဢၼ်ဢမ်ႇႁၼ်မီးတၢင်းၵႂႃႇ မၼ်းၸဝ်ႈပွင်ႁဵတ်း ႁဝ်းဢမ်ႇႁၼ်လႆႈ မၼ်းၸဝ်ႈတေႁဵတ်းပၼ်ပုၼ်ႈၶႃႈ မၼ်းၸဝ်ႈၼႄတၢင်းပၼ် ၸၼ်ဢဝ်ၶႃႈႁႂ်ႈမီးၸမ်ၸဝ်ႈ တၢင်းႁၵ်ႉမဵတ်ႉတႃႇ ဢဵၼ်ႁႅင်းၵူႈဝၼ်း မၼ်းၸဝ်ႈတေႁဵတ်းပၼ် မၼ်းၸဝ်ႈတေႁဵတ်းပၼ် တီႈၼႂ်းထိူၼ်ႇလိုၵ်ႉဢၼ်လီၵူဝ်ၼႃႇ ၸဝ်ႈတေဢွၼ်ႁူဝ် ၼမ်ႉၵိၼ်ၶႃႈ ၶႃႈတေႁၼ်တီႈဢၼ်ဢမ်ႇမီး။ ၵၢင်ႁၢဝ်လိၼ်မိူင်းလူးၵေႃႈ ၶေႃႈၵႂၢမ်းၸဝ်ႈၽြႃးဢမ်ႇပိူင်ႈ ၸဝ်ႈတေႁဵတ်းလွင်ႈဢၼ်မႂ်းမိူဝ်ႈၼၼ်ႉ။ ၽြႃးၸဝ်ႈတေႁဵတ်းပၼ် မိူဝ်ႈဢၼ်ဢမ်ႇႁၼ်မီးတၢင်းၵႂၢင်ႈ မၼ်းၸဝ်ႈပေႃးႁဵတ်းႁဝ်းဢမ်ႇ ႁၼ်လႆႈ မၼ်းၸဝ်ႈတေႁဵတ်းပၼ်ပုၼ်ႈၶႃႈ မၼ်းၸဝ်ႈတေတၢင်းပၼ် ၸၼ်ဢဝ်ၶႃႈႁႂ်ႈမီးၵၼ်ၵဝ်ႇ တၢင်းႁၵ်ႉမျၢတ်ႈၸႃႇ ဢဵၼ်ႁႅင်းၵူႈဝၼ်း မၼ်းၸဝ်ႈတေႁဵတ်းပၼ် မၼ်းၸဝ်ႈတေႁဵတ်းပၼ် တၢင်းႁၵ်ႉမျၢတ်ႈၸႃႇ ဢဵၼ်ႁႅင်းၵူႈဝၼ်း မၼ်းၸဝ်ႈတေႁဵတ်းပၼ် မၼ်းၸဝ်ႈတေႁဵတ်းပၼ်။ ဢေႃႈ ဢၼ်ၵႂၢမ်းဢၼ်ၼႆႉ ယွၼ်ႉပိူဝ်ႈၵႂၢမ်းဢၼ်ၼႆႉသေလႄႈ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢႃႇမဵၼ်ႇ။ မီးတၢင်းဢၼ်တၢင်ႇၵျေးၸူးယႂ်ႇၼႃႇၵၼ်ၼေႃႈ သြႃႇၸၢႆးလူင် ယႂ်ႇယႂ်ႇၼမ်ၼမ်ၶႃႈ။ သိုပ်ႇသေဢဝ်ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီထႅင်ႈသေၵမ်းၶႃႈ။ ၶိင်ႇယၢမ်းမိူဝ်ႈလဵဝ်ၼႆႉၸိုင် ပဵၼ်ဢၶိင်ႇဢၼ်ပုၼ်ႈတႃႇႁဝ်းၶႃႈတေလႆႈယွၼ်းသူး ပုၼ်ႈဝၢၼ်ႈမိူင်းႁဝ်းၶႃႈ ဢိၵ်ႇတင်းသႃႇသၼႃႇတႆးႁဝ်းၶႃႈ တေၶိုၼ်ႈယႂ်ႇမႂ်ႇသုင်မႃး ဢိၵ်ႇတင်းပီႈပီႈၸုမ်ႇၸုမ်ႇၼၼ်ႉၸိုင် ႁဝ်းၶႃႈၽိတ်ႈပၢင်းဢဝ်ထိုင် ပီႈၼွင်ႉၸိင်ႇႁဝ်းၶႃႈ တေမႃးသူးတွင်းလဝ်ႈယွၼ်းတၢင်းလီယူႇၶႃႈ။ မႂ်ႇသုင်ၶႃႈ မီးတၢင်းဢၼ်တၢင်ႇၵျေးၸူးၽြႃးပဵၼ်ၸဝ်ႈ ႁဝ်းၶႃႈလႆႈမႃးႁူပ်ႉထူပ်းၵၼ်ထႅင်ႈလႄႈ သုမ်းၸွမ်းၵၼ် မီးတၢင်းဢၼ်တၢင်ႇၵျေးၸူးၽြႃးပဵၼ်ၸဝ်ႈ ဢိၵ်ႇလူၺ်ႈလႆႈႁူပ်ႉထူပ်းပီႈၼွင်ႉႁဝ်းၶႃႈ ၵူၼ်းၵဝ်ႇၵူၼ်းမႂ်ႇ ၵူႈၵေႃႉၵူႈၵူၼ်းၼၼ်ႉယူႇတီႈၶႃႈ။ ၸူဝ်ႈဢၼ်ဢမ်ႇပႆႇလႆႈယွၼ်းသူးတၢင်းလီတီႈၽြႃးပဵၼ်ၸဝ်ႈၼၼ်ႉ ႁဝ်းၶႃႈ ႁႂ်ႈလႆႈယွၼ်းထိုင်ပီႈၼွင်ႉၶဝ် ၸိူဝ်းဢၼ်မီးတၢင်းဢၼ်တေလူဝ်ႇလႆႈ ၸွႆႈသူးတွင်းပၼ် ဢၶျႅတ်ႉဢလႅတ်ႉၸိူဝ်းၼၼ်ႉယူႇတီႈၶႃႈ။ ၽူႈလႂ်ၵူၼ်းလႂ်သေဢမ်ႇဝႃႈ ႁႂ်ႈလႆႈတၢင်ႇပျႃးပၼ်သေၵမ်းၼႆ ႁပ်ႉထိုင်ယူႇၶႃႈ။ ဢွၼ်တၢင်းသုတ်း ၶႃႈၶႂ်ႈတၢင်ႇပျႃးဢိတ်းၼိုင်ႈၶႃႈၼေႃႈ။ မိူဝ်ႈပူၼ်ႉမႃးလိူၼ်ၼိုင်ႈၼၼ်ႉ ၶႃႈၶဝ်ၼႆႉႁဵတ်းတဝ်ႉယႃႈတၢၼ်ႈသယုင်ႇၶႃႈလူး။ ၶႃႈၶဝ်ႁဵတ်းတီႈၵဝ်ႇယဝ်ႉ သမ်ႉၶၢႆႉမႃးတီႈမႂ်ႇ။ ၶၢႆႉမႃးတီႈမႂ်ႇၼႆႉ ပတ်ႉဝုၼ်းၸိၼ်ႇၵေႃႈလီယူႇ ပဵၼ်တၢင်းဢၼ်လီယူႇ ၵူႈသိူဝ်ႈၵူႈပိူင်။ ၵူၺ်းၵႃႈၼႃႇ ၼမ်ႉဢၼ်ဢွၵ်ႇမႃးၼၼ်ႉ ဢယႃႇသႃႇမၼ်းၼႆႉ ဢမ်ႇပေႃးပဵင်းပေႃးၸႂ်တိူဝ်ႉၶႃႈၼေႃႈ၊ ဢမ်ႇပေႃးထိုင်တီႈထိုင်တၢင်းတိူဝ်ႉ ၼင်ႇႁိုဝ်တေလႆႈၼမ်ႉဢၼ်လီဢၼ်ဝၢၼ်ၼၼ်ႉ ၶႅၼ်းတေႃႈ တတိယသေယဝ်ႉလႄႈ သူးတွင်းပၼ်သေၵမ်းၶႃႈ ၼႆၸိုင် ၶႃႈၶႂ်ႈတၢင်ႇပျႃးသူးတွင်း မီးၸိူင်ႉၼင်ႇၼႆယူႇၶႃႈ။ ၶႃႈ။ ဢေႃႈၶႃႈ။ ဢေႃႈၶႃႈ။ ဢေႃႈ ၶႃႈၵေႃႈ ယွၼ်ႉပိူဝ်ႈ ယၢၵ်ႈၶႂ်ႈယွၼ်းတၢင်ႇၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ မိူဝ်ႈတၢင်းၶႃႈၵေႃႈ ႁဵတ်းၵၢၼ်ၸွမ်းပိူၼ်ႈႁႄ ၵၢၼ်ႁဵတ်းၵၢၼ်ၸွမ်းပိူၼ်ႈၼႆႉ မၢင်ပွၵ်ႈၵေႃႈ ၵၢၼ်ၵေႃႈမီး မၢင်ပွၵ်ႈၵေႃႈ ၵၢၼ်လိူင်ႇ မၢင်ပွၵ်ႈၵေႃႈ ဢမ်ႇလိူင်ႇ ၸိူင်ႉၼၼ်ၶႃႈၼေႃႈ။ ဝၢႆးမႃးသေ ဝၢႆးမႃးၼႆႉၵေႃႈ ၶႃႈၵေႃႈႁဵတ်းၵၢၼ် ႁႂ်ႈပဵၼ်တူဝ်ၸဝ်ႈၵဝ်ႇၼႆလႄႈ တူဝ်လဵဝ်ၼႆႉလႄႈ ၵၢၼ်ၵေႃႈၼမ်မႃးႁႄ ႁႂ်ႈပေႃးဢမ်ႇၶႂ်ႈပေႉ မၼ်းပဵၼ်ၵၼ်ၸိူင်ႉၼၼ်ၶႃႈၼေႃႈ။ တူဝ်လဵဝ်ၼႆႉ မၢင်ဝၼ်းမၢင်ဝၼ်းၼႆႉ လႆႈယွၼ်းတၢင်းၸွႆႈထႅမ် ၵူၼ်းတၢင်ႇၵေႃႉမႃးၸွႆႈၶႃႈၼေႃႈ။ ၼၼ်ႉၵေႃႈမီးၼႆၵေႃႈ ၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ ၶႃႈ ၶဝ်ၵေႃႈၶႂ်ႈတၢင်ႇပႅၼ်ႇၸိူင်ႉၼႆ ပေႃးယဝ်ႉၵေႃႈ ပေႃးဝႃႈ ၶဝ်ၵတ်းမႃးယဝ်ႉ မူၺ်တူၵ်းမႃးၼႃႇယဝ်ႉၼႃႇ ၵၢၼ်ဢမ်ႇမီးဢိတ်းၵေႃႈ မၼ်းၵေႃႈၶႂ်ႈယၢပ်ႇၶႃႈၼေႃႈ။ ၶဝ်ၵေႃႈယွၼ်းသူး တီႈၽြႃးပဵၼ်ၸဝ်ႈ တူဝ်လဵဝ်ၼႆႉ တႄႉ ပေႃးဝႃႈၶိင်ႇၼၼ်ႉမႃးၼႆ ၵၢၼ်ႁဝ်းဢမ်ႇမီးၼႆၵေႃႈ တေလႆႈႁႃၵၢၼ်ဢၼ်မႂ်ႇႁႃႉ တေလႆႈႁဵတ်းၸိူင်ႉႁိုဝ်ၵေႃႈ တိုၵ်ႉပူၼ်ႉပႆႇပွင်ႇၶႃႈ တေႃႈလဵဝ်ၼႆႉၼေႃႈ။ တႄႇဝႃႈ ၽြႃးပဵၼ်ၸဝ်ႈ တေႁၢင်ႈႁႅၼ်းပၼ်ယူႇၼႆ ၶႃႈၵေႃႈယုမ်ႇယမ်ဢဝ်ၶႃႈၼေႃႈ။ ယွၼ်ႉၼၼ်လႄႈ ယွၼ်းသူးတွင်းပၼ်ပုၼ်ႈတႃႇ ၼႂ်းသွင်သွင်မဵဝ်းၶႃႈၼေႃႈ။ ယိၼ်းၸူမ်းၶႃႈ။ ဢေႃႈၶႃႈ။ ဢေႃႈၶႃႈ။ ယဝ်ႉၵေႃႈ ၶႂ်ႈသူးတွင်းပၼ် ဢၼ်သြႃႇၶဝ်ႁဵတ်းဢေႇဝၼ်ႇၵေႇလိၶႃႈၼႃႇ။ ႁဝ်းၶႃႈလႆႈၵေႃႈၶၢမ်ႇတၢင်း လႆႈၶၢမ်ႇတၢင်းဢၼ် လႆႈငိၼ်းထွမ်ႇတၢင်းဢၼ် ၶၢမ်ႇသၢၵ်ႈသေႇ သြႃႇထုၼ်းသဵင်ၶဝ် ၵႂႃႇႁဵတ်းဢေႇဝၼ်ႇၵေႇလိၼႆႉ လႆႈပီႈၼွင်ႉ ပီႈၼွင်ႉလွႆမႃးၼမ်ၶႃႈဢေႃႈ။ ၵူၺ်းၵႃႈၼႃႇ တႃႇတေပဵၼ်ႁပ်ႉၶၢမ်ႇဢဝ် လွတ်ႈလွတ်ႈလႅဝ်းလႅဝ်းၵေႃႈ ၶဝ်ၵေႃႈၶႂ်ႈႁပ်ႉၶၢမ်ႇဢဝ်ယူႇ။ ၵူၺ်းၵႃႈၼႃႇ ပေႃးႁပ်ႉၶၢမ်ႇဢဝ်ၸဝ်ႈယေႇသုၼၼ်ႉ ၶဝ်တေလႆႈဢွၵ်ႇဝၢၼ်ႈၼႆၶႃႈ မီးလၢႆဝၢၼ်ႈၶႃႈၼေႃႈ မီး 5 6 7 ဝၢၼ်ႈၶႃႈယဝ်ႉၼေႃႈ ဢၼ်ၶဝ်ၶႂ်ႈၶၢမ်ႇတၢင်းၸူမ်ယူႇသေတႃႉၵေႃႈ ၵွပ်ႈပိူဝ်ႈၼိၵ်ႈၸၢၵ်ႈတၢင်းဢၼ် ၼိၵ်ႈၸၢၵ်ႈငႅၼ်းသႄးၼေႃႈ တၢင်းဢၼ် တဵၵ်းတဵင်ၵေႃႈမီးလႄႈ ၶႂ်ႈႁႂ်ႈသူးတွင်းပၼ်ၶဝ် ႁႂ်ႈၶဝ်မီးဢဵၼ်ႁႅင်း တၢင်းဢၼ်ၸုၵ်းၶၢမ်ႇတီႈၼႂ်းၸၢဝ်းၶရိတ်ႉၼေႃႈ။ ယဝ်ႉၵေႃႈ ဢၼ်ၵူၼ်းဢၼ်ၵႂႃႇႁဵတ်းၵၢၼ်မိူင်းထႆးဝႃႈ ၵႂႃႇႁဵတ်းၵၢၼ်မိူင်းထႆးသေ လိူဝ်သေပိူၼ်ႈၼၼ်ႉ လူဝ်ႇႁူႉၸၵ်းၽြႃး လူဝ်ႇဢၵ်ႉၵုၽြႃးပဵၼ်ၸဝ်ႈ ၼၼ်ႉၵေႃႈ ၶႂ်ႈသူးတွင်းပၼ်သေၵမ်းၶႃႈ။ ဢေႃႈ တၢင်ႇၵေႃႉတေမီးထႅင်ႈယူႇၶႃႈ ယူႇသြႃႇ သြႃႇၸေႃႇၸေႃႇလၢတ်ႈၶႃႈၼေႃႈ မႂ်ႇသုင်ၶႃႈ။ သူးတွင်း ပီႈၼၢင်းၶႃႈ ၼမ်ႇပၢတ်ႈ 5 ၶႃႈဢေႃႈ။ ပဵၼ်လေႇၽႅတ်ႉမႃး မီး 2 ပီယဝ်ႉၶႃႈ။ ၶိုၼ်းလူမ်ႉႁႄ တိၼ်မၼ်းၽၢႆႇၶႂႃ လုပ်ႇမၼ်းၶိုၼ်းႁၵ်းၵႂႃႇၶႃႈဢေႃႈ။ ၶိုၼ်းႁၵ်းႁႄၵေႃႈ ႁၢမ်ႈသဵၼ်ႈတၢင်းၵေႃႈ ႁၢမ်ႈယၢပ်ႇၼႆ ဢမ်ႇလႆႈၵႂႃႇပေႃႉထႃႈမၢၼ်ႇလီလီႁႄ ဢုပ်ႉဢယႃႇ ၵမ်းၼႆႉ ၶိုၼ်းၵႂႃႇပေႃႉထႃႈမၢၼ်ႇ ႁၢမ်ႈလုပ်ႇႁၵ်းၼႆ ၶိုၼ်း သိုပ်ႇဢမ်ႇလႆႈယဝ်ႉ ဝႃႈၼႆၶႃႈဢေႃႈ။ ၵွပ်ႈပိူဝ်ႈၼႆ ၶိုၼ်းႁွင်ႉမႃးၵႃႈႁိူၼ်းသေလႄႈ မႃးဢဝ်ယႃႈလႃႈႁူႇ ၶိုၼ်းပူၵ်းဝႆႉႁဵတ်းၼၼ်ၵူၺ်းၶႃႈဢေႃႈ။ သူးတွင်းပုၼ်ႈၼႃႇမၼ်း ႁႃမႃး ၸႂ်မၼ်းဢမ်ႇလႆႈတူၵ်းၼႃႇႁႄ ဢိင်ပိုင်ႈဢႃးၵူဝ်းၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈတၢင်းၼိုင်ႈၼႃႇႁႃႉ မၼ်းပေႃးလႆႈႁူႉ ပီႈၼၢင်းၶႃႈ ၸိုဝ်ႈပဵၼ်ၼၢင်းၶမ်းလီၼႃႇၶႃႈဢေႃႈ။ ဢေႃႈၶႃႈ ၵျေးၸူးယႂ်ႇၶႃႈ။ ဢေႃႈၶႃႈ မီးတၢင်းဢၼ်တၢင်ႇၵျေးၸူး ပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ။ ပုၼ်ႈတႃႇတေလႆႈယွၼ်းသူးတွင်းတီႈၽြႃးပဵၼ်ၸဝ်ႈႁဝ်းၶႃႈ ႁဝ်းလႆႈမီးႁႅင်းႁူဝ်ၸႂ်သဵင်ႈလဵဝ်သေလႄႈ သူးတွင်းတီႈမၼ်းၸဝ်ႈၼၼ်ႉယူႇတီႈၶႃႈ။ ၸဝ်ႈပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ မီးတၢင်းဢၼ်ယုၵ်ႉယွင်ႈယွင်ႈယေႃး တၢင်ႇၵျေးၸူးၸဝ်ႈႁဝ်း ၵွပ်ႈပိူဝ်ႈဝႃႈ ၼႃႇမၸိုဝ်ႈသဵင်ၸဝ်ႈႁဝ်းၶႃႈ ပဵၼ်ၸဝ်ႈဢေႇမႃႇၼူႇဢေႇလႃႉ ဢၼ်မီးယူႇလူၺ်ႈၵၼ်တင်းႁဝ်းၶႃႈ တႃႇသေႇၼၼ်ႉလႄႈ ႁဝ်းၶႃႈယုၵ်ႉယွင်ႈယွင်ႈယေႃး တၢင်ႇၵျေးၸူးၸဝ်ႈႁဝ်းၶႃႈ ယုၵ်ႉယွင်ႈယွင်ႈယေႃး ၼႃႇမၸိုဝ်ႈသဵင်ၸဝ်ႈႁဝ်း ဢၼ်မီးယူႇလူၺ်ႈၵၼ်တင်းႁဝ်းၶႃႈ မိူဝ်ႈဝႃးမိူဝ်ႈၼႆႉ တေႃႇႁွတ်ႈထိုင်ဝၼ်းမိူဝ်ႈၽုၵ်ႈသေလႄႈ ဢွၼ်သူင်ႇၼၼ်ႉယူႇတီႈၶႃႈ။ တၢင်ႇၵျေးၸူးၸဝ်ႈႁဝ်းၶႃႈ ဢွၼ်သူင်ႇ မူႇၸုမ်းပီႈၼွင်ႉတႆး ၵူႈတီႈၵူႈလႅၼ် ႁႂ်ႈလႆႈမႃးပဵၼ်မူႇပဵၼ်ၸုမ်း ႁဵတ်းဝတ်ႉၵူဝ်းၵွႆႇ တီႈပၢင်ၼႃႈၸဝ်ႈႁဝ်း ပုၼ်ႈတႃႇတေလႆႈမႃးသူးတွင်းပုၼ်ႈ မၢၼ်ႈမိူင်းတူဝ်ၸဝ်ႈၵဝ်ႇလႂ် ပုၼ်ႈတႃႇတၢင်းဢၼ်ယုမ်ႇမၢတ်ႈဢိင်ပိုင်ႈၸဝ်ႈႁဝ်း တေလႆႈၶိုၼ်ႈယႂ်ႇမႂ်ႇသုင် လႅၼ်ႈလႃႈမၼ်ႈၶိုင်မႃးသေလႄႈ ႁႂ်ႈႁဝ်းၶႃႈလႆႈပဵၼ်မူႇပဵၼ်ၸုမ်း ၸူႉတွမ်သေလႄႈ သူးတွင်းပုၼ်ႈတႃႇ ၸိူဝ်းဢၼ်ပီႈၼွင်ႉတႆးယုမ်ႇမၢတ်ႈဢိင်ပိုင်ႈၸဝ်ႈႁဝ်းလႂ် ႁဝ်းၶႃႈလႆႈမီးဢၶိင်ႇဢၶႂၢင်ႉၼၼ်ႉ တၢင်ႇၵျေးၸူးၸဝ်ႈႁဝ်းယူႇတီႈၶႃႈ။ ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ ပိၵ်ႉသမ်ႉဝႃႈ ႁဝ်းၶႃႈၸိူဝ်းၼႆႉ မီးတၢင်းဢၼ်ယုပ်ႈယွမ်းလမ်လၢႆ မီးတၢင်းဢၼ်ႁႅင်းဢူၼ်ႈသေတႃႉၵေႃႈ လႆႈဢဝ်ႁႅင်းလႄႈၸဝ်ႈႁဝ်းသေလႄႈ ၶုၼ်လႅၼ်ႁဵတ်းသၢင်ႈဝႆႉၼၼ်ႉ တၢင်ႇၵျေးၸူးၸဝ်ႈႁဝ်းဢွၼ်သူင်ႇယူႇတီႈၶႃႈ။ ၶႅၼ်းတေႃႈပွႆႇဝၢင်းၶၢင်ပၼ် လွင်ႈတၢင်းဢၼ်ဢမ်ႇတဵမ်ထူၼ်ႈႁဝ်းၶႃႈ လွင်ႈတၢင်းဢၼ်ပူၼ်ႉလိူဝ်ႁဝ်းၶႃႈ ၵူႈလွင်ႈလွင်ႈ ၵႃႈၼင်ႇဢၼ်ႁဝ်းၶႃႈ မေႃႁဵတ်းၽိတ်းႁဵတ်းပိူင်ၸိူဝ်းၼၼ်ႉသေၵမ်းသေလႄႈ ၶႅၼ်းတေႃႈ ဢွၼ်သူင်ႇႁဝ်းၶႃႈ လႄႈမိူဝ်ႈဝၼ်းဢၼ်မႂ်ႇ ဢၼ်ႁဝ်းၶႃႈတေလႆႈႁဵတ်းသၢင်ႈၵႂႃႇၼၼ်ႉ ယႂ်ႇၼမ်ၼႃသေၵမ်းတီႈၶႃႈ။ ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ ပိၵ်ႉသမ်ႉဝႃႈ မူႇၸုမ်းႁဝ်းၶႃႈ မီးတၢင်းဢၼ်ႁႅင်းလဵၵ်ႉႁႅင်းၵႄႇ မီးဢိတ်းဢီႈသေတႃႉၵေႃႈ ႁႂ်ႈလႆႈမီးႁႅင်းဢၼ်ဢွမ်ၼွမ်ႉၽွမ်ႉၵၼ်သေလႄႈ ယူႇပၢင်ၼႃႈၸဝ်ႈႁဝ်းလႆႈ မၼ်ႈၶိုင်မႃး တေႃႇထိုင်ၶိင်ႇယၢမ်းၼႆႉၼႆၵေႃႈ တၢင်ႇၵျေးၸူးၸဝ်ႈႁဝ်းယူႇ။ ၼင်ႇႁိုဝ်ၵၼ်ၼႃႈ ပုၼ်ႈတႃႇပီႈၼွင်ႉတႆးႁဝ်းၶႃႈ တေလႆႈႁၼ်ဢၼ်ၼႅင်တြႃးတေႃႇၸဝ်ႈ တေလႆႈႁၼ်တၢင်းဢၼ်ၵႄႇၶျွတ်ႈၸဝ်ႈႁဝ်းၶႃႈသေလႄႈ သုတ်းၸမ်မႃးတီႈႁိမ်းတိၼ်ၸဝ်ႈႁဝ်းၶႃႈၼႆၼၼ်ႉ ႁႂ်ႈႁဝ်းၶႃႈၸိူဝ်းၼႆႉ ပဵၼ်ဝၢၼ်ႇၾႆးတဵၼ်း ဢၼ်လႅင်းပုၼ်ႈၶဝ် ႁႂ်ႈႁဝ်းၶႃႈၸိူဝ်းၼႆႉ ပဵၼ်ၵိူဝ်ဢၼ်မေႃၸိုမ်းၶဝ်ႈၵႂႃႇလႂ်ၶဝ်သေလႄႈ ႁႂ်ႈလႆႈမီးဝႆႉဢရသႃႇၼၼ်ႉ ၽြႃးပဵၼ်ၸဝ်ႈ ၶႅၼ်းတေႃႈ ယိပ်းၵမ်သုင်းတိုဝ်း ၸႂ်ႉသွႆၵူႈၵေႃႉၵူႈၵူၼ်းသေၵမ်းလူၺ်ႈတီႈၶႃႈ။ တႄႇၸႃႉၵေႃႈ ဢၼ်ၽူႈဢွၼ်ႁူဝ်ႁဝ်းၶႃႈ ဢိၵ်ႇလူၺ်ႈ ၸိူဝ်းဢၼ်ပႃႇဝုၼ်ႇ ပႃးၸွမ်းႁဵတ်းလႃႉၵၢၼ် ၵူႈလွင်ႈလွင်ႈၸိူဝ်းၼၼ်ႉ ၵူႈၵေႃႉၵူႈၵူၼ်း ၼင်ႇႁိုဝ်ပေႃးတေလႆႈမီးမႃႇမီးႁႅင်း မီးတၢင်းဢၼ်သူးၵျေးၸူး ဢၼ်ၸဝ်ႈႁဝ်းၶႃႈ ပၼ်ထိုင်တၢင်းၵတ်ႉတၢင်းၶႅၼ်ႇ ၶႅၼ်ႇသေလႄႈ ႁႂ်ႈလႆႈႁဵတ်းသၢင်ႈၼႆၼၼ်ႉၵေႃႈ ၶႅၼ်းတေႃႈမႃးသႃႇၸွႆႈထႅမ် ပႂ်ႉလူပႂ်ႉတူၺ်း ဢွၼ်သူင်ႇ မူႇၸုမ်းႁဝ်းၶႃႈၼႆႉ ယႂ်ႇၼမ်ၼႃႇသေၵမ်းတီႈၶႃႈ ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ။ ပိၵ်ႉသမ်ႉဝႃႈ ႁဝ်းၶႃႈယူႇၵေႃႉတီႈၵေႃႉတၢၼ်း မီးတၢင်းဢၼ်ႁဵတ်းသၢင်ႈဢမ်ႇမိူၼ်ၵၼ်သေတႃႉၵေႃႈ ႁႂ်ႈႁဝ်းၶႃႈလႆႈပဵၼ်ဢၼ်လဵဝ်ၵၼ် သူးတွင်းပုၼ်ႈၵၼ် ၸွႆႈထႅမ် ပၼ်ႁႅင်းၵၼ် ၸွႆႈၵမ်ႉထွၵ်ႇၵၼ်ၸိူဝ်းၼၼ်ႉ တၢင်ႇၵျေးၸူးၸဝ်ႈႁဝ်းယူႇ မၢၼ်ႈမိူင်းဢၼ်ႁဝ်းၶႃႈယူႇၼႆႉ မီးတၢင်းဢၼ်သုၵ်ႉသၵ်ႉ မီးတၢင်းဢၼ်ယုင်ႉယၢင်ႉဝႆႉသေတႃႉၵေႃႈ ၸိူင်ႉၼင်ႇဢၼ်မိူင်းမၢၼ်ႈ မီးတၢင်းဢၼ်တိုၵ်းတေႃးၵၼ် မတြႃး လွင်ႈတၢင်းဢၼ်ဢမ်ႇတြႃးၸိူဝ်းၼၼ်ႉ ၼင်ႇႁိုဝ်ပေႃးတေလႆႈထၢတ်ႇယဵၼ်ၼၼ်ႉၵေႃႈ ၽြႃးပဵၼ်ၸဝ်ႈ ၸွမ်းပၼ်တၢင်းလီ မင်ႇၵလႃႇၵၼ်ၼိူဝ်မိူင်းမၢၼ်ႈႁဝ်းၶႃႈ ယႂ်ႇၼမ်ၼႃႇသေၵမ်း။ ၼႆႉၵႆဢမ်ႇၵႃး လႂ်မိူင်းၵူႈတီႈၵူႈလႅၼ် ဢၼ်ႁဝ်းၶႃႈလႆႈငိၼ်း လႆႈႁၼ် မီးတၢင်းဢၼ်တိုၵ်းတေႃးၵၼ် တဵၵ်းတဵင်ၵၼ် ၵူႈလွင်ႈလွင်ႈၸိူဝ်းၼၼ်ႉ ၼင်ႇႁိုဝ်ပေႃးတေလႆႈထၢတ်ႇယဵၼ်ဝႆးဝႆးၼၼ်ႉ ၽြႃးပဵၼ်ၸဝ်ႈ ယူႇလူၺ်ႈၵၼ်တင်းၶဝ် ၸွမ်းပၼ်တၢင်းလီမင်ႇၵလႃႇ ယႂ်ႇၼမ်ၼႃႇသေၵမ်းတီႈၶႃႈ။ မိူင်းမၢၼ်ႈၼႆႉၵေႃႈ ၵူႈတီႈၵူႈလႅၼ် ဢွင်ႈတီႈၽႂ်မၼ်း မီးတၢင်းဢၼ်တိုၵ်းတေႃးၵၼ်ဝႆႉယူႇ။ ၸိူဝ်းဢၼ်ပၢႆႈၽေးၼႆႉၵေႃႈ မီးတင်းလမ်၊ ၸိူဝ်းဢၼ်ဢိုပ်းယၢၵ်ႈၼႆႉၵေႃႈ မီးတင်းလမ်၊ ၸိူဝ်းဢၼ်လႆႈၶၢမ်ႇတၢင်းဢၼ်တုၵ်ႉၶယၢၵ်ႈၽၢၼ် တီႈသွၼ်ႈတီႈပိုင်ႈ မီးၸိူဝ်းၼၼ်ႉၵေႃႈ မီးတင်းလမ်။ ပိၵ်ႉသမ်ႉဝႃႈ ႁဝ်းၶႃႈဢမ်ႇတိုတ်ႉၸၼ်ၶဝ်လႆႈ၊ ႁဝ်းၶႃႈဢမ်ႇၸွႆႈၵမ်ႉၸွႆႈထႅမ်ထိုင်ၼႆ ဢွင်ႈတီႈမၼ်းသေတႃႉၵေႃႈ ၽြႃးပဵၼ်ၸဝ်ႈ ႁႂ်ႈႁဝ်းၶႃႈလႆႈမီးႁူဝ်ၸႂ်ဢၼ်သူးတွင်းၸွႆႈၶဝ်၊ ႁႂ်ႈႁဝ်းမီးႁူဝ်ၸႂ်ဢၼ်တၢင်းႁၵ်ႉမႅတ်ႉတႃႇသေလႄႈ သူဝ်ႈဢေႃး ၼင်ႇႁိုဝ်ပေႃးတေလႆႈၵမ်ႉထွၵ်ႇၶဝ် လႆႈၸိူဝ်းၼၼ်ႉ ၽြႃးပဵၼ်ၸဝ်ႈ ပၼ်ႁဝ်းၶႃႈဢဵၼ်ႁႅင်းသေၵမ်း၊ ပၼ်ႁဝ်းၶႃႈတၢင်းႁူႉတၢင်းႁၼ်၊ ပၼ်ႁဝ်းၶႃႈ ၼင်ႇႁိုဝ်ပေႃးတေလႆႈၸွႆႈထိုင်ၼႆၼၼ်ႉၵေႃႈ ၽြႃးပဵၼ်ၸဝ်ႈ ၶႅၼ်းတေႃႈပၼ်တၢင်းလီႁဝ်းၶႃႈသေၵမ်းလူၺ်ႈတီႈၶႃႈ။ ၼႆႉၵႆဢမ်ႇၵႃး မိူဝ်ႈဝႃးၵၢင်ၶမ်ႈ ႁဝ်းၶႃႈလႆႈႁူႉလႆႈငိၼ်း ဢၼ်ပဵၼ်ဢိင်သၼ်ႇ တူၵ်းႁွတ်ႈတူၵ်းထိုင်တီႈမိူင်းယၢင်ႇၵုင်ႇၼႆၵေႃႈ ၽြႃးပဵၼ်ၸဝ်ႈ ယူႇလူၺ်ႈၵၼ်တင်းၶဝ် ၸွမ်းပၼ်တၢင်းလီၼၼ်ႉလႄႈ လႆႈလွတ်ႈၽေးလွတ်ႈလၢၼ်ယူႇၼႆၵေႃႈ မီးတၢင်းဢၼ်ယွင်ႈယေႃး တၢင်ႇၵျေးၸူးၸဝ်ႈႁဝ်းယူႇ။ ၽြႃးပဵၼ်ၸဝ်ႈတီႈၶႃႈ မၢၼ်ႈမိူင်းၵူႈတီႈၵူႈလႅၼ် ဢၼ်ပဵၼ်ဢိင်သၼ်ႇလႂ် လွႆၽႆးတႅၵ်ႇလႂ် လမ်ႇလုပ်ႈလမ်ႇၼွင်လႂ် ဢၼ်ပဵၼ်ၽေးသၽႃႇဝ ၵူႈမဵဝ်းမဵဝ်း ႁဝ်းၶႃႈလႆႈႁၼ် ဢၼ်ပဵၼ်လူမ်းလႅင်းပတ်ႉလႂ် ၾူၼ်တူၵ်းလမ်ႇလွင်ႈ မီးတၢင်းဢၼ်ယၢပ်ႇၸႂ် ၼႆႉပႃးၸွမ်းၵႂႃႇ ဢသၢၵ်ႈၸိူဝ်းလႆႈလူႉသုမ်းၵႂႃႇသေဢမ်ႇဝႃႈ ၸိူဝ်းဢၼ်ၵိုတ်းၵႅၼ်ႇ မီးတၢင်းဢၼ်တုၵ်ႉၶ ယၢၵ်ႈၽၢၼ်သေလႄႈ ၵိုတ်းၵႅၼ်ႇဝႆႉ မီးတၢင်းမႆႈတၢင်းသီလႂ်သေဢမ်ႇဝႃႈ ၽြႃးပဵၼ်ၸဝ်ႈ ၼင်ႇႁိုဝ်ၶဝ်ပေႃးတေလႆႈမီးတၢင်းဢၼ်ၵုမ်ႇလူမ်ႉ မီးတၢင်းဢၼ်လူင်ၶျုင်ႇ ၽြႃးပဵၼ်ၸဝ်ႈ ပၼ်တၢင်းလီမင်ႇၵလႃႇၶဝ် ယူႇၸွမ်းၶဝ်သေၵမ်းလူၺ်ႈတီႈၶႃႈ။ ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ ႁဝ်းၶႃႈၸိူဝ်းၼႆႉ မီးတၢင်းဢၼ်လူင်ႉလီလွတ်ႈလီ ၵုမ်ႇၼုမ်ႇ ၼိမ်သိမ်ႇဝႆႈလႄႈ ၵျေးၸူးၸဝ်ႈႁဝ်းၵေႃႈ တၢင်ႇၵျေးၸူးၸဝ်ႈႁဝ်းယူႇ။ ၸိူဝ်းၼင်ႇဢၼ်ႁဝ်းၶႃႈလူမ်ၼိမ်သိမ်ႇၼႆႉ ပီႈၼွင်ႉဢၼ်ၸိူဝ်းဢၼ်တုၵ်ႉၶယၢၵ်ႈၽၢၼ် မီးတၢင်းဢလူဝ်ႇၶႂ်ႈလႆႈၶႂ်ႈပဵၼ်ယူႇ ၽြႃးပဵၼ်ၸဝ်ႈ ယူႇလူၺ်ႈၵၼ်တင်းၶဝ် ၸွမ်းပၼ်တၢင်းလီမင်ႇၵလႃႇ ၼင်ႇႁိုဝ်ၶဝ်ပေႃးတေလႆႈလွတ်ႈလႅဝ်း ႁွတ်ႈထိုင်တၢင်းဢၼ်လူင်ၶျုင်ႇၼၼ်ႉ ၽြႃးပဵၼ်ၸဝ်ႈ ၶႅၼ်းတေႃႈမႃးသႃႇၸွႆႈထႅမ်သေၵမ်းလူၺ်ႈတီႈၶႃႈ ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ။ ၼႂ်းမူႇလႂ်ၸုမ်းႁဝ်းၶႃႈ ၸိူဝ်းဢၼ်ႁဝ်းၶႃႈလႆႈႁဵတ်းသၢင်ႈလႃႉၵၢၼ်တၢင်းငၢၼ်းႁဝ်းၶႃႈ ၸိူဝ်းၼႆႉၼႆၵေႃႈ ႁဝ်းၶႃႈမီးဝႆႉယူႇတီႈၶႃႈ။ ပုၼ်ႈတႃႇမၢၵ်ႈမီးလီပဵၼ်သေဢမ်ႇဝႃႈ ပုၼ်ႈတႃႇတေလႆႈၸွႆႈၵမ်ႉၸွႆႈထႅမ် ၼႃႈၵၢၼ်သႃႇသၼႃႇ ငိုၼ်းလူႇဢိတ်းဢီႈ ပုၼ်ႈတႃႇႁဝ်းၶႃႈ တေလႆႈၸုၵ်းၸၢႆႇ သုင်ႇတိုဝ်း လဵင်ႉတွင်ႉႁဝ်းၶႃႈ ၸိူဝ်းၼၼ်ႉ ႁဝ်းၶႃႈလႆႈႁဵတ်းလႃႉၵၢၼ်တၢင်းငၢၼ်း ႁင်းၽႂ်ႁင်းမၼ်း ၸိူဝ်းၼၼ်ႉၵေႃႈ မီးယူႇတီႈၶႃႈ။ ၸွမ်းပၼ်တၢင်းလီမင်ႇၵလႃႇ ယႂ်ႇၼမ်ၼႃႇသေၵမ်း လိူဝ်တွၼ်းၼႃႇသေပိူၼ်ႈ ၵေႃႈဢၼ်ပဵၼ် သမႃႇ မႄႈၼိၼ်းၽိဝ်ႁဝ်းၶႃႈ တၢင်ႇပျႃးမႃး လႄႈလွင်ႈတၢင်းဢၼ် ၶဝ်ႁဵတ်းဝႆႉ တဝ်ႉယေႇတၼ်းသႅတ်ႉ ၼေႃႈ တဝ်ႉယေႇတၼ်း ယွင်ႈဝႄႈ ၽဝ်ႇၵႃႇယေႇ ၽႅၼ်ႇၶျီႇယေႇ ၸိူဝ်းၼၼ်ႉ ၼင်ႇႁိုဝ်လႃႉၵၢၼ်တၢင်းငၢၼ်းၶဝ် တေလႆႈပဵၼ်လွင်ႈတၢင်းဢၼ်ၶိုၼ်ႈယႂ်ႇမႂ်ႇသုင်ၼႆၵေႃႈ ၽြႃးပဵၼ်ၸဝ်ႈ လူဝ်ႇၸဝ်ႈႁဝ်းၶႃႈ ၸွႆႈထႅမ်ယူႇ ၶိင်ႇယၢမ်းၼႆႉ ဢၼ် လမ်ႉဢၼ်လုၵ်ႉတီႈလႂ်လိၼ် ဢွၵ်ႇမႃး ၼမ်ႉတႃႇၶဝ်တေလႆႈပဵၼ် လမ်ႉလီ လမ်ႉဢၼ်ဝၢၼ် ၼမ်ႉဢၼ်ၸႅတ်ႈ ဢၼ်ၵၢင်းလွတ်ႈတၢင်းယေႃးၵႃႇ တၢင်းၶႆႈတၢင်းပဵၼ် ၵႄႈဢမ်ႇၵႃး ပုၼ်ႈတႃႇတေလႆႈၸွႆႈၵမ်ႉၸွႆႈထႅမ် ၼႂ်းတူဝ်ၶၼ်ႇထႃႇ ႁႂ်ႈလႆႈပဵၼ်လွင်ႈလီ။ မီးတၢင်းဢၼ်လမ်ႉၶုၼ်ႇသေဢမ်ႇဝႃႈ လမ်ႉတၢင်းဢၼ်ပႃးမႅင်းယေႃးၵႃႇသေဢမ်ႇဝႃႈ လမ်ႉတၢင်းဢၼ်ၵိၼ်သေလႄႈဢမ်ႇဝၢၼ်လိၼ်ႉသေဢမ်ႇဝႃႈ ႁဝ်းၶႃႈဢၢပ်ႇဝၢင်းၼႂ်းမိုဝ်းၸဝ်ႈႁဝ်းယူႇ။ ၸဝ်ႈႁဝ်းၶႃႈ ၶႅၼ်းတေႃႈ ၼင်ႇႁိုဝ်ပေႃးတေလႆႈၶႃလႆႈ သၢႆလမ်ႉဢၼ်ၵျႃႉဢၼ်လီၼၼ်ႉ ၽြႃးပဵၼ်ၸဝ်ႈ ၶႅၼ်းတေႃႈ မႃးသႃႇၸွႆႈထႅမ် ၸွမ်းပၼ်တၢင်းလီ ယႂ်ႇၼမ်ၼႃႇသေၵမ်းဝႃႈၼႆ ႁဝ်းၶႃႈယွၼ်းသူးပုၼ်ႈၶဝ်ယူႇတီႈၶႃႈ။ ၽြႃးပဵၼ်ၸဝ်ႈ ၶႅၼ်းတေႃႈထွမ်ႇငိၼ်း ၸွမ်းပၼ်တၢင်းလီမင်ႇၵလႃႇ ၵႃႈၼင်ႇဢၼ်ၶဝ်လူဝ်ႇဝႆႉ မဵဝ်းဢၼ်လီဢၼ်ၵျႃႉ ၶႅၼ်းတေႃႈၶျႃးဝၢင်း ႁႂ်ႈလႆႈတူၵ်းႁွတ်ႈတူၵ်းထိုင်သေၵမ်းဝႃႈၼႆ ႁဝ်းၶႃႈ သူးတွင်းပုၼ်ႈၶဝ်ၼၼ်ႉယူႇတီႈၶႃႈ ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ။ ၼႆႉၵႄႈဢမ်ႇၵႃးၵေႃႈ ဢၼ်ပဵၼ်ပီႈၸၢႆးလူင် ၽြႃးပဵၼ်ၸဝ်ႈ ၶႅၼ်းတေႃႈပၼ်တၢင်းလီမင်ႇၵလႃႇ ယဝ်ႉသေလႄႈ ၶႅၼ်းတေႃႈယိပ်းၵမ်သုင်းတိုဝ်း လႄႈၸူဝ်ႈတႃႇဢသၢၵ်ႈၶဝ် ၼင်ႇႁိုဝ်ပေႃးတေလႆႈပဵၼ်ပုၼ်ႈၸဝ်ႈႁဝ်းၶႃႈၼၼ်ႉ ၸိူင်ႉၼင်ႇဢၼ်ၸဝ်ႈႁဝ်းၶႃႈ ၸွမ်းပၼ်တၢင်းလီမင်ႇၵလႃႇ လွင်ႈတၢင်းဢၼ်မၼ်းၼႆႉ ႁဵတ်းလႃႈၵၢၼ်တၢင်းငၢၼ်းၼမ်ၼၢႆၸိူဝ်းၼၼ်ႉ တၢင်းၵျေးၸူးၸဝ်ႈႁဝ်းယူႇတီႈၶႃႈ။ မိူဝ်ႈလႂ်လူဝ်ႇမႃး မိူဝ်ႈလႂ် မီးတၢင်းဢၼ်လူဝ်ႇတၢင်းၸွႆႈထႅမ်သေဢမ်ႇဝႃႈ မီးတၢင်းဢၼ်ၶဝ်တေလူဝ်ႇလႆႈႁဵတ်းသၢင်ႈသေဢမ်ႇဝႃႈ ၸဝ်ႈႁဝ်းၶႃႈ ယူႇလူၺ်ႈၵၼ်တင်းၶဝ် ၸွမ်းပၼ်တၢင်းလီမင်ႇၵလႃႇယဝ်ႉ မီးတၢင်းဢၼ်တၢင်းၵျေးၸူးၸဝ်ႈႁဝ်းယူႇ။ ၶိင်ႇယၢမ်းၼႆႉ ႁဝ်းၶႃႈ ၶႂ်ႈသူးတွင်းပုၼ်ႈၶဝ် ပုၼ်ႈတႃႇလႃႈၵၢၼ်တၢင်းငၢၼ်း ၶဝ်ဢမ်ႇၼႆႉမႆႈၸႂ်သေတႃႉၵေႃႈ တႄႇၸႃႉၶိင်ႇယၢမ်းၼႆႉ တေပဵၼ်ၶၢဝ်းၵၢတ်ႇ ၶိင်ႇၵၢတ်ႇၼၼ်ႉ လႃႈၵၢၼ်တၢင်းငၢၼ်း မီးတၢင်းဢၼ်သျႃးပႃး တႃႇတေလႆႈႁဵတ်း မီးတၢင်းဢၼ်တေလူဝ်ႇလႆႈလိူၵ်ႈ တေလူဝ်ႇလႆႈႁႃလုၵ်ႈငၢၼ်းဢၼ်မႂ်ႇ ၸိူဝ်းၼၼ်ႉၵေႃႈ မီးယူႇတီႈၶႃႈ။ ၽြႃးပဵၼ်ၸဝ်ႈ ၼင်ႇႁိုဝ်လူ ၵၢၼ်ငၢၼ်းၼင်ႇဢၼ်ၶဝ်တေလႆႈၵႂႃႇႁႃၼၼ်ႉ ၼင်ႇႁိုဝ်ပေႃးတေလႆႈ ၵိုင်ႇလႅပ်ႈၶဝ် ထုၵ်ႇဢၢပ်ႈၵၼ်တင်းၶဝ် ပုၼ်ႈတႃႇၶဝ်ပေႃးတေလႆႈႁဵတ်းသၢင်ႈၵႂႃႇ ပုၼ်ႈတႃႇလဵင်ႉတွင်ႉလဵင်ႉလဵင် ၵႄႈဢမ်ႇၵႃး ပုၼ်ႈတႃႇတေလႆႈလဵင်ႉပုၵ်ႉၽုင် ၸိူဝ်းဢၼ်ယူႇႁိမ်းႁွမ်းၶဝ် တေလႆႈၸွႆႈၵမ်ႉၸွႆႈထႅမ် ၸိူဝ်းဢၼ်မီးတၢင်းယၢပ်ႇတၢင်းၽိုတ်ႇသေဢမ်ႇဝႃႈ တေလႆႈၸွႆႈၵမ်ႉထႅမ် ၸိူဝ်းဢၼ် ဢလုၵ်ႉၼႆႉ ပတ်ႉတႅတ်ႉ မီးတႃးသူႉၸိူဝ်းၼႆႉ ၸိူဝ်းဢၼ်ဢိုပ်ႇယၢၵ်ႇယူႇၵိၼ်းၸႂ်ၼၼ်ႉသေဢမ်ႇဝႃႈ ၼင်ႇႁိုဝ်ပေႃးတေလႆႈႁႃလႆႈ လုၵ်ႈငၢၼ်းဢၼ်မႂ်ႇသေလႄႈ ဢွၼ်ၶဝ်ႁဵတ်းလႆႈၼၼ်ႉ ၽြႃးပဵၼ်ၸဝ်ႈ ၸွမ်းပၼ်ၺၢၼ်ႇပိင်ႇၺႃႇ ၽုၺ်ႇပိုတ်ႇပၼ်မၢၵ်ႇတႃႁူ မၢၵ်ႇတႃၺၢၼ်ႇပိင်ႇၺႃႇ ဢၼ်တေလႆႈႁၼ်ဢၼ်လီၼၼ်ႉ လုၵ်ႈငၢၼ်းဢၼ်မႂ်ႇ ၸိူဝ်းဢၼ်ၶဝ်တေလႆႈၵႂႃႇႁႃၼၼ်ႉၵေႃႈ ၽြႃးပဵၼ်ၸဝ်ႈ ႁၢင်ႈႁႅၼ်းပၼ် မီးႁႅၼ်းပၼ် ယႂ်ႇၼမ်ၼႃႇသေၵမ်းဝႃႈၼႆ ႁဝ်းၶႃႈသူးတွင်းပုၼ်ႈယူႇတီႈၶႃႈ ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ။ ၼႆႉၵႄႈဢမ်ႇၵႃး ၵေႃႉဢၼ်ပဵၼ် ဢူးၵျေႃႇၵျေႃႇလၢတ်ႈ ဢၼ်ပဵၼ်ပီႈၼၢင်းမၼ်း ပီႈၶမ်းလီ မီးတၢင်းဢၼ် လႄႇၽႅၼ်သေလႄႈ မီးတၢင်းဢၼ်ယေႃးၵႃႇၼိၵ်ႉၸၢတ်ႈလႄႈတူဝ် ၵႄႈဢမ်ႇၵႃး လႆႈလူမ်ႉသေလႄႈ မီးလုၵ်ႈႁၵ်ႉၵႃႇၸိူဝ်းၼၼ်ႉ လႄႈတၢင်းဢၼ်ပၢႆးယူႇလီၵိၼ်ဝၢၼ် လႄႈတူဝ်လႄႈၶိင်းယုပ်ႈယွမ်း လႆႈၵႂႃႇယုၵ်ႉယႃပူၵ်းႁေႃႇ တီႈလႂ်သေဢမ်ႇဝႃႈ ၼင်ႇႁိုဝ်တၢင်းၶႆႈတၢင်းပဵၼ် ဢၼ်ၸပ်းသႅင်ႇလုၵ်ႈ ဢၼ်ၸပ်းသႅင်ႇဢဵၼ် ဢၼ်ၸပ်းသႅင်ႇဢၼ်တူဝ်ၶၼ်ႇထႃႇမၼ်း တေလူဝ်ႇလႆႈယူႇလီၸိုၼ်ႈၶႅၼ်းမႃးၼၼ်ႉ ၽြႃးပဵၼ်ၸဝ်ႈ ႁဝ်းၶႃႈဢၢပ်ႈလႄႈမိုဝ်းၸဝ်ႈႁဝ်းယူႇ ၸဝ်ႈႁဝ်းၶႅၼ်းတေႃႈ မႃးသႃႇၸွႆႈထႅမ် ပၼ်တၢင်းဢၼ်သၢၵ်ႈသႃႇ ႁႂ်ႈလႆႈဢၼႃႇယေႃးၵႃႇမၼ်းၸိူဝ်းၼၼ်ႉ ၼင်ႇႁိုဝ်ပေႃးတေလႆႈ ပဵၼ်လွင်ႈတၢင်းဢၼ်လီ ၸႃႉၼႃႉပုၼ်ႈတႃႇတူဝ်ၶိင်းမၼ်း ၵႄႈဢမ်ႇၵႃး လႄႈတၢင်းဢၼ်ႁူႉၸၵ်းဢိင်ပိုင်ႈဢႃးၵူဝ်းၸဝ်ႈႁဝ်းၵေႃႈ ႁႂ်ႈလႆႈၶိုၼ်ႈယႂ်ႇ မၼ်ႈၶိုင်လႅၼ်ႈလႃႇမႃး ႁႂ်ႈလႆႈႁၼ်မုၼ်ၽုင်းၸဝ်ႈႁဝ်းသေလႄႈ ၸိုၼ်ႈႁၢႆၶႅၼ်းမႃးၼၼ်ႉၵေႃႈ ၽြႃးပဵၼ်ၸဝ်ႈႁဝ်းၶႃႈ ယွၼ်းၸဝ်ႈႁဝ်း ႁဵတ်းၵျေးၸူးပၼ်မၼ်းၼၼ်ႉယူႇတီႈၶႃႈ။ တၢင်းၵျေးၸူးၸဝ်ႈႁဝ်းၶႃႈ ဢွၼ်ႁူဝ်ႁဝ်းၶႃႈ ပလူလုမ်းလႃးႁဝ်းၶႃႈ ဢွၼ်သူင်ႇ လႄႈလွင်ႈတၢင်းဢၼ်ႁဝ်းၶႃႈလႆႈႁဵတ်းလႃႈၵၢၼ်တၢင်းငၢၼ်းၸဝ်ႈႁဝ်းၶႃႈ ဢၼ်ပဵၼ်ဢေးဝုၼ်ႇၵေႇလိသျႃႇ ၵူႈတီႈၵူႈလႅၼ် လႆႈၵႂႃႇပိုၼ်ၽၢဝ်ႇၶၢဝ်ႇငၢဝ်းသတၢင်း သိူဝ်းပျေႃႇၸဝ်ႈႁဝ်း ၵႄႈဢမ်ႇၵႃး ၵေႃႉဢၼ်ပဵၼ် သြႃႇၸၢႆးထုၼ်းသဵင်ႇၶဝ် မူႇၸုမ်းၶဝ် လႆႈၵႂႃႇပိုၼ်ၽၢဝ်ႇဝႆႉ လွင်ႈတၢင်းဢၼ်ၵႄႇၶျွတ်ႈၸဝ်ႈႁဝ်းၶႃႈ။ ပီႈၼွင်ႉတင်းလမ်ၼႆႉ လၵ်းၶၢမ်ႇယုင်ႇမၢတ်ႈမႃး ႁပ်ႉဢဝ်ၸဝ်ႈႁဝ်းမႃးၸိူဝ်းၼၼ်ႉ ပိၵ်ႉသမ်ႉဝႃႈ လႂ်တၢင်းဢၼ်ၶဝ်ယူႇႁိမ်းႁွမ်း ပႃႉဝုၼ်းၸိၼ်ႇ ၼႂ်းမၢၼ်ႈၼႂ်းသူၼ်ၶဝ် မီးတၢင်းဢၼ်တဵၵ်းတဵင်ပီႈၽိူဝ်ႇ မီးတၢင်းဢၼ်သႄႉသွမ်းၵိူဝ်ႉၵၢင်ၶဝ်ၸိူဝ်းၼၼ်ႉ ၽြႃးပဵၼ်ၸဝ်ႈ ယူႇလူၺ်ႈၵၼ်တင်းၶဝ် ၼင်ႇႁိုဝ်ၶဝ်တေလႆႈမီးဢဵၼ်ႁႅင်း ပုၼ်ႈတႃႇႁပ်ႉၶၢမ်ႇဢဝ်ၸဝ်ႈႁဝ်းၼၼ်ႉ ၶႅၼ်းတေႃႈၶျႃးဝၢင်းပၼ် တၢင်းလီမင်ႇၵလႃႇယႂ်ႇၼမ်ၼႃႇသေၵမ်း။ ၸိူဝ်းဢၼ်ယုမ်ႇမၢတ်ႈၸဝ်ႈႁဝ်းသေလႄႈ လႅၵ်ႈလၢႆႈၶၢႆႉပုတ်းမႃး လႂ်တၢင်းဢၼ်ႁဵတ်းသၢင်ႈၶဝ်သေဢမ်ႇဝႃႈ လႂ်တၢင်းဢၼ်ၶဝ်တေလႆႈႁဵတ်း ပုၼ်ႈတႃႇလဵင်ႉတွင်ႉၶဝ် ပုၼ်ႈတႃႇတေလႆႈ လုမ်းလႃးဝိၺိၺ်ႇၶဝ်ယႂ်ႇသုင်မႃး ပုၼ်ႈတႃႇတေလႆႈလုမ်းလႃးပၢႆးယူႇလီၶဝ် ပုၼ်ႈတႃႇတေလႆႈလုမ်းလႃးပၢႆးဢၼ် ၽုၺ်ႇၽဵဝ်ႈတူဝ်းတႅတ်ႈမု လူႇၼေႇမု သယႆႉလႂ်သေဢမ်ႇဝႃႈ ပုၼ်ႈတႃႇတေ ၶဝ်တေလႆႈၶိုၼ်ႈယႂ်ႇမႂ်ႇသုင်မႃး လႂ်ပၢႆးၽၢႆႇဝိၺိၺ်ႇၵႄႈဢမ်ႇၵႃး လႂ်တူဝ်ၶၼ်ႇတႃႇ လႂ်တၢင်းဢၼ်ယူႇသဝ်းတူင်ႇဝူင်းၵူၼ်းၼႆႉ တေလႆႈၽုၺ်ႇၽဵဝ်ႈမႃး လႂ်တၢင်းဢၼ်ၶဝ်ႁဵတ်းလဵင်ႉလူလဵင်ႉတွင်ႉၶဝ်ၸိူဝ်းၼၼ်ႉ ၽြႃးပဵၼ်ၸဝ်ႈ ၶႅၼ်းတေႃႈပၼ်တၢင်းလီမင်ႇၵလႃႇ ပၼ်ၺၢၼ်ႇပိင်ႇၺႃႇသေၵမ်း။ ၵႃႈၼင်ႇဢၼ်ၶဝ်တေလႆႈၵႂႃႇႁဵတ်းသၢင်ႈ ၸဝ်ႈႁဝ်းၶႃႈ မႄးႁႅၼ်းပၼ် ယႂ်ႇၼမ်ၼႃႇသေၵမ်း။ ၸိူင်ႉၼင်ႇဢၼ်ၶဝ်ႁပ်ႉၶၢမ်ႇဢဝ်ၼၼ်ႉ ၽြႃးပဵၼ်ၸဝ်ႈ ၸွမ်းပၼ်တၢင်းလီမင်ႇၵလႃႇ ၼင်ႇႁိုဝ် ႁဝ်းၶႃႈၸိူဝ်းဢၼ်ပဵၼ် သြႃႇဢေးဝုၼ်ႇၵေႇၼီႇၸိူဝ်းၼႆႉ ၼင်ႇႁိုဝ်ပေႃးတေလႆႈမေႃ မႄးႁႅၼ်းပုၼ်ႈၶဝ်လႆႈလီငၢမ်းၼၼ်ႉ ၽြႃးပဵၼ်ၸဝ်ႈ ၸွမ်းပၼ်တၢင်းလီမင်ႇၵလႃႇ ယႂ်ႇၼမ်ၼႃႇသေၵမ်း။ ပႃႉဝုၼ်းၸိၼ်ႇဢၼ်ၶဝ်ယူႇသဝ်း ဢိၵ်ႇလူၺ်ႈ လႂ်လွင်ႈတၢင်းဢၼ်ၶဝ်ႁဵတ်းၵၢၼ်တူင်ႇဝူင်းၶဝ်ၵူႈဢၼ်ဢၼ် ႁႂ်ႈလႆႈပႃးမုၼ်ၽုင်ၸဝ်ႈႁဝ်းသေလႄႈ ၼင်ႇႁိုဝ်တေလႆႈႁဵတ်းၵႃႇလီငၢမ်း ပုၼ်ႈတႃႇတေလႆႈ ထပ်းပၢၼ်ႇၶဝ်သေဢမ်ႇဝႃႈ ပုၼ်ႈတႃႇတေလႆႈ သွၼ်ၶဝ်ႁဵတ်းသၢင်ႈ လူင်းငၢၼ်းဢၼ်မႂ်ႇ မဵဝ်းလႂ်သေဢမ်ႇဝႃႈ ၽြႃးပဵၼ်ၸဝ်ႈ ၸွမ်းပၼ်တၢင်းလီမင်ႇၵလႃႇ ယႂ်ႇၼမ်ၼႃႇသေၵမ်း ဝႃႈၼႆ ႁဝ်းၶႃႈ သူးတွင်းပုၼ်ႈၶဝ်ၼၼ်ႉယူႇတီႈၶႃႈ။ ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ။ ပိၵ်ႉသမ်ႉဝႃႈ ႁဝ်းၶႃႈယူႇတီႈၼႆႈ သူးတွင်းပုၼ်ႈၶဝ်ၸိူဝ်းၼၼ်ႉ ၵႄႈဢမ်ႇၵႃး ႁႂ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း မီးႁူဝ်ၸႂ်သထႃႇ ၸေႇတၼႃႇ ၵႃႈၼင်ႇဢၼ်ႁဝ်းၶႃႈ ၸွႆႈၵမ်ႉၸွႆႈထႅမ်ၼႆႉၼၼ်ႉ ႁႂ်ႈႁဝ်းၶႃႈ ပဵၼ်ၵေႃႉဢၼ်မေႃ ယိုၼ်ႈမိုဝ်းၸွႆႈထႅမ်ၼႆႉၼၼ်ႉၵေႃႈ ၽြႃးပဵၼ်ၸဝ်ႈ ၸွမ်းပၼ်တၢင်းလီမင်ႇၵလႃႇ ႁဝ်းၶႃႈသေၵမ်း ဝႃႈၼႆ ႁဝ်းၶႃႈ သူးတွင်းပုၼ်ႈယူႇတီႈၶႃႈ။ ပိၵ်ႉသမ်ႉဝႃႈ ၵႃႈၼင်ႇဢၼ်ႁဝ်းၶႃႈ သူးတွင်း မီးတၢင်းဢၼ်ယုပ်ႈယွမ်း ဢမ်ႇတဵမ်ထူၼ်ႈသေတႃႉၵေႃႈ ၸဝ်ႈႁဝ်းၶႃႈ ပဵၼ်ၸဝ်ႈ ဢၼ်တဵမ်ထူၼ်ႈသေလႄႈ ၸွမ်းပၼ်တၢင်းလီမင်ႇၵလႃႇ ဢမ်ႇႁႂ်ႈႁဝ်းလႆႈယုပ်ႈယွမ်းသင်ၼၼ်ႉလႄႈ တၢင်းၵျေးၸူးၸဝ်ႈႁဝ်းၼၼ်ႉယူႇ။ ၶႅၼ်းတေႃႈ ဢွၼ်သူင်ႇ မူႇၸုမ်းဢၼ် မူႇၸုမ်းႁဝ်းၶႃႈ ဢၼ်သူးတွင်းပုၼ်ႈတႃႇ ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်း ၼင်ႇႁိုဝ်ပေႃးတေလႆႈႁူႉႁၼ်ၸဝ်ႈႁဝ်းမႃး ၼင်ႇႁိုဝ်ပေႃးတေလႆႈႁၼ် ၵုင်ႇမုၼ်ၸဝ်ႈႁဝ်း မုၼ်ၽုင်းၸဝ်ႈႁဝ်းသေလႄႈ ယွင်ႈယေႃးၵုင်ႇမုၼ်ၸဝ်ႈႁဝ်း ၵႄႈဢမ်ႇၵႃး ႁႂ်ႈလႆႈႁၼ်ၸဝ်ႈႁဝ်းၶႃႈ ပဵၼ်ၸဝ်ႈတၢင်းဢၼ် ၵႄႇၶျွတ်ႈဢဝ် ၽၢႆႇတူဝ်ၶၼ်ႇထႃႇ ၽၢႆႇဝိၺိၺ်ႇ ၽၢႆႇတၢင်းဢၼ်ယၢပ်ႇၽိုတ်ႇ ၵူႈလွင်ႈလွင်ႈ ႁႂ်ႈႁဝ်းၶႃႈလႆႈလွတ်ႈဢွၵ်ႇမႃးၼၼ်ႉ ၼင်ႇႁိုဝ်ပေႃးတေလႆႈမီးႁူဝ်ၸႂ်ဢၼ်လၵ်းၶၢမ်ႇဢဝ်လႆႈၼၼ်ႉၵေႃႈ ၽြႃးပဵၼ်ၸဝ်ႈ ၸွမ်းပၼ်တၢင်းလီမင်ႇၵလႃႇ ၵႃႈၼိူဝ်ပီႈၼွင်ႉတႆးႁဝ်းၶႃႈ ယႂ်ႇၼမ်ၼႃႇသေၵမ်း ဝႃႈၼႆ ၵႃႈမီးတင်းသဵင်ႈတင်းမူတ်း ႁဝ်းၶႃႈၵွႆး ဢိင်သွၼ်ပိူင် မႁႃႇၼႃႇမ မျၢတ်ႈၸိုဝ်ႈသဵင်ၸဝ်ႈယေႇသုၶရိၸ်ႈ သူလဵဝ်ၵူၺ်းသေလႄႈ သူးတွင်း လဝ်ႈယွၼ်းယူႇ ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈတီႈၶႃႈ။ ဢႃႇမဵၼ်ႇ။ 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 မီးတၢင်းဢၼ်ၶွပ်ႈၸႂ်ယႂ်ႇထိုင်ၵႃႈၼိူဝ် ပီႈၼွင်ႉၸိင်ႇႁဝ်းၶႃႈ ယႂ်ႇယႂ်ႇၼမ်ၼမ်ၶႃႈ။ သိုပ်ႇသေ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီၵႃႈၼိူဝ် ပီႈၼွင်ႉႁဝ်းၶႃႈ ဢိၵ်ႇတင်းၼႃႈႁိူၼ်းတႃယေး ၵႂႃႇတၢင်းၼႃႈသေၵမ်းၶႃႈ။ ၶိင်ႇယၢမ်းမိူဝ်ႈလဵဝ် ႁဝ်းၶႃႈ မႄးပဵၼ်ႁူဝ်ၸႂ်ႁဝ်းၶႃႈ ၵူႈၵေႃႉၵူႈၵူၼ်းသေယဝ်ႉလႄႈ ႁပ်ႉၶၢမ်ႇဢဝ် ၼုၵ်ႈၵပတ်ႉတြႃးတေႃႇ ၽြႃးပဵၼ်ၸဝ်ႈ ၵႃႈၼိူဝ် သြႃႇၸၢႆးမူၼ်းႁဝ်းၶႃႈသေၵမ်း ၽိတ်ႈပၢင်းဢဝ်ထိုင်သြႃႇယူႇၶႃႈ။ ဢေႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉဢၼ်မီးတီႈၼႂ်းၸုမ်း ဢိၵ်ႇလူၺ်ႈ ပီႈၼွင်ႉဢၼ်ထွမ်ႇဝႆႉၵႃႈတီႈၼႂ်း ၾဵတ်ႉသ်ပုၵ်ႉ လၢႆႉသေယဝ်ႉလႄႈ ၵေႃႉဢၼ်ထွမ်ႇဢဝ်ဝၢႆးလင်ၼၼ်ႉၵေႃႈ မီးတၢင်းဢၼ် တူင်ႉတၢင်ႉလုၵ်ႈသၢၵ်ႈ ပီႈၼွင်ႉႁဝ်းၶႃႈယူႇၶႃႈဢေႃႈ။ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီ ပီႈၼွင်ႉႁဝ်းၶႃႈ တီႈႁေႃႁိူၼ်း ပီႈၼွင်ႉႁဝ်းၶႃႈ တီႈၼႃႈၵၢၼ်တၢင်းငၢၼ်း ပီႈၼွင်ႉႁဝ်းၶႃႈ တႃႇသေဢမ်ႇထၢတ်ႇသေၵမ်းၼႆ ဢွၼ်တၢင်းသုတ်းၶႃႈၶႃႈ ၶႂ်ႈတူင်ႉတၢင်ႉလုၵ်ႈသၢၵ်ႈ ပီႈၼွင်ႉႁဝ်းၶႃႈ မီးၸိူင်ႉၼင်ႇၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ တႃႇတေပဵၼ်ဢဵၼ်ပဵၼ်ႁႅင်း ၽြႃးပဵၼ်ၸဝ်ႈ ပၼ်မႃး ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈၼေႃႈ။ ႁဝ်းၶႃႈတေလႆႈဢဵၼ်ႁႅင်းၸိူင်ႉၼင်ႇႁိုဝ်ၵေႃႈ ႁဝ်းၶႃႈပဵၼ် ပိုတ်ႇႁူဝ်ၸႂ်ႁဝ်းၶႃႈသေလႄႈ ထွမ်ႇဢဝ်ဢဵၼ်ဢဝ်ႁႅင်းၵႂႃႇသေၵမ်းၶႃႈ။ မိူဝ်ႈဢၼ်ဢမ်ႇပႆႇ လၢတ်ႈၵႂၢမ်းၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈၼၼ်ႉ ႁႂ်ႈသူးတွင်းၵမ်းၼိုင်ႈၶႃႈ။ ၽြႃးပဵၼ်ၸဝ်ႈတီႈၶႃႈ တၢင်ႇၵျေးၸူးသဝ်းၶႃႈ ဢမ်ႇသုတ်းဢမ်ႇသဵင်ႈၼႆတီႈၶႃႈ။ တင်းလၢႆယူႇလီၵိၼ်ဝၢၼ် တင်းလၢႆၵႂႃႇမႃးတူင်ႉၼိုင် တင်းလၢႆႁဵတ်းသၢင်ႈ သဵင်ႈၵႃႈသဝ်းၶႃႈ တင်းႁွင်ႉႁဝ်းၶႃႈ ဢဝ်ႁဝ်းၶႃႈ ႁႂ်ႈပဵၼ်လုၵ်ႈလၢင်းသဝ်းၶႃႈ ႁႂ်ႈပဵၼ်ၵူၼ်းၸႂ်ႉၵူၼ်းသွႆတီႈသဝ်းၶႃႈ။ တၢင်ႇၵျေးၸူးသဝ်းၶႃႈ ဢမ်ႇသုတ်းဢမ်ႇသဵင်ႈၼႆတီႈၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈလႆႈမႃးႁွတ်ႈၽႅဝ်ၵၼ်တီႈၼႆႈ WSCN ႁဝ်းၶႃႈ တႃႇတေပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁဵတ်းဝတ်ႉၵူဝ်းၵွႆႇတီႈသဝ်းၶႃႈၼၼ်ႉၵေႃႈ သဝ်းၶႃႈလူင်းမႃးၵိၼ်ဝၢပ်ႇၵႃႈတီႈႁဝ်းၶႃႈသေဢမ်ႇၵႃး ယၢမ်းမိူဝ်ႈလဵဝ် တူဝ်ၶႃႈတေလႆႈ ဢဝ်ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ ပေႃးဢွၵ်ႇမႃးလႄႈၼၼ်ႉၵေႃႈ ၼင်ႇ ယႃႇပေႁႂ်ႈပဵၼ်ဢလူဝ်ႇတူဝ်ၸႂ်ၵၢင်ၸႂ်ၶႃႈ ႁႂ်ႈပဵၼ်ဢလူဝ်ႇသဝ်းၶႃႈၵူၺ်းၼၼ်ႉၵေႃႈ သဝ်းၶႃႈသုင်းတိုဝ်းသီသူပ်းၶႃႈသေၵမ်းၼႆၶႃႈ။ ဢဝ်သၢၵ်ႈတၢၼ်းႁဝ်းၶႃႈ ဢီႇလူၺ်ႈတၢင်းဢၼ်ႁဝ်းၶႃႈ လူဝ်ႇထွမ်ႇဢဝ်ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ ဢီႇလူၺ်ႈ ဢၶိင်ႇႁဝ်းၶႃႈ ၵူႈၸိူဝ်ႉၸိူဝ်ႉၵူႈဢၼ်ၼၼ်ႉၼႃႇ သၵမ်ႇၼႂ်းဢူင်ႈမိုဝ်းၸဝ်ႈၶႃႈ ၸဝ်ႈယေႇသုၶရိၸ်ႈ သူႇလီပေႃးလႄႈလႄႈ လႄႈသူးတွင်းယူႇတီႈၶႃႈ။ ဢႃႇမဵၼ်ႇ။ ဝၼ်းမိူဝ်ႈၼႆႉ ႁူဝ်ၶေႃႈလူင်မၼ်း ဢၼ်ၶႃႈၶႂ်ႈပၼ် ဢၼ်ႁူဝ်ၶေႃႈလူင်မၼ်းၼႆႉ ၶေႃႈၵႂၢမ်းမၼ်းၼႆႉ ၸိုဝ်ႈဝႃႈ ၵေႃႉဢၼ်ထွမ်ႇဢဝ် ၵႂၢမ်းၽြႃးပဵၼ်ၸဝ်ႈၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ ၶႂ်ႈဝႃႈ မိူၼ်ၸိူဝ်းဝႃႈ မႃႉလီလူင်ၼႆၼႃႇ မႃႉလီလူင် ၶႂ်ႈဝႃႈၵေႃႈ ဢႃႉသီႇႁူၺ်ႇၶႃႈၼႃႇၼေႃႈ။ ၵႂၢမ်းတႆးၼႆႉ မၼ်းၸင်ႇဝႃႈ ဢမ်ႇသီႇလုၵ်ႈၼၼ်ႉၼႃႇ။ ပေႃးၶႃႈတူၺ်းၵႃႈတီႈၼႂ်း သေႇၽၼိ ၵႃႈၼၼ်ႉလူင် 3 ၵႃႈၼၼ်ႉဢွၼ်ႇ 1 ထိုင် 2 ၼၼ်ႉၶႃႈ။ သေႇၽၼိ ၵႃႈၼၼ်ႉလူင် 3 ၵႃႈၼၼ်ႉဢွၼ်ႇ 1 ထိုင် 2 ၼၼ်ႉ ႁဝ်းၶႃႈတေလႆႈႁၼ် တူၺ်းလွင်ႈ ၵေႃႉဢၼ်ဢမ်ႇထွမ်ႇဢဝ်ၼုၵ်ႈၵပၢတ်ႈၸဝ်ႈ ၼိုင်ႈၶႃႈၼႃႇ ဢမ်ႇထွမ်ႇဢဝ်ၼုၵ်ႈၵပၢတ်ႈၸဝ်ႈ ၼႃႇ။ ၶေႃႈသွင်ၼႆႉပဵၼ်ၼႃႇ ဢမ်ႇၶၢမ်ႇဢဝ်တၢင်းဢၼ်သင်ႇသွၼ်သုင်းမႃႉ။ ၼမ်ႇပၢတ်ႈသၢမ်ၼႆႉၼႃႇ ဢမ်ႇသွၼ်ႈပိူင်ႈတီႈၼႂ်းထႃႇဝရႃႉၽြႃး။ ၼမ်ႇပၢတ်ႈသီႇၼၼ်ႉၼႃႇ ဢမ်ႇသုတ်းၸပ်းသုတ်းၸူးတီႈထႃႇဝရႃႉၽြႃးၼၼ်ႉ ၵေႃႉၼၼ်ႉ ဝဵင်းၼၼ်ႉ ပဵၼ်ၵေႃႉဢၼ်သၢင်ႇၶၢတ်ႇ ၵေႃႉဢၼ်လုၵ်ႉၽိုၼ်ႉ ၵေႃႉဢၼ်မီးဢမင်ႇၵလႃႇဢေႃႈၼႆ သေႇၽၼိ တႅမ်ႈဝႆႉၵႃႈတီႈၼႂ်း ၶေႃႈလူင် 3 ၶေႃႈဢွၼ်ႇ 1 ထိုင် 2 ၼၼ်ႉၶႃႈဢေႃႈ။ ဝဵင်းဢၼ်ၸၢင်ႈႁဵတ်းၶတ်းလုၵ်ႉၽိုၼ်ႉလႄႈ မီးတၢင်းဢၼ်ၵူဝ်ၵိူၵ်ႇၼၼ်ႉ မီးဢမင်ႇၵလႃႇဢေႃႈဝႃႈ။ မၼ်းဢမ်ႇထွမ်ႇဢဝ်ၼုၵ်ႈၵပၢတ်ႈၸဝ်ႈ ဢမ်ႇၶၢမ်ႇဢဝ်တၢင်းသင်ႇသွၼ်သုင်းမႃႉ ၽြႃးပဵၼ်ၸဝ်ႈ ဢမ်ႇသွၼ်ႈပိူင်ႈထႃႇဝရႃႉၽြႃး ဢမ်ႇသုတ်းၸပ်းသုတ်းၸူးတီႈထႃႇဝရႃႉၽြႃးဢေႃႈ ၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၵူႈၵေႃႉၵူႈၵူၼ်း တႃႇတေလႆႈထွမ်ႇဢဝ်ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈၼၼ်ႉၸိုင် ၽြႃးပဵၼ်ၸဝ်ႈမီးဢလူဝ်ႇၶႃႈဢေႃႈ။ ၵွပ်ႈပိူဝ်ႈသင်လႄႈ မၼ်းၵေႃႈၽၼ်းသၢင်ႈဢဝ်ပုင်ႇႁၢင်ႈႁဝ်းၶႃႈ မၼ်းၽၼ်းသၢင်ႈပုင်ႇႁၢင်ႈႁဝ်းၶႃႈၼႆႉ မိူၼ်ပုင်ႇႁၢင်ႈမၼ်းၶႃႈ။ ပေႃးႁဝ်းၶႃႈပုင်ႇႁၢင်ႈမိူၼ်ၵၼ်ၸိုင် ၸႃႉႁႃၵပ်းသိုပ်ႇၵၼ်လႆႈ ၸႃႉႁႃႁဵတ်းမိၵ်ႉသႃႇယႃႉလူၺ်ႈၵၼ်လႆႈ ၸႃႉႁႃလၢတ်ႈတေႃႇၵၼ်လႆႈၶႃႈဢေႃႈ။ မိူဝ်ႈၶိင်ႇ ဢႃႇတမ်ႇဢေႇဝႃႉၶဝ် ႁဝ်းၶႃႈတူၺ်းၶႃႈၼေႃႈ ၽြႃးပဵၼ်ၸဝ်ႈၼႆႉ လူင်းမႃးသေလႄႈ မႃးဢုပ်ႇၶဝ် မႃးဢူဝ်းၶဝ် မႃးလၢတ်ႈတေႃႇၶဝ်ၶႃႈဢေႃႈ။ မိူဝ်ႈဢၼ်ၶဝ်ထွမ်ႇၵႂၢမ်းၽြႃးပဵၼ်ၸဝ်ႈၼၼ်ႉ ဢမ်ႇမီးပျႃႉသၼႃႇသင်ၶႃႈ။ ၵူၺ်းၵႃႈၼႃႇ မိူဝ်ႈဢၼ်ၵႂၢမ်းဢၼ်သႃႇတၢၼ်ႇမႃႇၼၢတ်ႈ ၶဝ်ႈမႃးတီႈၶဝ်ၼၼ်ႉၸိုင် ၶဝ်လႆႈဢူၵ်းလႆႈဢၢႆ ၽုင်းတၼ်းၶူးဢၼ်ၽြႃးပဵၼ်ၸဝ်ႈပၼ်ၶဝ်ဝႆႉၼၼ်ႉၵေႃႈ လႆႈဢူၵ်းလႆႈႁၢႆၵႂႃႇ ၶဝ်လႆႈပႆလႆႈဢွၵ်ႇမႃး ၵႃႈတီႈၼႂ်းသူၼ်ဢူးယိၼ်ႇ ဢၼ်ၽြႃးပဵၼ်ၸဝ်ႈမႄးႁႂ်ႈလႆႈပုၼ်ႈတႃႇၶဝ် တၢင်းလီမင်ႇၵလႃႇၼၼ်ႉ ၶဝ်လႆႈၸုၼ်ႉပႅတ်ႈသေလႄႈ ၶဝ်လႆႈပႆၵႂႃႇၼႆၶႃႈ။ ႁဝ်းၶႃႈၵေႃႈ လႆႈႁူႉလႆႈႁၼ်ၶႃႈဢေႃႈ။ ၵူၺ်းၵႃႈၼႃႇ ၽြႃးပဵၼ်ၸဝ်ႈ လၢတ်ႈၵႂၢမ်းတေႃႇႁဝ်းၶႃႈ လၢတ်ႈၵႂၢမ်းတေႃႇၵူၼ်းမၼ်းၸဝ်ႈ ၶိုၵ်ႉၶိုၵ်ႉယႂ်ႇယႂ်ႇၶႃႈ။ ၵူၼ်းႁဝ်းၶႃႈ တူၵ်းသုမ်းၵႂႃႇယူႇသေတႃႉၵေႃႈ ၽြႃးပဵၼ်ၸဝ်ႈ လၢတ်ႈတေႃႇႁဝ်းၶႃႈယူႇ တႃႇသေဢမ်ႇထၢတ်ႇၶႃႈဢေႃႈ။ လူၺ်ႈလွင်ႈပရေႃးၽႅတ်ႈသေဢမ်ႇၵႃး လူၺ်ႈလွင်ႈ တြႃးတူႇၸီး ၼေႃႈ ၵူၼ်းဢၼ်ၸဝ်ႈဢၼ်တတ်းတြႃး သိုပ်ႇသိုပ်ႇၶိူဝ်းၶိူဝ်းယႂ်ႇယႂ်ႇ ထိုင်ယၢမ်းမိူဝ်ႈလဵဝ်ၵေႃႈ ၽြႃးပဵၼ်ၸဝ်ႈလၢတ်ႈတေႃႇႁဝ်းၶႃႈဢေႃႈ။ ၵူၺ်းၵႃႈၼႃႇ ၵူၼ်းႁဝ်းၶႃႈၼၼ်ႉ ဢမ်ႇၽၢင်ႉသတိ ဢမ်ႇဝႆႉသတိ တႃႇတေထွမ်ႇၵႂၢမ်းတီႈၽြႃးပဵၼ်ၸဝ်ႈ သေဢမ်ႇၵႃး ၽၢႆႇၼမ်ၼႆႉ ၸွမ်းၵႂႃႇ ထွမ်ႇၵႂႃႇ ၸွမ်း ထွမ်ႇၵႂၢမ်းဢၼ် တူဝ်ၸဝ်ႈၵဝ်ႇသေလႄႈ ထွမ်ႇၵႂၢမ်းဢၼ် မိူၼ်ၸိူဝ်ႉဝႃႈ ဢၼ်ၶဝ်ဢႃႇၸႃႇ ဢၼ်ၶဝ်ယိူင်ႈဢဝ် သြႃႇသမႃးၶဝ်ၵူၺ်းၶႃႈဢေႃႈ။ လႄႈ ထွမ်ႇၵႂၢမ်းတီႈလႂ်ၼႆႉ ထွမ်ႇၵႂၢမ်းဢၼ်လေႃးၵၽၢႆႇၼမ်ၶႃႈၼေႃႈ၊ ထွမ်ႇၵႂၢမ်းလေႃးၵၽၢႆႇၼမ်။ ၵူၺ်းၵႃႈၼႃႇ ၽြႃးပဵၼ်ၸဝ်ႈၼႆႉ ၶႂ်ႈႁႂ်ႈႁဝ်းၶႃႈ ထွမ်ႇၵႂၢမ်းမၼ်း၊ ၶႂ်ႈႁႂ်ႈႁဝ်းၶႃႈ ယိူင်ႈဢဝ် တၢင်းဢၼ်မၼ်း လၢတ်ႈတေႃႇႁဝ်းၶႃႈၼၼ်ႉၶႃႈဢေႃႈ။ ပီႈၼွင်ႉၶဝ်ၶႃႈ မိူဝ်ႈၸဝ်ႈၶႃႈလၢတ်ႈဝႃႈ ဢၼ် ဢမ်ႇသီႇႁူၺ်ႇၼၼ်ႉၼေႃႈ၊ ဢမ်ႇသီႇႁူၺ်ႇ ဢၼ်ပဵၼ် ဢ သီႇႁူၺ်ႇၼၼ်ႉၼႃႇ၊ ဢမ်ႇ ၶေႃႈၼိုင်ႈၼႆႉ ပဵၼ်သင်ၼႆ ဢမ်ႇထွမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼႆႉ ႁၼ်သၢင်ႈႁဝ်းၶႃႈ တႃႇတေထွမ်ႇၵႂၢမ်းမၼ်း ၸိူဝ်းၼၼ်ႉၸိုင် မၢၵ်ႇႁူဝ်ၸႂ်ႁဝ်းၶႃႈၵေႃႈ လူဝ်ႇမီးတၢင်းဢၼ် ၶျႃးတႅမ်ႇဢူၼ်ႈဢွၼ်ႇၶႃႈ။ ပေႃးႁဝ်းၶႃႈ ဢမ်ႇမီးတၢင်းဢၼ် ၶျႃးတႅမ်ႇဢူၼ်ႈဢွၼ်ႇၼၼ်ႉ တႃႇတေထွမ်ႇၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈၼႆႉ တႃႇတေဢဝ်ၶဝ်ႈၸႂ်မၼ်းၼႆႉ ပဵၼ်ဢၼ်ယၢပ်ႇၶႃႈဢေႃႈ။ တီႈၼႂ်း 2 တိမေႃးသေႇ ၵၼ်ႇၼုင်ႇ 3 ၵၼ်ႇဢွၼ်ႇ 16 ၼႆႉ ၸၢမ်းလိၵ်ႈၼေႃႈ ၸၢမ်းၵူႈၸိူဝ်ႉၵူႈမဵဝ်းၼႆႉ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ၽဝ်ႇသုင်းသႂ်ႇဝႆႉလႄႈ ပဵၼ်မႃးၶႃႈဢေႃႈ။ ၵွပ်ႈပိူဝ်ႈဝိၺိၺ်ႇၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၽဝ်ႇသႂ်ႇဝႆႉလႄႈ ပဵၼ်ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈမႃးၶႃႈ။ ႁဝ်းၶႃႈ ဢၼ်ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ ယဝ်ႉၼၼ်ႉၸိုင်ၼေႃႈ ဢၼ်သြႃႇသမႃးၶဝ် ဢၼ်ပဵၼ်မႃးၽႃႇသႃႇ ၵူႈၸိူဝ်ႉၸိူဝ်ႉၵူႈဢၼ် ဢၼ်ၼၼ်ႉၵေႃႈ ႁဝ်းၶႃႈ လူဝ်ႇၽတ်းလူဝ်ႇဢၢၼ်ႇ လူဝ်ႇဢဝ်ဢဵၼ်ဢဝ်ႁႅင်းမၼ်း ပဵၼ်ၶေႃႈၵႂၢမ်း ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ ဢၼ်ၽြႃးပဵၼ်ၸဝ်ႈပဝ်ႇသႂ်ႇသုင်းသႂ်ႇၼၼ်ႉၶႃႈ။ ပဵၼ်ၽႂ်ထုၵ်ႇသေဢမ်ႇဝႃႈ ပေႃးဝႃႈမႅၼ်ႈပိူင်ၸွမ်းဢၼ်တီႈၼႂ်းဢၼ်သမ်ႇမႃႇၵျၢမ်းလိၵ်ႈမူႇယိၼ်းမၼ်းၼၼ်ႉၸိုင် ႁဝ်းၶႃႈလူဝ်ႇၽတ်းလူဝ်ႇဢၢၼ်ႇၶႃႈဢေႃႈ။ ဢၼ်ၼႆႉပဵၼ်ၶေႃႈၵႂၢမ်းၽြႃးပဵၼ်ၸဝ်ႈလႄႈ ႁဝ်းၶႃႈလူဝ်ႇမီးၸႂ်ႁူဝ်ၸႂ်ဢၼ်ၼူၺ်ႇၺၢၼ်ႇၼေႃႈ ၸႂ်ၶျႃးတႅမ်ႇဢူၼ်ႈဢွၼ်ႇၸဝ်ႈလႄႈ ႁပ်ႉၶၢမ်ႇဢဝ်ၼၼ်ႉ ပဵၼ်ၵေႃႉဢၼ်ထွမ်ႇဢဝ်ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈၶႃႈ။ မၢင်ၵေႃႉ တႃႇတေထွမ်ႇ တႃႇတေငိၼ်းသဵင်ၽြႃးပဵၼ်ၸဝ်ႈၼၼ်ႉ ငိၼ်းသဵင်ၵူၼ်းႁဝ်းၶႃႈ ၽၢႆႇၼမ်ၶႃႈၼေႃႈ။ မႂ်းႁဵတ်းဢၼ်ၼၼ်ႉလႄႈ မႂ်းႁဵတ်းဢၼ်ၼႆႉလႄႈ ပေႃးမႂ်းပဵၼ်ၸိူင်ႉၼၼ် ၸိူင်ႉၼၼ်ၼႆၸိုင် မႂ်းၵႂႃႇတီႈၼၼ်ႈလႄႈ မႂ်းၵႂႃႇတီႈၼၼ်ႈလႄႈ ဢဝ်ၶေႃႈၵႂၢမ်း ထွမ်ႇၵႂၢမ်း ၵေႃႉဢၼ်ၸမ်ႁဝ်းၶႃႈလႄႈ ႁဝ်းၶႃႈၵႆႉၽိတ်းပိူင်ႈၵႂႃႇ ႁဝ်းၶႃႈလႆႈႁၼ်ၼၼ်ႉၶႃႈဢေႃႈ။ ႁဝ်းၶႃႈတူၺ်း ၵေႃႉဢၼ်ထွမ်ႇၵႂၢမ်းဢဝ် ၶေႃႈၵႂၢမ်းၽြႃးပဵၼ်ၸဝ်ႈလႄႈ လႆႈဢွင်ႇမႅင်ႇထၢင်ႇသႃးမၼ်းၼၼ်ႉ လိၵ်ႈမၢတ်ႈလွင်ႈယေႃးသု ၵၼ်ႇၼုင်ႇ 6 ၼၼ်ႉၶႃႈၼႃႇ။ မိူဝ်ႈဢၼ် ယေႃးသု ႁွင်ႉဢဝ်ၵူၼ်းဢိသရေးလ မၼ်းဢဝ်ပုတ်ႈဢဝ်ဢမူၺ်ႇတီႈဢၼ် မေႃးသေႇယဝ်ႉလႄႈ မိူဝ်ႈဢၼ်ၶဝ်တေၶဝ်ႈမိူင်းယေႇရိၶေႃးၼၼ်ႉၶႃႈ ႁဝ်းၶႃႈၸိၼ်းၸႃးတူၺ်းတီႈဢၼ်ၽြႃးပဵၼ်ၸဝ်ႈဝႃႈၶဝ် ပၼ်ႁႂ်ႈၵႃႈတီႈမိူင်းဢၼ်ၶဝ်တေလႆႈၶဝ်ႈတီႈမိူင်းယေႇရိၶေႃးၼၼ်ႉ ၶဝ်ပွႆႇၵႂႃႇ ၵူၼ်းၶဵဝ်ဢၼ်ပဵၼ်ဝႃႈ တၶျူႇၵၼ်ၼၼ်ႉၶႃႈ။ ဢၼ်ၵူၼ်းၶဵဝ်ၵႂႃႇသွင်ၵေႃႉၼၼ်ႉ လႆႈၵႂႃႇၽႅဝ်ၵႃႈတီႈ ၼၢင်းမႄႈမွၵ်ႇယႃႈ ႁိူၼ်းၼၼ်ႉၶႃႈၼႃႇ။ ၶဝ်တူၺ်းၼၼ်ႉ ၽြႃးပဵၼ်ၸဝ်ႈ ပၼ်ဝဵင်းၶဝ်ၼႆႉ ပဵၼ်ဢၼ်လီဢၼ်ငၢမ်း ၶဝ်ႁူႉၶဝ်ႁၼ်ဝႆႉၶႃႈဢေႃႈ။ ၵူၺ်းၵႃႈၼႃႇ ဝဵင်းဢၼ်ၶိုၼ်းလၢမ်းၼႆႉ ပဵၼ်ဢၼ်ယႂ်ႇၼႃႇ ပဵၼ်ဢၼ်မၼ်ႈၶိုင်ၼႃႇလႄႈ ၶဝ်ၵေႃႈတေမီးတၢင်းယၢပ်ႇၶႃႈဢေႃႈ။ ၵူၺ်းၵႃႈၼႃႇ မိူဝ်ႈဢၼ်ၶဝ်တေၶဝ်ႈမႃးတီႈဢၼ်ဝဵင်းယေႇရိၶေႃးၼၼ်ႉ မီးၵူၼ်းၽြႃးပဵၼ်ၸဝ်ႈ မီးတမၢၼ်ႇၵၢင်ႁၢဝ်ၽြႃးပဵၼ်ၸဝ်ႈ ဢဝ်လၢၵ်ႇလႅဝ်းသေလႄႈ မႃးႁႄႉၽူၼ်ႁူဝ်တၢင်း ဢၼ်သေႃးလု ယေႃးသုၼႆႉ ႁဝ်းၶႃႈလႆႈႁၼ်ၶႃႈ။ မိူဝ်ႈၶိင်ႇၼၼ်ႉ ယေႃးသုၼႆႉထၢမ် ၸဝ်ႈႁဝ်းပဵၼ်ၵူၼ်းၽၢႆႇလႂ်ၶႃႈ၊ ၸဝ်ႈႁဝ်းပဵၼ်ၵူၼ်းၽၢႆႇႁဝ်းၶႃႈ၊ ၽၢႆႇပဵၼ် ၸဝ်ႈႁဝ်းပဵၼ်ၵူၼ်း ရၢၼ်ႇသူႁဝ်းဝႃႈၼႆ။ မိူဝ်ႈမၼ်းထၢမ်ၼၼ်ႉ တမၢၼ်ႇၵၢင်ႁၢဝ်ၼႆႉ မၼ်းဝႃႈ ၵဝ်ပဵၼ်ပူႇၶုၼ်သိုၵ်းၽြႃးပဵၼ်ၸဝ်ႈၼႆ မၼ်းလၢတ်ႈၵႃႈတီႈ ယေႃးသုၶႃႈဢေႃႈ။ မိူဝ်ႈၶိင်ႇၼၼ်ႉ ယေႃးသုဝႃႈ ၶုပ်ႉၶဝ်ႇသေလႄႈ မၼ်းဝႃႈၶႃႈ ၸဝ်ႈႁဝ်းမီးဢမိင်ႉ ၽြႃးပဵၼ်ၸဝ်ႈသူင်ႇဢမိင်ႉသင်မႃး။ မိူဝ်ႈၶိင်ႇၼၼ်ႉ တမၢၼ်ႇၵၢင်ႁၢဝ် ၽြႃးပဵၼ်ၸဝ်ႈလၢတ်ႈၵႃႈတီႈ ယေႃးသု မႂ်းတေလႆႈဢဝ်ယိၵ်ႈပရေႃး ဢၼ်ၼၼ်ႉ ယိၵ်ႈပရေႃးႁဵၵ်ႈသေလႄႈ ဢဝ် ဢၼ်ၼႆႉ ပီႇၼေႇၶယႃႇသေ ပတ်ႉႁွပ်ႈဝဵင်းယေႇရိၶေႃးၼၼ်ႉၶႃႈ။ မိူဝ်ႈဝၼ်းၼမ်ႇပၢတ်ႈ 1 ၼႆႉ ပတ်ႉၼိုင်ႈပတ်ႉ၊ ဝၼ်းၼမ်ႇပၢတ်ႈ 2 ၵေႃႈ ပတ်ႉၼိုင်ႈပတ်ႉဝႆႉ။ ထိုင်ဝၼ်း 7 ဝၼ်း ထိုင်ၼမ်ႇပၢတ်ႈ 7 မႃးၼႆႉ ပတ်ႉၸဵတ်းႁွပ်ႈၼေႃႈ။ ၽြႃးပဵၼ်ၸဝ်ႈ ၶေႃႈၵႂၢမ်းၽြႃးပဵၼ်ၸဝ်ႈ မႃးတီႈၶဝ်ၼၼ်ႉ ၶဝ်ၵေႃႈႁဵတ်းၸွမ်းၶႃႈဢေႃႈ။ ပေႃးဢၼ်ၼႆႉ ၵူၼ်းႁဝ်းၶႃႈၼၼ်ႉ ပေႃးဢၼ်ၼႆႉ ၵူၼ်းလေႃးၵႁဝ်းၶႃႈတူၺ်းၼႆႉ မၼ်းပဵၼ်တၢင်းဢၼ်ငၢႆႈငၢႆႈဝႆႉၶႃႈဢေႃႈ။ မၼ်းဢမ်ႇလႆႈလၢတ်ႈၵႂၢမ်း လႆႈဢဝ်ပီႇၼေႇၶယႃႇသေလႄႈ ႁဝ်းၵေႃႈလႆႈပတ်ႉႁွပ်ႈဝဵင်းၼႆႉၶႃႈ။ ပဵၼ်တၢင်းဢၼ်ငၢႆႈၶႃႈ။ တႃႇတေဢၼ်ၶိုဝ်းဝဵင်းယေႇရိၶေႃး တႃႇတေပိၼ်ႈ တႃႇတေပင်းမၼ်းၼၼ်ႉ ဢမ်ႇပဵၼ်လႆႈၶႃႈ။ ၵူၺ်းၵႃႈၼႃႇ ၶဝ်ထွမ်ႇၵႂၢမ်း ဢၼ်ၶေႃႈၵႂၢမ်းၽြႃးပဵၼ်ၸဝ်ႈ သူင်ႇမႃးၵႃႈတီႈၶဝ်ၼၼ်ႉၸိုင် မိူဝ်ႈဢၼ်ၶဝ်ႁပ်ႉၶၢမ်ႇဢဝ်ၼၼ်ႉ ၶေႃႈၵႂၢမ်းၼၼ်ႉၼႃႇ ၶဝ်မီးတၢင်းဢၼ် ပေႃးဝႃႈ ဢၼ်ၼႆႉ ၵူၼ်းႁဝ်းၶႃႈ ဢဝ်မၢၵ်ႇတႃၵူၼ်းႁဝ်းၶႃႈၼႆႉ ႁႃႉ ၵူၼ်းႁဝ်းမီးၵူၼ်းၼမ်လူး ၵူၼ်းၼေႃႈ ဢၼ်ဢွၵ်ႇမႃးၵႃႈတီႈမိူင်းဢီႇၵျိပ်ႉတုမႃးၼႆႉ ၵူၼ်းၼႆႉမီးပဵၼ်သႅၼ် မီးပဵၼ်လၢၼ်ႉၼႃႇ။ ႁဝ်းၶဝ်ၸူဝ်းၵၼ်ယႃႉၽဵဝ်ႈတီႈဢၼ်ၶိုဝ်းဝဵင်းယေႇရိၶေႃးၵေႃႈလႆႈဢေႃႈ။ ၵူၺ်းၵႃႈၼႃႇ ၵွပ်ႈပိူဝ်ႈၶဝ်ထွမ်ႇၵႂၢမ်းၽြႃးပဵၼ်ၸဝ်ႈၶေႃႈလဵဝ်ၼၼ်ႉၵူၺ်းလႄႈ ဢၼ်တၢင်းဢၼ်ယၢပ်ႇၽိုတ်ႇမီးၼမ်ယူႇသေတႃႉၵေႃႈ တၢင်းဢၼ်ဢမ်ႇပဵၼ်လႆႈသေတႃႉၵေႃႈယဝ်ႉၶႃႈ ၵွပ်ႈပိူဝ်ႈထွမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈလႄႈ ၶိုဝ်းဝဵင်းဢၼ်ယေႇရိၶေႃးၼၼ်ႉ ပင်းၵႂႃႇၶႃႈဢေႃႈ။ ဢမ်ႇၸႂ်ႈဢဵၼ်ႁႅင်းၶဝ်ၶႃႈ ဢမ်ႇၸႂ်ႈဢဵၼ်ႁႅင်းဢၼ်ယေႃးသုၶဝ်ၶႃႈ ဢဵၼ်ႁႅင်းၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈၶဝ်ထွမ်ႇၵႂၢမ်းၽြႃးပဵၼ်ၸဝ်ႈလႄႈ ၵူၺ်းၶႃႈ။ ႁဝ်းၶႃႈတူၺ်းၼေႃႈ ၶိူဝ်းၶိူဝ်းယႂ်ႇယႂ်ႇ ဢၼ်ၵူၼ်းမဵဝ်းဢိသရေး ဢၼ်ပဵၼ်ၵူၼ်းၽြႃးပဵၼ်ၸဝ်ႈၼႆႉ ထဵင်ပႅတ်ႈၽြႃးပဵၼ်ၸဝ်ႈၼမ်ၶႃႈဢေႃႈ။ ပေႃးၶဝ်ထဵင်ပႅတ်ႈၽြႃးပဵၼ်ၸဝ်ႈၼႆႉ ၶဝ်မီးတၢင်းဢၼ်သုမ်း ၶဝ်မီးတၢင်းဢၼ်လူႉသုမ်းၼမ်ၼႃႇ။ ပေႃးၶဝ်ထွမ်ႇၵႂၢမ်းၽြႃးပဵၼ်ၸဝ်ႈၼႆႉ မီးတၢင်းဢၼ်ယၢပ်ႇၽိုတ်ႇၸိူင်ႉၼင်ႇႁိုဝ်ယဝ်ႉ ၵေႃႈၵမ်းၼိုင်ႈၵူၺ်းၼေႃႈ ပၢတ်ႈၼိုင်ႈၵူၺ်း ၶဝ်လႆႈသိမ်းဢဝ် ၶဝ်လႆႈတိုၵ်းဢဝ် တီႈဢၼ်မိူင်းယေႇရိၶေႃးၼႆႉ ႁဝ်းၶႃႈလႆႈႁူႉလႆႈႁၼ်ၸိူင်ႉၼၼ်ၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၶေႃႈၵႂၢမ်းၽြႃးပဵၼ်ၸဝ်ႈ ဢၼ်သင်ႇသွၼ်သုင်းမႃးပၼ်ႁဝ်းၶႃႈ ဢၼ်တီႈၼႂ်းၼုၵ်ႈၵပတ်ႉတေႃႇၽြႃးပဵၼ်ၸဝ်ႈသေဢမ်ႇၵႃး ဢၼ်ႁဝ်းလႆႈထွမ်ႇဢဝ်ၶေႃႈၵႂၢမ်းၽြႃးပဵၼ်ၸဝ်ႈ ဢၼ်တီႈၼႂ်းပဵၼ်သြႃႇသမႃးၶဝ်ၼၼ်ႉၵေႃႈယဝ်ႉၶႃႈ။ ဢၼ်ၼႆႉၵေႃႈ ဢေႃႈၶႃႈ ဢေႃႈၶႃႈ ႁဝ်းၶႃႈတေလႆႈႁၼ် ၵႃႈတီႈၼႂ်း လူၺ်ႈလွင်ႈတမၢႆး လူၺ်ႈလွင်ႈပိုၼ်း တီႈလိၵ်ႈမၢတ်ႈလွင်ႈယေႃးသုၼႆႉၶႃႈဢေႃႈ။ ၶေႃႈၼမ်ႇပၢတ်ႈ 1 ထွမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈ ၼေႃႈ။ ၶေႃႈၼမ်ႇပၢတ်ႈ 2 ဢမ်ႇၶၢမ်ႇဢဝ်တၢင်းဢၼ်သင်ႇသွၼ်သုင်းမႃးၶႃႈ။ ၽြႃးပဵၼ်ၸဝ်ႈၼၼ်ႉ မၼ်းႁၵ်ႉလုၵ်ႈလၢင်းမၼ်းၼႆႉ မၼ်းၸင်ႇသင်ႇသွၼ်သုင်းမႃးပၼ်ၼႃႇၶႃႈ။ မိူၼ်ၼင်ႇႁဝ်းၶႃႈမီးလုၵ်ႈလၢင်းယူႇၶႃႈ။ လုၵ်ႈလၢင်းဢၼ်ႁဝ်းၶႃႈႁၵ်ႉၼၼ်ႉ ႁဝ်းၸင်ႇသင်ႇသွၼ်ၶႃႈၼႃႇ။ လုၵ်ႈလၢင်းဢၼ်ႁဝ်းၶႃႈၸိူၵ်ႈၸႂ်ၼၼ်ႉ တႃႇတေမၼ်းဢမ်ႇယၢင်ႈၸွမ်း ၽိတ်းၸွမ်းသဵၼ်ႈတၢင်းဢၼ်ၽိတ်းပိူင်ၼၼ်ႉၸိုင် မၼ်းၸင်ႇသင်ႇသွၼ်သုင်းမႃးပၼ်ၼႃႇ။ လုၵ်ႈႁဝ်းၶႃႈ လၢင်းႁဝ်းၶႃႈၼၼ်ႉ ၵွပ်ႈပိူဝ်ႈႁဝ်းၶႃႈႁၵ်ႉလႄႈ ႁဝ်းၸင်ႇသင်ႇသွၼ်သုင်းမႃးပၼ်ၼႃႇ။ မိူၼ်ၼင်ႇၼၼ်ၼႃႇ ၽြႃးသၶိၼ်ႇ ၶျိတ်ႉတတ်ႉတေႃးတႃႇၵူဝ်ႇ သုင်းမႃးတေႃႇမူႇတတ်ႉဢီႈဝႃႈ၊ ၼိတ်ႉတတ်ႉတေႃႇမူႇတေႃးတႃႇၵူဝ်ႇ တၢင်ႇၶတ်းတေႃႇမူႇတတ်ႉဢီႈဝႃႈ။ လုၵ်ႈဢၼ်ႁဝ်းၶႃႈၸိူၵ်ႈၼၼ်ႉ ႁဝ်းၶႃႈသင်ႇသွၼ်သုင်းမႃးပၼ်ၼႃႇ။ ဢၼ်ႁဝ်းၶႃႈပၼ်တၢမ်ႇလုၵ်ႈလၢင်းႁဝ်းၶႃႈၼၼ်ႉ ဢမ်ႇၸႂ်ႈဝႃႈၸၢင်ႈၶႃႈ၊ ၵွပ်ႈပိူဝ်ႈႁၵ်ႉလႄႈ ၸင်ႇသင်ႇသွၼ်သုင်းမႃးပၼ်ၶႃႈဢေႃႈ။ တီႈၼႂ်းၵျၢမ်းသုၵ်ႈတၢမ်ႇ ၵၼၢၼ်းလူင် 12 ၵၼၢၼ်းဢွၼ်ႇ 1 ၼၼ်ႉ တႅမ်ႈဝႆႉ ၵေႃႉဢၼ်ၸိူၵ်ႈ ၵေႃႉဢၼ်ႁၵ်ႉ တၢင်းဢၼ်သင်ႇသွၼ်သုင်းမႃးပၼ်ၼႆႉ လႆႈၺၢၼ်ႇပိင်ႇၺႃႇၶႃႈဝႃႈ။ ယဝ်ႉၵေႃႈ ၵေႃႉဢၼ်ၸၢင်ႈ ဢၼ်ပိူၼ်ႈသင်ႇသွၼ်သုင်းမႃးပၼ်ၼၼ်ႉ မီးၸႂ်သၽေႃးသတ်းတိရိတ်ႉသၢၼ်ႇၶႃႈဝႃႈ။ ပေႃးပိူၼ်ႈ ၵေႃႉဢၼ်ၸိူၵ်ႈ ဢၼ်သင်ႇသွၼ်သုင်းမႃးၼၼ်ႉ မၼ်းမီးပိင်ႇၺႃႇၶႃႈ။ ၵေႃႉဢၼ်ၸၢင်းဢၼ်ပိူၼ်ႈၼႄၸီႉၼႄသဵၼ်ႈတၢင်း ဢၼ်သင်ႇသွၼ်သုင်းမႃးပၼ်ၼၼ်ႉ မၼ်းမီးၸႂ်သၽေႃးသတ်းတိရိတ်ႉသၢၼ်ႇၶႃႈ။ တီႈၼႂ်းၵျၢမ်းသုတ်ႈတၢမ်ႇ ၵၼၼ်းလူင် 12 ၵၼၼ်းဢွၼ်ႇ 1 ဝႆႉဝႃႈၼႃႇ။ ႁဝ်းၶႃႈၼၼ်ႉ ၵွပ်ႈပိူဝ်ႈႁဝ်းၶႃႈပဵၼ်ၵူၼ်း ႁဝ်းၶႃႈၸၢင်ႈမေႃၽိတ်းပိူင်ႈၶႃႈဢေႃႈ။ ႁဝ်းၶႃႈမီးၼိူဝ်ႉလိူတ်ႈ ႁဝ်းၶႃႈၸၢင်ႈမေႃၸွမ်းၵႂႃႇတၢင်းဢၼ်ၸူင်ၸမ်ယႃႉယုၵ်ႉၶႃႈ။ ၵူၺ်းၵႃႈၼႃႇ ပေႃးဝႃႈလႆႈၶၢမ်ႇတၢင်းဢၼ်သင်ႇသွၼ်သုင်းမႃး လႆႈထွမ်ႇၼူၵ်ႉၵပၢတ်ႈတေႃႇၽြႃးပဵၼ်ၸဝ်ႈလႄႈ ၽြႃးပဵၼ်ၸဝ်ႈလၢတ်ႈတေႃႇႁဝ်းဢေႈ သဵင်ႈၵႃႈတၢင်းဢၼ်ႁဝ်းၶႃႈၽတ်းသမ်ႇမႃႇၸၢမ်းလႄႈ ၽြႃးပဵၼ်ၸဝ်ႈလၢတ်ႈတေႃႇႁဝ်းၶႃႈၼၼ်ႉ သင်ႇသွၼ်သုင်းမႃးပၼ်ႁဝ်းၶႃႈၼၼ်ႉ ႁဝ်းၶႃႈလူဝ်ႇဢဝ်ၶႃႈ။ ႁဝ်းၶႃႈလူဝ်ႇဢဝ်။ ပေႃးႁဝ်းၶႃႈတူၺ်းၼႃႇ တီႈၼႂ်း လူၺ်ႈလွင်ႈဢၼ် ၶုၼ်ႁေႃၶမ်း သေႃးလုၵေႃႈ မိူဝ်ႈဢၼ် ပရေႃးၽႅတ်ႈ ဢၼ်ပဵၼ်သႃႇမူႇလၼေႃႈ၊ သႃႇမူႇလၼႆႉ ပရေႃးၽႅတ်ႈၵေႃႈၸႂ်ႈ ပဵၼ်ယိၵ်ႈပရေႃးၽႅတ်ႈၵေႃႈၸႂ်ႈ။ မိူဝ်ႈဢၼ်မၼ်းဝႃႈတီႈသေႃးလု ဢမိင်ႉၽြႃးပဵၼ်ၸဝ်ႈလၢတ်ႈဝႃႈ တေလႆႈႁႅမ်ပႅတ်ႈ မိူဝ်ႈဢၼ်ၶဝ်တိုၵ်းသိုၵ်းၼၼ်ႉ ရၢၼ်ႇသူႇၼၼ်ႉ တေလႆႈႁႅမ်ပႅတ်ႈသဵင်ႈသဵင်ႈ။ ယဝ်ႉၵေႃႈ ၶွင်ၶူဝ်းသိမ်း ပုၼ်ႈတႃႇပၼ်ႇတႃႇ သတ်းတိရိတ်ႉသၢၼ်ႇၼၼ်ႉ တေလႆႈႁႅမ်ပႅတ်ႈသဵင်ႈ။ ၵူၺ်းၵႃႈၼႃႇ မိူဝ်ႈဢၼ်ၶုၼ်ႁေႃၶမ်း သေႃးလုၼၼ်ႉ မိူဝ်ႈဢၼ်မၼ်းၶဝ်ႁႅမ်ၼၼ်ႉၸိုင် သတ်းတိရိတ်ႉသၢၼ်ႇ ပဵၼ်ၼၼ်ႉဢၼ် ပီးလီမၼ်းလီလႄႈ မၼ်းဢဝ်ၵိုတ်းဝႆႉၶျၢၼ်ႇဝႆႉၼၼ်ႉ တၢင်းဢၼ်မၼ်းဢမ်ႇထွမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈသေဢမ်ႇၵႃး ၼေႃႈ။ ယဝ်ႉၵေႃႈမၼ်း မိူဝ်ႈဢၼ်မၼ်းဢွင်ႇသိုၵ်းယူႇသေတႃႉၵေႃႈ မိူဝ်ႈဢၼ် သႃႇမူႇလၼႆႉ မႃးလၢတ်ႈပၼ်မၼ်း ၸဝ်ႈႁဝ်းၽိတ်းပိူင်ႈၽြႃးပဵၼ်ၸဝ်ႈယဝ်ႉ။ ဢၼ်သဵင်ဢၼ်သတ်းတိရိတ်ႉသၢၼ်ႇႁွင်ႉဝႆႉၼၼ်ႉ ဢၼ်ငိၼ်းသဵင်သတ်းတိရိတ်ႉသၢၼ်ႇၼၼ်ႉ ပဵၼ်သဵင်သင်ၶႃႈလႃႇ။ သႃႇမူႇလၼႆႉ ထၢမ်ၵႂႃႇတီႈ ၶုၼ်ႁေႃၶမ်းသေႃးလုၼၼ်ႉ၊ ၶုၼ်ႁေႃၶမ်းလၢတ်ႈဝႃႈ ဢၼ်ၼႆႉ ၼေႃႈ ၵဝ်ၶႃႈၶႂ်ႈႁဵတ်းပုၵ်ႈသေႃႇၵႂႃႇတီႈၽြႃးပဵၼ်ၸဝ်ႈ၊ မၼ်းပၼ်သိၼ်သီႇသိၼ်လႄႈ တီႈ သႃႇမူႇလၶႃႈဢေႃႈ။ ၵႂၢမ်းၽြႃးပဵၼ်ၸဝ်ႈဝႃႈ သိၼ်းသိၼ်းၽႅတ်ႉသီးၼႆၵေႃႈ ယႃႉၽဵဝ်ႈလုမ်းလုမ်းၼႆၵေႃႈ မၼ်းလူဝ်ႇလႆႈႁဵတ်းၶႃႈ။ မၼ်းဢမ်ႇလူဝ်ႇလႆႈသိၼ်သိၼ်ၶႃႈ။ ၵူၺ်းၵႃႈၼႃႇ ၶုၼ်ႁေႃၶမ်းဢၼ်သေႃးလုၼၼ်ႉ ၵွပ်ႈပိူဝ်ႈမၼ်းဢမ်ႇႁဵတ်း မၼ်းဢမ်ႇႁူႉတူဝ်ဢပျတ်ႈ ၼေႃႈ၊ တၢင်းဢၼ်သင်ႇသွၼ်သုင်းမႃးပၼ် မၼ်းဢမ်ႇဢဝ်လႄႈ တၢင်းဢၼ်ၽြႃးပဵၼ်ၸဝ်ႈပၼ်ပိၵ်ႉသိၵ်ႈမၼ်းၼၼ်ႉ မၼ်းလႆႈသူၺ်ႇၵႂႃႇ မၼ်းလႆႈ တၢင်းလီၽြႃးပဵၼ်ၸဝ်ႈၼႆႉ ၵိုတ်းၵႂႃႇ တီႈၼၼ်ႈၼႆႉ ႁဝ်းၶႃႈလႆႈႁူႉလႆႈႁၼ်ၼၼ်ႉၶႃႈ။ လႄႈၵေႃႈ ႁဝ်းၶႃႈတူၺ်းၵႃႈတီႈတၢင်းဢၼ် ပိူၼ်ႈသင်ႇသွၼ်သုင်းမႃးပၼ်လႄႈ ၵေႃႉဢၼ်လၵ်းၶၢမ်ႇဢဝ် ဢၼ်ပဵၼ်ၶုၼ်ႁေႃၶမ်းတႃႇဝိတ်ႉၼၼ်ႉၶႃႈ။ ႁဝ်းၶႃႈၵေႃႈလႆႈႁၼ်ၶႃႈၼေႃႈ။ ပေႃးႁဝ်းၶႃႈတူၺ်း ဢၼ်ၶုၼ်ႁေႃၶမ်းတႃႇဝိတ်ႉၼႆႉ ဢၼ်မၼ်းၽိတ်းပိူင်ႈ ဢၼ်ဝႃႈဢၼ်ပႃႇတႃႇသေႇပႃႉ ဢၼ်ပဵၼ်မေးဢူးရိယၼၼ်ႉ ပိူၼ်ႈၵႆႉလၢတ်ႈဝႃႈ ၶုၼ်ႁေႃၶမ်းတႃႇဝိတ်ႉၼႆႉ ၵွပ်ႈပိူဝ်ႈမၼ်းဢမ်ႇၵႂႃႇသိုၵ်းလူး ၼေႃႈ၊ ၵွပ်ႈပိူဝ်ႈမၼ်း ၶိင်ႇမၼ်း ပိူၼ်ႈၵႂႃႇတိုၵ်းသိုၵ်း မၼ်းဢမ်ႇမိူဝ်းတိုၵ်းသိုၵ်းလူးၼႆ ပိူၼ်ႈၵႆႉတၢင်ႇဢပျတ်ႈမၼ်းၶႃႈဢေႃႈ။ ႁဝ်းၶႃႈတူၺ်းၽၢႆႇမၢၼ်ႈၼႆႉၶႃႈၼေႃႈ၊ မၼ်းပဵၼ်ၶုၼ်ႁေႃၶမ်းၵေႃႉၼိုင်ႈ၊ မၼ်းၶႂ်ႈၵႂႃႇတိုၵ်းသိုၵ်းၵေႃႈ မီးတႄႇဢမိင်ႉမၼ်း၊ မၼ်းဢမ်ႇၶႂ်ႈၵႂႃႇတိုၵ်းသိုၵ်းၵေႃႈ မီးတႄႇမၼ်း၊ မၼ်းပဵၼ်ၶုၼ်ႁေႃၶမ်းၵေႃႉၼိုင်ႈ၊ မၼ်းယူႇတီႈၼႂ်းႁွင်ႈၼႂ်းႁေႃမၼ်း။ ပေႃးၵၢင်ၶမ်ႈၼႆႉ မၼ်းၼႆႉၵႆႉၵႂႃႇၸုၵ်းတီႈဢၼ် ဝရၼ်ႇတႃႇမၼ်းသေလႄႈ မၼ်းတေတူၺ်းဝၢၼ်ႈမိူင်းမၼ်းႁႃႉ၊ မၼ်းတေၶၢမ်ႇဢဝ်ၸီးၸဵမ် လီၵွင်းလီတၢၼ်းႁႃႉ ႁဝ်းၶႃႈဢမ်ႇႁူႉၶႃႈ။ ၵူၺ်းၵႃႈၼႃႇ ဢၼ်ယူႇတီႈႁိမ်းႁိူၼ်းမၼ်း ဝၢင်းႁိူၼ်းမၼ်း ဢၼ်ပဵၼ် မေးဢူးရိယ ဢၼ်ပဵၼ်ပႃႇတႃႇသေႇပႃႉၼၼ်ႉ မၼ်းၵေႃႈတေလၵ်ႉၸိူၵ်ႈၶႃႈထၢင်ႇၼႃႇ၊ မၼ်းၵေႃႈတေလၵ်ႉၸိူၵ်ႈၶုၼ်ႁေႃၶမ်းသေႃးလု ၶုၼ်ႁေႃၶမ်းတႃႇဝိတ်ႉၼႃႇၶႃႈဢေႃႈ။ ၶုၼ်ႁေႃၶမ်းတႃႇဝိတ်ႉၼႆႉ မၼ်းၵေႃႈ ၵူႈၶမ်ႈၵူႈၶမ်ႈၼႆႉ မၼ်းတေမႃးၸုၵ်းတီႈဝရၼ်ႇတႃႇမၼ်းႁေလႄႈ မၼ်းတေတူၺ်းၶႃႈၼႃႇ။ ႁဵတ်းသင်မၼ်းသမ်ႉ ၶိင်ႇၼၼ်ႉ မၼ်းသမ်ႉၵႂႃႇဢၢပ်ႇၼမ်ႉတီႈသွင်ၼႃႈ ဢၼ်ၶုၼ်ႁေႃၶမ်းတႃႇဝိတ်ႉ ၶႃႈၸိၼ်းၸႃးၸႂ်ၼေႃႈ။ ဢေႃႈ မၼ်းၵေႃႈတေမီးတၢင်း ယႃႇၶျႅတ်ႉမီးၶႃႈၼေႃႈ။ ဢၢပ်ႇၼမ်ႉတီႈၼႂ်းႁိူၼ်းၼေႃႈ သမ်ႉၵႂႃႇဢၢပ်ႇၼမ်ႉတီႈတၢင်းၼွၵ်ႈၼေႃႈ။ ၶုၼ်ႁေႃၶမ်း မိူၼ်ၸိူင်ႉမၼ်းၶႂ်ႈဝႃႈၼႆ ပေႃးႁဝ်းတူၺ်းၼႆႉ ၶုၼ်ႁေႃၶမ်းတႃႇဝိတ်ႉၼႆႉ လၵ်ႉၶျွင်းမေးပိူၼ်ႈ ၶႂ်ႈဝႃႈၸိူင်ႉၼၼ်ၶႃႈဢေႃႈ။ ၵူၺ်းၵႃႈၼႃႇ တီႈဢၼ်ဢိူင်ႇမၼ်း တီႈဢၼ်ႁေႃမၼ်းၼႆႉ မၼ်းတူၵ်း မၼ်းမႃးယူႇသေႇသေႇလႄႈ ဢၼ်ပႃႇတႃႇသေႇပႃႉ မၼ်းၼွင်ႉတေႁူႉၶႃႈ။ ယဝ်ႉၵေႃႈ မၼ်းၼမ်ႉတေမီးႁၢင်ႈထႅင်ႈၼႆႉ ပေႃးဝႃႈယူႇၸွမ်းၵူၼ်းၸၢႆးၶိင်ႇၼႆႉၼႆႉ မၼ်းတေပႃးတွင်ႉၶိင်ႇၼႆႉၼႆႉ မၼ်းတေတွၵ်ႇယႃႇတီႇဢုတုမၼ်းသေလႄႈ မၼ်းတေမီးတၢင်းၸမ်တၢင်းပွင်ၼၼ်ႉၶႃႈ။ တၢင်းဢၼ်ၶႃႈဝူၼ်ႉထိုင်ၼႃႇ ႁဵတ်းသင်လႄႈ မိူဝ်ႈဢၼ် ၸဝ်ႈၶုၼ်ႁေႃၶမ်း ဢၼ်တႃႇဝိတ်ႉၼၼ်ႉ မၼ်းႁၼ် ဢၼ်ပႃႇတသီႇပႃႇ ဢၢပ်ႇၼမ်ႉၼၼ်ႉ မၼ်းႁွင်ႉၵွပ်ႈပိူဝ်ႈ ၵူၼ်းၸၢႆးၼႆႉ ၽႂ်ၼမ်ၼႃႇ။ ပေႃးဝႃႈသၢဝ်ႁၢင်ႈလီ ပေႃးဝႃႈၵူၼ်းႁၢင်ႈလီၼႆႉ ၼိုင်ႈတူၺ်း တူၺ်းၼႆႉ တူၺ်းၵႃႈမူႇၶဝ် တၢင်းဢၼ်ၸုင်ႇၸမ်ယႃႈယုၵ်ႉၼႃႇ။ ႁဵတ်းၵၼ်ၼႃႇ တေဝႃႈ ဢၼ်ၶုၼ်ႁေႃၶမ်းတႃႇဝိတ်ႉၵေႃႈ လႆႈၶၢမ်ႇတၢင်းဢၼ်ၸုင်ႇၸမ်ယႃႈယုၵ်ႉ လူၺ်ႈလွင်ႈမႄႈယိင်းၼၼ်ႉ မၼ်းၵေႃႈတူၵ်းသုမ်းၵႂႃႇၶႃႈ။ မိူဝ်ႈဢၼ်မၼ်းတူၵ်းသုမ်းၵႂႃႇသေယဝ်ႉၼၼ်ႉ ၼေႃႈ ပေႃးၶႃႈဝႃႈတီႈပွတ်းၼၼ်ႉ ယိၵ်ႈပရေႃးႁဵတ်ႉ ဢၼ်ပဵၼ်ပရေႃးၽႅတ်ႉ သႃႇမူႇလႃႉၼႆႉ မႃးၽၢင်ႉသတိမၼ်းၶႃႈၼေႃႈ။ မိူဝ်ႈဢၼ်မၼ်းၽၢင်ႉသတိမၼ်းၼႆႉ မၼ်းႁူႉလွင်ႈမၼ်းမီးဢပျတ်ႈၶႃႈ။ မၼ်းႁူႉလူၺ်ႈလွင်ႈတၢင်းၽိတ်းမၼ်းသေလႄႈ မၼ်းယွၼ်းတွင်းပၢၼ်ႇတီႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဢိူၺ်း ဝိၺိၺ်ႇဢၼ်သၢင်ႈႁဝ်းၶႃႈမီးဝႆႉတီႈၶဝ်ၶႃႈၼႆႉ ယႃႇပေႁႂ်ႈၽၢတ်ႇယၢၼ်ၵဝ်ၶႃႈၼၼ်ႉၶႃႈဢေႃႈ။ ဝိၺိၺ်ႇမူတ်းၸၢင်ႇၸဝ်ႈ ဢၼ်မီးၵႃႈတီႈၼိူဝ် ၶုၼ်ႁေႃၶမ်းတႃႇဝိတ်ႉၼၼ်ႉ မၼ်းဢမ်ႇၶႂ်ႈ မိူၼ်ၸိူဝ်ႉဝႃႈ ဢမ်ႇၶႂ်ႈႁႂ်ႈၽၢတ်ႇယၢၼ်ၵၼ်တင်းၽြႃးပဵၼ်ၸဝ်ႈၼႃႇ၊ မၼ်းယွၼ်းတွင်းပၢၼ်ႇတီႈၽြႃးပဵၼ်ၸဝ်ႈၼၼ်ႉၶႃႈ။ မၢၵ်ႇႁူဝ်ၸႂ်ဢၼ် ၶုၼ်ႁေႃၶမ်းတႃႇဝိတ်ႉၼၼ်ႉ မၼ်းမီးတၢင်းဢၼ် တၢင်းၽိတ်းမၼ်းၵေႃႈ မၼ်းႁူႉၶႃႈ၊ မၼ်းပဵၼ်ၶုၼ်ႁေႃၶမ်းၵေႃႉၼိုင်ႈ တၢင်းၽိတ်းမၼ်း မၼ်းၵေႃႈဝုၼ်ႇၶျႃႉတွင်းပၢၼ်ႇၼၼ်ႉၸိုင် မၼ်းပဵၼ်ၵေႃႉဢၼ် ၽြႃးပဵၼ်ၸဝ်ႈ ထုၵ်ႇၸႂ်ၸိူၵ်ႈၸႂ်ၼႆ ႁဝ်းၶႃႈလႆႈငိၼ်းၵႂႃႇ လႆႈႁၼ်ၵႂႃႇတီႈၼႂ်းၵျၢမ်းႁဝ်းၶႃႈဢေႃႈ။ ပဵၼ်ႁၢင်ႈၼႆၼႆႉ ၵေႃႉဢၼ်ၶၢမ်ႇဢဝ်တၢင်းဢၼ်သင်ႇသွၼ်သုင်းမႃႉပၼ်ၼၼ်ႉ မီးမင်ႇၵလႃႇၶႃႈ။ လႆႈပဵၼ်လီၵႃႈတီႈ ၽၢႆႇၼႃႈၵူၼ်း ၽၢႆႇၼႃႈၽြႃးပဵၼ်ၸဝ်ႈၼႆႉ ႁဝ်းၶႃႈလႆႈႁၼ် လႆႈႁူႉလႆႈႁၼ် တီႈၼႂ်း ပိုၼ်းၶုၼ်ႁေႃၶမ်းတႃႇဝိတ်ႉၼႆႉၶႃႈ။ ယဝ်ႉၵေႃႈ ၶေႃႈၼမ်ႇပၢတ်ႈ 3 ၵေႃႉဢၼ်ဢမ်ႇသွၼ်ႈပိုင်ႈၽြႃးပဵၼ်ၸဝ်ႈၶႃႈ။ ၸၼ်ႉတၢင်းၼႆႉ ဢမ်ႇႁူႉၸၵ်းၽြႃးပဵၼ်ၸဝ်ႈလႄႈ ဢမ်ႇမီးတၢင်းဢၼ်သွၼ်ႈပိုင်ႈ ၼေႃႈ။ ႁဝ်းၶႃႈ မိူၼ်ၸိူဝ်ႉဝႃႈ ပေႃးဢၼ် ၽြႃးသၶိင်ၵေႃႈ မၵူဝ်သႃႇတေႃႇတူႇ ၵေႃႉဢၼ်ဢမ်ႇသွၼ်ႈပိုင်ႈတီႈၽြႃးပဵၼ်ၸဝ်ႈၼႆႉ ၽၢႆႇၼမ်ၼႆႉ ၵူၼ်းဢၼ်မၢၵ်ႈမီး ၵူၼ်းဢၼ်မီးဢဵၼ်မီးႁႅင်း ၵေႃႉဢၼ်မီးၺၢၼ်ႇပိင်ႇၺႃႇ ၵေႃႉဢၼ်မီး မိူၼ်ၸိူဝ်ႉဝႃႈ ႁင်းၵေႃႈ ထၢင်ႇတူဝ်ၸဝ်ႈၵဝ်ႇ ပႄႉၼႅင်ႇလႆႈၼၼ်ႉၶႃႈ။ ၼမ်ႇပၢတ်ႈ 1 ငိုၼ်းၶမ်းၶႃႈ။ ၼမ်ႇပၢတ်ႈ 2 ဢဵၼ်ႁႅင်းၶႃႈ။ ၼမ်ႇပၢတ်ႈ 3 ၼႆႉ ၺၢၼ်ႇပိင်ႇၺႃႇ ဢႃႇၼႃႇတၼ်းၶူဝ်း ဢၼ်ၸိူဝ်းၼၼ်ႉၼႆႉ ႁႄႉၵင်ႈတၢင်းဢၼ်တႃႇတေသုတ်း ဢိင်ပိုင်ႈထႃႇဝရႃႉၽြႃးၶႃႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈမၼ်းမီးငိုၼ်းမီးၶမ်း၊ ၵွပ်ႈပိူဝ်ႈမၼ်းမီးဢဵၼ်ႁႅင်း မီးၺၢၼ်ႇပိင်ႇၺႃႇလႄႈ မၼ်းဢမ်ႇၸၢင်ႈဢိင်ပိုင်ႈတီႈၽြႃးပဵၼ်ၸဝ်ႈၶႃႈ။ ၵူၺ်းၵႃႈၼႃႇ ၸဝ်ႈသႃႇလမ်ႇ ၼေႃႈ ၽြႃးပဵၼ်ၸဝ်ႈၼႆႉ ပဵၼ်မၢၵ်ႇႁိၼ် မၢၵ်ႇၽႃၵဝ်ဢေႃႈ။ ၽြႃးပဵၼ်ၸဝ်ႈၼႆႉ တီႈဢၼ်ၵဝ်သွၼ်ႈပိုင်ႈဢႃႈ၊ တီႈဢၼ်ၵဝ်တႄႇငဝ်ႈႁၢၵ်ႈ ဢသၢၵ်ႈတၢၼ်းၵဝ်။ ဢၼ်ၼႆႉၵေႃႈ ဝႃႈၶဝ်တူၺ်းၼႆႉ ၶုၼ်ႁေႃၶမ်းတႃႇဝိတ်ႉ မၼ်းတႅမ်ႈဝႆႉၶႃႈဢေႃႈ။ မိူဝ်ႈၸဝ်ႈႁဝ်းၶဝ်တူၺ်း ၶုၼ်ႁေႃၶမ်းတႃႇဝိတ်ႉတႄႉ ၽိတ်းပိူင်ႈသေတႃႉ ယဝ်ႉၵေႃႈ တၢင်းဢၼ်မၼ်းသွၼ်ႈပိုင်ႈၼႆႉ ပဵၼ်ၽြႃးပဵၼ်ၸဝ်ႈဝႆႉၶႃႈ။ ၵေႃႉဢၼ်ဢိင်ပိုင်ႈ ၵေႃႉဢၼ်သွၼ်ႈပိုင်ႈတီႈၼႂ်းၽြႃးပဵၼ်ၸဝ်ႈၼၼ်ႉ မီးတၢင်းဢၼ်မၼ်ႈၶိုင်ယူႇဢေႃႈၼႆ တီႈၵျၢမ်း ၶိုဝ်း မတ်ႉထႄး ၵၼ်ၼလူင် 7 မၼ်းတႅမ်ႈဝႆႉၼၼ်ႉၶႃႈ။ ပေႃးၶႃႈတူၺ်း ၵေႃႉဢၼ်ဢိင်ပိုင်ႈငိုၼ်းၶမ်း ဢၼ်တၢင်းၼၼ်ႉၶႃႈၼႃႇ ဢၼ်ၼၢင်းယိင်း ဢၼ်လိူတ်ႈထွၵ်ႇ 12 ပီၼၼ်ႉ မိူဝ်ႈဢၼ်မၼ်းမီးငိုၼ်း မိူဝ်ႈဢၼ်မၼ်းမီးငိုၼ်းၼၼ်ႉ မၼ်းဢဝ်ငိုၼ်းၶမ်းမၼ်းသေလႄႈ မၼ်းယုၵ်ႉယႃမၼ်းၶႃႈဢေႃႈ။ ၸႂ်ႈၼေႃႈ။ မၼ်းဢဝ်ငိုၼ်းၶမ်းသေ မၼ်းယုၵ်ႉယႃမၼ်း၊ မၼ်းဢဝ်ယုၵ်ႉယႃသေတႃႉၵေႃႈ ယေႃးၵႃႇဢႃႇၼႃႇမၼ်း ဢမ်ႇႁၢႆသေဢမ်ႇၵႃး ၶႅၼ်းတိူဝ်းမႃးထႅင်ႈၶႃႈဝႃႈ၊ ၶႅၼ်းတိူဝ်းမႃးထႅင်ႈ။ မၼ်းဢႃးၵူဝ်းငိုၼ်းၶမ်းမၼ်းသေလႄႈ မၼ်းဢႃးၵူဝ်းမေႃယႃ သြႃႇဝုၼ်ႇ ၸိူင်ႉၼၼ်ၼႆႉ ယေႃးၵႃႇမၼ်းဢမ်ႇႁၢႆ။ လိုၼ်းလၢၼ်သုတ်းမႃး မၼ်းဢမ်ႇမီးသင်မႃးယဝ်ႉ၊ မၼ်းႁႃဢိင်ပိုင်ႈ ၸဝ်ႈယေႇသုမႃးၼၼ်ႉၸိုင် ၼႂ်းၸႂ်မၼ်းဝႆႉ ပေႃးၵဝ်တိူဝ်ႉသိူဝ်ႈၽႃႈၸဝ်ႈယေႇသုၼၼ်ႉ ဢၼႃႇၵဝ်တေႁၢႆဢိူဝ်ႈၼႆ မၼ်းမီးတၢင်းယုမ်ႇမၢတ်ႈၶၼၢတ်ႈဝႆႉၶႃႈ။ ဢၼႃႇယေႃးၵႃႇမၼ်း မိူဝ်ႈဢၼ်မၼ်းတိူဝ်ႉသိူဝ်ႈၽႃႈၸဝ်ႈယေႇသုၼၼ်ႉ ဢၼႃႇ တၢင်းဢၼ်လိူတ်ႈထွၵ်ႇ 12 ပီၼၼ်ႉ မၼ်းႁၢႆၵႂႃႇ ၵိုတ်းၵႂႃႇၵမ်းလဵဝ်ၼႆႉ ႁဝ်းၶႃႈလႆႈႁၼ်ၼၼ်ႉၶႃႈ။ ပေႃးငိုၼ်းမၼ်းၶမ်းမၼ်းဢမ်ႇသဵင်ႈၼႆ မၼ်းတင်းဢၼ်တေဢမ်ႇမႃး တီႈၸဝ်ႈယေႇသုလႄႈ တၢင်းယုမ်ႇမၢတ်ႈမၼ်း တၢင်းတေဢမ်ႇမီးၶႃႈၼၼ်ႉၶႃႈ။ ပေႃးၵႃႈၼႃႇ ပေႃးဝႃႈမီးငိုၼ်းမီးၶမ်းၼႆႉ မီးဢဵၼ်ႁႅင်းသေလႄႈ ဢိင်ပိုင်ႈၽြႃးပဵၼ်ၸဝ်ႈၼၼ်ႉ ယိင်ႈၶႅၼ်းလီၶႃႈၼေႃႈ။ ႁဝ်းမီးငိုၼ်းမီးၶမ်း ၶႅၼ်းလီ၊ ႁဝ်းမီးဢဵၼ်ႁႅင်း ႁဝ်းမီးၺၢၼ်ႇပိင်ႇၺႃႇ ႁဝ်းမီးၼမ်ႉၵတ်ႉတၢင်းၶႅၼ်ႇသေလႄႈ ႁဝ်းဢိင်ပိုင်ႈၽြႃးပဵၼ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈၶႅၼ်းပၼ်တၢင်းလီမင်ႇၵလႃႇႁဝ်းၼႆ ႁဝ်းၶႃႈလႆႈႁူႉ လႆႈႁၼ်ၼၼ်ႉၶႃႈဢေႃႈ။ ပေႃးဝႃႈငိုၼ်းၶမ်းသဵင်ႈၵႂႃႇ ၽၢႆႇၼမ်ၼႆႉၼႃႇ ၽၢႆႇၼမ်တူဝ်ၶႃႈလႄႈ မိူဝ်ႈၶႃႈၸၢင်ႈႁဵတ်းၸၢင်ႈသၢင်ႈ မိူဝ်ႈၶႃႈၸၢင်ႈတွႆႇတီးဝႆး မိူဝ်ႈၶႃႈၸၢင်ႈႁဵတ်းႁၢင်ႈၼႆၼႆႉ ဢတႃႇတေဢႃးၵူဝ်းၽြႃးပဵၼ်ၸဝ်ႈၼႆႉ ႁဝ်းၶႃႈပဵၼ်ၵူၼ်း လုၵ်ႈလၢင်းၽြႃးပဵၼ်ၸဝ်ႈယူႇသေတႃႉၵေႃႈ မိူၼ်ၸိူင်ႉဝႃႈ ဢမ်ႇပေႃး ၶဝ်ႈပႃးဝၢင်းပႃး တဵမ်ဢူၵ်းတဵမ်ၸႂ်ၶႃႈ။ ငိုၼ်းၼႆႉ ဢယေးယႂ်ႇဢေႃႈ ၼေႃႈ။ မိူဝ်ႈၶိင်ႇဢၼ်တူၵ်းသုမ်းမႃးသဵင်ႈသဵင်ႈယဝ်ႉၼႆႉ မိူဝ်ႈၶိင်ႇဢၼ်ဢမ်ႇမီးသီဢိတ်းဝႃႈၼႆႉ မိူဝ်ႈၶိင်ႇဢၼ်မီးသုၼ်ယူႇယဝ်ႉၼၼ်ႉၼႃႇ ဝႃႈၶႃႈ မိူဝ်ႈၶႃႈၽႅဝ်ယၢင်ႇၵုင်ႇၼၼ်ႉၼႃႇ ၶႃႈမီးသုၼ်ယဝ်ႉဢႃႈ ဢမ်ႇမီးသင်ဢႃႈ တီႈဝႃႈၼႆႉ တီႈဝၢၼ်ႈၵေႃႈၶၢႆ တီႈဝၢၼ်ႈႁႅင်းၵေႃႈၶၢႆ ယဝ်ႉၵေႃႈ သုမ်းတိုဝ်းသဵင်ႈယဝ်ႉၼၼ်ႉၼႆႉ ၶိင်ႇၼၼ်ႉမႃးၼႆႉ ႁၼ်ၽြႃးပဵၼ်ၸဝ်ႈမႃးၼႆႉၼႃႇ ဢေႃႈ မိူဝ်ႈၵဝ် ၶႃႈလႅၵ်ႈလၢႆႈႁၢင်ႈမႃးၼႆႉ ၶေႃႈၵႂၢမ်း ဢၼ်ၼၼ်ႉ ဢွင်ႇထီးၶမ်း ႁွင်ႉဝႆႉ ၵႂၢမ်းပုၵ်ႈၼိုင်ႈၼၼ်ႉၼႃႇ ၶႃႈ ၼႂ်းပရဝတ်ႉၶႃႈၼႆႉ ပျွင်းလႄႈၵႂႃႇၼႆႉ ႁၼ်ၼႆႉ မိူဝ်ႈဢၼ်ၸဝ်ႈယေႇသု မိူဝ်ႈဢၼ်ၸဝ်ႈယေႇသု ႁၢင်ႈၵေႃႈ မီးဢဵၼ်မီးႁႅင်းၼေႃႈ၊ မိူဝ်ႈၸဝ်ႈယေႇသု မီးဢဵၼ်မီးႁႅင်း မီးတၼ်းၶူဝ်းၼၼ်ႉသေ ၵူၼ်းၸွမ်းလင်မၼ်း မီးၼမ်ၶႃႈဝႃႈ။ မိူဝ်ႈဢၼ်ပိူၼ်ႈမႃးၺွပ်းၸဝ်ႈယေႇသုၼၼ်ႉသေ ၵူၼ်းတပႄးမၼ်းၼႆႉ ႁၢႆၵႂႃႇ။ မိူဝ်ႈၸဝ်ႈယေႇသုၼႆႉ ႁႅင်းလဵၵ်ႉႁႅင်းဢူၼ်ႈၼႆႉ ၶိင်ႇၼၼ်ႉ ဢၼ်ပိူၼ်ႈမႃးၺွပ်းၵၼ်ၼၼ်ႉ ၼၼ်ႉၼေႃႈ ဢၼ်တပႄးမၼ်းၼႆႉ ႁၢႆၵႂႃႇ။ ၵႂၢမ်းဢၼ်ၼၼ်ႉၼႃႇ ပေႃးဝႃႈ ယႃႇပေၶျိၼ်းၶျိၼ်းၺႃးမႃးၼၼ်ႉၼႃႇ ပေႃးဝႃႈ ၸဝ်ႈၼေႃႈၼႆႉ တူႇသီႇၽူႈတေႃႇတူႇမျႃး ၸိူဝ်းၼႆႉ ဢၼ်ၼၼ်ႉ ၶေႃႈၵႂၢမ်းၼၼ်ႉၼႆႉ ၵႂၢမ်းပုၵ်ႈၼၼ်ႉၼႆႉ ႁႂ်ႈဢသၢၵ်ႈတၢၼ်းၶႃႈ ပႅၵ်ႇပႆၶႃႈဢေႃႈ။ မိူၼ်ၼင်ႇၼၼ်ၶႃႈ ၶႃႈၵေႃႈ မိူဝ်ႈၶိင်ႇၼၼ်ႉ ႁႃ ဢၼ်ၼၼ်ႉ ႁႃ တွႆႇတီးဝႆႉ လႆႈငိုၼ်းယူႇၼေႃႈ။ ပေႃးဝႃႈ ၵူၼ်းမႃးဢၢတ်ႇၽဵင်းမီးယူႇၼႆၵေႃႈ ၵဝ် ငိုၼ်းၶဝ်ႈၵဝ်မီးယူႇၼႆ ထၢင်ႇတူဝ်ၸဝ်ႈၵဝ်ႇၼၼ်ႉၶႃႈ။ ဝႆႉၵႃႈၼၼ်ႉ မိူဝ်ႈဢၼ်ဢမ်ႇမီးသင်မႃးၼႆ လိူဝ်သေၽြႃးပဵၼ်ၸဝ်ႈၼႆႉ ဢမ်ႇမီးတၢင်းဢၼ်ဢိင်ပိုင်ႈ ယဝ်ႉၼၼ်ႉသေ လိူဝ်သေၽြႃးပဵၼ်ၸဝ်ႈၼၼ်ႉ ႁဝ်းၶႃႈလူဝ်ႇဢိင်ပိုင်ႈၽြႃးပဵၼ်ၸဝ်ႈၼၼ်ႉ ဢသၢၵ်ႈတၢၼ်းႁဝ်းၶႃႈၼႆႉ ပဵၼ်ၼၢင်းဢၼ်ၸူမ်းသိူဝ်းမႃး မူၼ်ႈပျေႃႇမႃးၼၼ်ႉ ႁဝ်းၶႃႈလႆႈႁူႉ လႆႈႁၼ်ၸိူင်ႉၼၼ်ၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၵေႃႉဢၼ်ဢမ်ႇဢိင်ပိုင်ႈထႃႇဝရႃႉၽြႃးၼၼ်ႉ မိူၼ်ၸိူင်ႉၼင်ႇႁၢင်ႈၼႆႉ မိူၼ်ၸိူင်ႉၼင်ႇႁဵတ်းႁိူၼ်းၼိူဝ်သၢႆးၶႃႈ။ မိူၼ်ၸိူင်ႉၼင်ႇၸဝ်ႈသႃႇလမ်ႇလၢတ်ႈဝႃႈ ၵဝ် ၽြႃးပဵၼ်ၸဝ်ႈၼႆႉ ပဵၼ်တီႈဢၼ်ၵဝ်ဢိင်ပိုင်ႈ မၢၵ်ႇႁိၼ်မၢၵ်ႇၽႃ ဢၼ်ၵဝ်ဢိင်ပိုင်ႈၼၼ်ႉ ႁဝ်းၶႃႈလူဝ်ႇတႄႇငဝ်ႈႁၢၵ်ႈတီႈၼႂ်းၽြႃးပဵၼ်ၸဝ်ႈမႃးၼၼ်ႉသေၼေႃႈ။ ႁဝ်းၶႃႈၼႆႉ ဢမ်ႇလူမ်းထူဝ်းသေတႃႉၵေႃႈယဝ်ႉၶႃႈ ဢဵင်ႇသၼ်ႇသေတႃႉၵေႃႈယဝ်ႉၶႃႈ ႁဝ်းၶႃႈ ဢမ်ႇလူမ်ႉဢမ်ႇပၢင်းၼႆ ၶေႃႈၼမ်ႇပၢတ်ႈ 3 ၼႆႉ မီးၸိူင်ႉၼၼ်ၶႃႈ။ ၶေႃႈၼမ်ႇပၢတ်ႈ 4 ၶိုဝ်းၶေႃႈလိုၼ်းသုတ်းၼႆႉ ပဵၼ်သင်ၼႆ ဢမ်ႇသုတ်းၸပ်း ဢမ်ႇသုတ်းၸူး ၵႃႈတီႈၽြႃးပဵၼ်ၸဝ်ႈၼႆၶႃႈ။ ဘုရားသခင်ကို မချဉ်းကပ်သောသူ ၼႃႇ။ ၶေႃႈၼမ်ႇပၢတ်ႈ 1 ၼႆႉ ပဵၼ်သင်ၼႆ ၵေႃႉဢၼ်ဢမ်ႇထွမ်ႇဢဝ်ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ။ ၶေႃႈ 2 ၼႆႉ ၵေႃႉဢၼ်ဢမ်ႇၶၢမ်ႇတၢင်းဢၼ်သုင်းမႃႉ။ ၼမ်ႇပၢတ်ႈ 3 ၼႆႉ ၵေႃႉဢၼ်ဢမ်ႇသွၼ်ႈပိူင်ႈတီႈၽြႃးပဵၼ်ၸဝ်ႈ။ ၶေႃႈၼမ်ႇပၢတ်ႈ 4 ၼႆႉ ၵေႃႉဢၼ်ဢမ်ႇသုတ်းၸူးတီႈၽြႃးပဵၼ်ၸဝ်ႈ။ မချဉ်းကပ် ၼႃႇ မချဉ်းကပ် ၼႆႉ ဢမ်ႇၸမ် မၼ်းၸဝ်ႈဝႃႈ ၶႂ်ႈဝႃႈၼႆႉ ဢမ်ႇတိတ်းၸမ်တီႈၽြႃးပဵၼ်ၸဝ်ႈ။ ႁဝ်းၶႃႈပဵၼ်လုၵ်ႈလၢင်းတီႈၽြႃးပဵၼ်ၸဝ်ႈၼႆႉ ႁွင်ႈႁွင်ႈပွၵ်ႈပွၵ်ႈၼႆႉ ႁဝ်းၶႃႈမိူဝ်းၵျွင်းယူႇၶႃႈၼႃႇ မိူဝ်းၵျွင်းယူႇ။ ၵူၺ်းၵႃႈၼႃႇ တူဝ်ႁဝ်းၶႃႈၼႆႉ ၶဝ်ႈၼႂ်းၵျွင်းယူႇသေတႃႉၵေႃႈ ၸႂ်ႁဝ်းၶႃႈၼႆႉ ၵႆၵႃႈတီႈၽြႃးပဵၼ်ၸဝ်ႈ။ ၸႂ်ႁဝ်းၶႃႈၼႆႉ ၵႆၵႃႈတီႈၽြႃးပဵၼ်ၸဝ်ႈ။ တူဝ်ႁဝ်းၶႃႈၼႆႉ မီးတီႈၼႂ်းၵျွင်းၽြႃးပဵၼ်ၸဝ်ႈယူႇသေတႃႉၵေႃႈ ၸႂ်ႁဝ်းၶႃႈၼၼ်ႉ ဢမ်ႇမီးၵႃႈတီႈၼႂ်းၵျွင်းသေလႄႈ မီးတၢင်ႇတီႈတၢင်ႇလႅၼ်ၼႆ ႁဝ်းၶႃႈ လႆႈပဵၼ်ၸိူင်ႉၼၼ်ၵေႃႈမီးၶႃႈ။ ပေႃးႁဝ်းၶႃႈႁၵ်ႉ ဢၼ်ဝႃႈၼၼ်ႉသေၼေႃႈ ပေႃးဝႃႈ ၵေႃႉႁၵ်ႉႁဝ်း မီးတီႈၵႆၵႆသေ ဢမ်ႇဝႃႈၼေႃႈ ပေႃးႁဝ်းၶႂ်ႈမိူဝ်း ဢၼ်ဝႃႈၼၼ်ႉ ၵမ်းၼိုင်ႈၵူၺ်းၶႃႈ ၸမ်ၸမ်ၵူၺ်းၶႃႈဢေႃႈ ၼေႃႈ။ ၵႂၢမ်းမၢၼ်ႈဝႃႈမီးၼႃႇၼေႃႈ ချစ်ရင်တဲ့ ဘယ်လောက်ပဲဝေးဝေး ခရီးကတိုတယ်။ မိူၼ်ၼင်ႇၼၼ်ၵေႃႈ ႁဝ်းၶႃႈတႃႇတေသုတ်းၸပ်းသုတ်းၸူးတီႈၽြႃးပဵၼ်ၸဝ်ႈၼၼ်ႉ ပေႃးႁဝ်းၶႃႈဢမ်ႇမီးတၢင်းႁၵ်ႉတီႈၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ႁဝ်းၶႃႈယူႇတီႈၼႂ်းၵျွင်းပိၵ်ႈမၢၼ်ႇၽြႃးပဵၼ်ၸဝ်ႈယူႇသေတႃႉၵေႃႈယဝ်ႉၶႃႈ။ မိူၼ်ၸိူင်ႉၼင်ႇဝႃႈႁၢင်ႈၼၼ်ႉၼႆႉ ထုင်းတၼ်းသိၼ်လႃႇယ ပေႃးပဵၼ်ဝၼ်းတိတ်ႉမႃး ပေႃးပဵၼ်ဝၼ်းၶိုၼ်ႈ ပိူၼ်ႈႁဵတ်းဝတ်ႉၵူဝ်းၵွႆႇမႃးလႄႈ ႁဝ်းၶႃႈတေလႆႈၵႂႃႇတီႈၼႂ်းၵျွင်းပိၵ်ႈမၢၼ်ႇၽြႃးပဵၼ်ၸဝ်ႈ ၼၼ်ႉၼႆၶႃႈ။ ႁူဝ်ၸႂ်ႁဝ်းၶႃႈ လူဝ်ႇမႄးပဵၼ်ႇႁူဝ်ၸႂ်ႁဝ်းၶႃႈသေလႄႈ ၶဝ်ႈၵႂႃႇတီႈၼႂ်းၵျွင်းပိၵ်ႈမၢၼ်ႇၽြႃးပဵၼ်ၸဝ်ႈၼၼ်ႉသေ ၵေႃႉဢၼ်သုတ်းၸပ်းသုတ်းၸူးတီႈၼႂ်းၽြႃးပဵၼ်ၸဝ်ႈ။ တၢင်းဢၼ်ႁႄႉၵင်ႈႁဝ်းၶႃႈ တႃႇတေဢမ်ႇၸၢင်ႈသုတ်းၸပ်းသုတ်းၸူးတီႈၽြႃးပဵၼ်ၸဝ်ႈ ဢၼ်ပဵၼ်ၽင်ႇၶိုၵ်ႉၼႆႉ ပဵၼ်သင်ၼႆ ပဵၼ်ဢပျတ်ႈ တႄႇတိုၵ်ႉပႃးဢၼ်မႃႇၼၶႃႈၼေႃႈ။ ဢပျတ်ႈတိုၵ်ႉမႃႇၼၶႃႈဢႃႈ။ ပေႃးႁဝ်းၶႃႈႁဵတ်းမႅၼ်ႈဢပျတ်ႈဢိတ်းၼိုင်ႈယဝ်ႉ ပေႃးၵူဝ်ပိူၼ်ႈႁူႉၼေႃႈ ၵူဝ်ပိူၼ်ႈႁူႉလႄႈ ႁဝ်းၶႃႈသမ်ႉ မိူၼ်ၸဝ်ႈၵႆၸွမ်းၸိူဝ်းၸဝ်ႈၵဝ်ႇၶႃႈ။ ဢၼ်ၼၼ်ႉ ဢပျတ်ႈလႄႈ တၢင်းဢၼ်ႁဝ်းၶႃႈမီးမႃႇၼၽႅၼ်သုင်ၼၼ်ႉၼႆႉ ၸင်ႇပဵၼ်တၢႆး ဢၼ်တႃႇႁဝ်းၶႃႈတေၵႆၵၼ်တင်းၽြႃးပဵၼ်ၸဝ်ႈၼႆႉ တႅမ်ႈဝႆႉ လိၵ်ႈတႅမ်ႈဝႆႉၸိူင်ႉၼႆ ဢၼ်ၼိုင်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈ တႃႇတေသုတ်းၸပ်းသုတ်းၸူးတီႈၽြႃးပဵၼ်ၸဝ်ႈၼၼ်ႉၸိုင် မၢၵ်ႇႁူဝ်ၸႂ်ႁဝ်းၶႃႈ လူဝ်ႇမီးတၢင်းဢၼ်ၶျႃႉတႅမ်ႇဢူၼ်ႈဢွၼ်ႇၼႆၶႃႈဢေႃႈ။ တီႈၼႂ်းၵျၢမ်းသႃႇလၢင်ႇ 73 ဢပိုတ်ႇ 27 ၼၼ်ႉၵေႃႈ တႅမ်ႈဝႆႉဝႃႈ ၶဝ်ၸိူဝ်းဢၼ်ယူႇၵႆၵၼ်တင်း ၶဝ်ၸိူဝ်းဢၼ်ယူႇတီႈဢၼ်ၵႆၵၼ်တင်းႁဝ်းၼၼ်ႉ တၵ်းႁွတ်ႈတၢင်းဢၼ်လူႉလႅဝ်ဢေႃႈ။ ၵေႃႉဢၼ်ယူႇၵႆၵၼ်တင်းၽြႃးပဵၼ်ၸဝ်ႈၼၼ်ႉၼေႃႈ လႆႈၶၢမ်ႇတၢင်းဢၼ်လူႉလႅဝ်။ ၵေႃႉဢၼ်သုတ်းၸပ်းသုတ်းၸူးတီႈထႃႇဝရႃႉၽြႃးၼၼ်ႉ ပဵၼ်ဢၼ်လီပုၼ်ႈၶႃႈၸဝ်ႈတီႈၶႃႈဢေႃႈၼႆ တီႈၼႂ်းၵျၢမ်းသႃႇလၢင်ႇ 73 မၼ်းတႅမ်ႈဝႆႉၶႃႈ။ ၵေႃႉဢၼ်ၵႆၵၼ်တင်းၽြႃးပဵၼ်ၸဝ်ႈၼႆႉ တၢင်းႁွတ်ႈတၢင်းဢၼ်လူႉလႅဝ်လႄႈဝႃႈ ၵေႃႉဢၼ်သုတ်းၸပ်းသုတ်းၸူးတီႈၽြႃးပဵၼ်ၸဝ်ႈၼၼ်ႉ လႆႈလီလႆႈပဵၼ်ဢေႃႈၼႆ တီႈၼႂ်းၵျၢမ်းသႃႇလၢင်ႇ 73 ၵေႃႈ ၶေႃႈ 27 ၼႆႉၵေႃႈ တႅမ်ႈဝႆႉၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၶႃႈ ႁဝ်းၶႃႈတႃႇတေလႆႈ တၢင်းဢၼ် ၽြႃးပဵၼ်ၸဝ်ႈ မႄးႁႅၼ်းပုၼ်ႈတႃႇႁဝ်းၶႃႈၼၼ်ႉၸိုင်ၼေႃႈ ၶိင်ႇယၢမ်းမိူဝ်ႈလဵဝ်ၵေႃႈ ပဵၼ်တၢင်းဢၼ် ၵမ်ႇၽႃႇလုၵ်ႈလၢၼ်ႁဝ်းၶႃႈ ပဵၼ်တၢင်းဢၼ်သုၵ်ႉသၵ်ႉယုင်ႈယၢင်ႈၼေႃႈ ဢဵင်ႇသၢၼ်ႇမႃးၵေႃႈ ၼိုင်ႈၶႅၼ်းထီႇမႃးတႄႉတႄႉ လႄႈၵေႃႈ ဢၼ်ၽေး ဢၼ်တိုၵ်းၵၼ်တေႃးၵၼ်ၼၼ်ႉၵေႃႈ မိူင်းလႂ်မိူင်းၵေႃႈ ပဵၼ်တၢင်းဢၼ်ႁၢဝ်ႈႁႅင်းမႃးတႄႉတႄႉ ဢၼ်ၼၼ်ႉၸိုင် ၽြႃးပဵၼ်ၸဝ်ႈ တေမႃးၶိုၼ်းထႅင်ႈယဝ်ႉၼႆ ႁဝ်းၶႃႈၵေႃႈ လႆႈႁူႉလႆႈႁၼ်ယဝ်ႉ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းမႄးမၢၵ်ႇႁူဝ်ၸႂ်ႁဝ်းၶႃႈယဝ်ႉသေလႄႈ ႁႂ်ႈပဵၼ်ၵေႃႉဢၼ် ထွမ်ႇဢဝ်ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ၊ ႁႂ်ႈပဵၼ်ၵေႃႉဢၼ်ၶၢမ်ႇတၢင်းဢၼ်သင်ႇသွၼ်သုင်းမႃႉ၊ ႁႂ်ႈပဵၼ်ၵေႃႉဢၼ် သွၼ်ႈပိူင်ဢိင်ပိုင်ႈၼႂ်းၽြႃးပဵၼ်ၸဝ်ႈ။ လိူဝ်သေပိူၼ်ႈၼႆႉယဝ်ႉၵေႃႈ ႁႂ်ႈပဵၼ်ၵေႃႉဢၼ်သုတ်းၸပ်းသုတ်းၸူးတီႈၽြႃးပဵၼ်ၸဝ်ႈသေၵမ်းၼႆ ဝၼ်းမိူဝ်ႈၼႆႉ ၶႃႈၶႂ်ႈဢဝ်တီႈၼႂ်း ၵႂၢမ်းဢၼ် သေႇပၼိ ၵၼ်ၼၼ်ႉလူင် 3 ၵၼ်ၼၼ်ႉဢွၼ်ႇ 1 ထိုင် 2 ၼၼ်ႉ ႁႂ်ႈပၼ်ဢဵၼ်ပၼ်ႁႅင်းပီႈၼွင်ႉႁဝ်းၶႃႈ မီးၸိူင်ႉၼင်ႇၼၼ်ၶႃႈဢေႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ တီႈပီႈၼွင်ႉႁဝ်းၶႃႈ တႃႇသေႇဢမ်ႇတႃႇသေႇၵမ်းၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇၶႃႈ။ ပဵၼ်တၢင်းဢၼ်တၢင်ႇၵျေးၸူးယႂ်ႇၼႂ်းၵၼ်ၼႂ်းသြႃႇႁဝ်းၶႃႈ ယႂ်ႇယႂ်ႇၼမ်ၼမ်ၶႃႈ။ ပဵၼ်တၢင်းဢၼ်လႆႈဢဵၼ်လႆႈႁႅင်းတႄႉတႄႉယူႇၶႃႈ။ သိုပ်ႇသေဢဝ်ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီသေၵမ်းၶႃႈ။ တေႃႇၶိင်ႇယၢမ်းမိူဝ်ႈလဵဝ်ၼႆႉၸိုင် ပဵၼ်ဢၶိင်ႇဢၼ်ၶၢမ်ႇသၢၵ်ႈသေႇယူႇၶႃႈ။ ပေႃးသေၵေႃႉသေၵူၼ်းလႆႈတၢင်းလီမင်ႇၵလႃႇ လႆႈႁၼ်သၢၵ်ႈသေႇၵႃႈတီႈၽြႃးပဵၼ်ၸဝ်ႈၼၼ်ႉၸိုင် ပုၼ်ႈတႃႇတေၶိုၼ်းလၢတ်ႈၼႄၼႆၸိုင် ႁဝ်းၶႃႈၽိတ်ႈပၢင်းပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းယူႇၶႃႈ။ ပေႃးဢမ်ႇမီးၼႆၸိုင် ႁဝ်းၶႃႈတေပဵၼ်ၶိင်ႇဢၼ်ၸေႃႇၺႃႇၵႂႃႇယူႇၶႃႈ၊ ပဵၼ်ဢၶိင်ႇဢၼ်ပိုၼ်ၽၢဝ်ႇယူႇၶႃႈ။ ၽိတ်ႈပၢင်းဢဝ်ထိုင် သြႃႇၸၢႆးလူင် တေမႃးပိုၼ်ၽၢဝ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉႁဝ်းၶႃႈ ဢၼ်ၶဝ်ႈမႃးၼႂ်း Zoom သေဢမ်ႇၵႃးၶႃႈၼေႃႈ။ ပီႈၼွင်ႉႁဝ်းၶႃႈ ဢၼ်တူၺ်းပႅတ်ႈယူႇၼႂ်း Facebook Live ၵူႈၵေႃႉၵူႈၵူၼ်းၵေႃႈ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီမင်ႇၵလႃႇၶႃႈၼေႃႈ။ ဝၼ်းမိူဝ်ႈၼႆႉ ၽြႃးပဵၼ်ၸဝ်ႈ လႆႈလၢတ်ႈတေႃႇႁဝ်းၶႃႈၶႃႈၼေႃႈ။ ႁဝ်းၶႃႈ မီးၵႃႈလႂ်ယူႇၵႃႈလႂ်သေၵေႃႈယဝ်ႉ ၶိင်ႇၵႃႇလ တေႃႈလဵဝ်ၼႆႉ ပဵၼ်ၶိင်ႇၵႃႇလၵမ်းလိုၼ်းသုတ်းၼႆလႄႈ မၼ်းတေပဵၼ်မႃးၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ လွင်ႈတၢင်းဢၼ်ႁဝ်း ၽေးဢုပၢတ်ႈ သင်ဢမ်ႇဝႃႈၶႃႈၼေႃႈ လွင်ႈတၢင်းဢၼ် ၼႂ်းသမ်ႇမႃႇၵျၢမ်းလိၵ်ႈ လၢတ်ႈဝႆႉဝႃႈ တၢင်းမဵတ်ႉတႃႇ တၢင်းႁၵ်ႉမဵတ်ႉတႃႇၵေႃႈ တေႁႃယၢပ်ႇမႃး တေ တေၽွင်းပႃးမႃး ၸိူင်ႉၼၼ်ၵေႃႈမီးၶႃႈၼေႃႈ။ မၼ်းၵေႃႈတေပဵၼ်မႃး ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ တႄႇဝႃႈ ဝၼ်းမိူဝ်ႈၼႆႉ ၵေႃႉဢၼ်မီးသဵတ်ႈၸႃႇၼႂ်းၽြႃးပဵၼ်ၸဝ်ႈ ၵေႃႉဢၼ်ႁၵ်ႉၽြႃးပဵၼ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈၵေႃႈ တေတူၺ်းထိုင်ႁဝ်းၶႃႈ ၵူႈၵေႃႉယူႇၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ ပေႃးႁဝ်းၶိုၼ်းမႃးတူၺ်း ၼႂ်းပီႈၼွင်ႉတႆးႁဝ်းၶႃႈၼႆၸိုင် ဢၼ်ႁဝ်းၶႃႈ ဢၼ်ႁဵတ်းၵၢၼ်သႃႇသၼႃႇၽြႃးပဵၼ်ၸဝ်ႈၶႃႈၼႃႇ ဝၼ်းမိူဝ်ႈၼႆႉ ႁဝ်းၶႃႈလႆႈႁၼ်ယူႇၶႃႈၼေႃႈ။ ႁဝ်းၶႃႈလူဝ်ႇလႆႈသူးတွင်းပၼ်ၶဝ်ၶႃႈၼေႃႈ။ တွၼ်ႈတႃႇႁဝ်းၶႃႈ ၸူးတုမ်ၵၼ်ၸိူင်ႉၼႆ ယွၼ်းသူး ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈၼႆၸိုင် ၽြႃးပဵၼ်ၸဝ်ႈၼႆႉ မီးဝႆႉၸွမ်းႁဝ်းၶႃႈၶႃႈၼေႃႈ။ ၽြႃးပဵၼ်ၸဝ်ႈ ဢၼ်ၼႆႉ မၼ်းၸဝ်ႈႁဵတ်းၵၢၼ် ဝိၺိၺ်ႇမူတ်းၸၢင်ႇၸဝ်ႈ ႁဵတ်းၵၢၼ်ယူႇၼႆၶႃႈၼေႃႈ။ ဢၼ်ႁဝ်းၶႃႈလၢတ်ႈလွင်ႈ သြႃႇသမႃးၶႃႈ ဢၼ်ၵႂႃႇ ဢေႇဝၢင်ႇၵေႇလိ ၸိူဝ်းၼႆႉၵေႃႈ ႁဝ်းၶႃႈလူဝ်ႇလႆႈယူႇတၢင်းလင်သေ သူးတွင်းပၼ်ၶဝ်ၶႃႈၼေႃႈ။ ပဵၼ်ၸိူင်ႉၼၼ်ၵေႃႈၶႃႈၼႃႇ မၢင်ပွၵ်ႈမႃး ၶဝ်ၵေႃႈဝူၼ်ႉဝႃႈ လွင်ႈတၢင်းႁဝ်းၶႃႈယွၼ်းသူး လွင်ႈတၢင်းႁဝ်းၶႃႈ ႁဵတ်းဝတ်ႉၵူႈၵွႆႇမႃးၼႆႉ ၼႆၸိုင်ၵေႃႈၼေႃႈ မၢင်ပွၵ်ႈမႃး ႁဝ်းၶႃႈဢမ်ႇမီးဢဵၼ်ႁႅင်းဢႃႈၼေႃႈ။ ယွၼ်ႉသင်လႄႈ ဢမ်ႇမီးဢဵၼ်ႁႅင်းၶႃႈလႄႈ မၢင်ပွၵ်ႈမႃးၼႆႉ မၼ်းၵေႃႈတေမီးတၢင်းယၢပ်ႇၽိုတ်ႇၶႃႈၼႃႇၼေႃႈ။ ဢၼ်ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ တႄႇဝႃႈ ဢၼ်ႁဝ်း လွင်ႈတၢင်းႁဝ်းၶႃႈႁဵတ်းသၢင်ႈမႃးၸိူဝ်းၼႆႉ ယွၼ်ႉၵမ်းလိုၼ်းသုတ်းမႃး ႁဝ်းၶႃႈၶိုၼ်းဝူၼ်ႉတူၺ်းၶႃႈၼေႃႈ။ မၼ်းဢမ်ႇၸႂ်ႈပုၼ်ႈတႃႇႁဝ်းၶႃႈၶႃႈ၊ မၼ်းပဵၼ်ပုၼ်ႈတႃႇၽြႃးပဵၼ်ၸဝ်ႈ၊ မၼ်းပဵၼ်ပုၼ်ႈတႃႇၵၢၼ်ငၢၼ်းၽြႃးပဵၼ်ၸဝ်ႈ မဵဝ်းလဵဝ်ဝႆႉၶႃႈၼေႃႈ။ ယွၼ်ႉၼၼ်လႄႈ ႁဝ်းၶႃႈၶိုၼ်းမႃး ႁဝ်းၶႃႈ ၵူၼ်းၼမ်သေတႃႉၵေႃႈ လွင်ႈတၢင်းႁဝ်းၶႃႈလၢတ်ႈၵႂႃႇၼႆႉ မၼ်းပဵၼ်ၶေႃႈၵႂၢမ်းၽြႃးပဵၼ်ၸဝ်ႈလႄႈ ၵူၼ်းဢၼ်လႆႈထွမ်ႇငိၼ်းၵေႃႈ ယွၼ်ႉပိူဝ်ႈၼၼ်လႄႈ ၶဝ်ၵေႃႈတေလႆႈဢဵၼ်ႁႅင်းသေလႄႈ တေပဵၼ်ၽွၼ်းလီပုၼ်ႈတႃႇႁင်းၽႂ်မၼ်းယူႇၼႆၶႃႈၼေႃႈ။ ဢၼ်ႁဝ်းၶႃႈ ၵူႈပွတ်းၵူႈသဵၼ်ႈၶႃႈၼေႃႈ တႃႇတေၽိတ်ႈမွၵ်ႇသြႃႇသမႃးၶဝ်သေ တႃႇတေမႃးႁေႃးမွၵ်ႇလၢတ်ႈၼႆႉ တေမႃးပွၵ်ႈဝႃႈ ႁဝ်းၶႃႈၵေႃႈမီးၶႃႈၼေႃႈ။ မီးဝၼ်း မႃးပွၵ်ႈမႃးၼႆႉ လႆႈၵပ်းသိုပ်ႇၶႃႈ တေဝႃႈ သြႃႇသမႃးၵမ်ႈၼမ်ၼႆႉ ၵၢၼ်သုတ်းႁင်းၽႂ်မၼ်းၵေႃႈ မၼ်းတေမီးယူႇၶႃႈၼေႃႈ။ ႁဝ်းၶႃႈ ဢမ်ႇလႆႈပိုၼ်ၽၢဝ်ႇသေတႃႉၼႆၵေႃႈ ဝၢႆးလင်မႃးၶႃႈၼေႃႈ၊ ဝၢႆးလင်မႃး ပေႃးဝႃႈမီး သြႃႇသမႃးၶဝ် လႆႈၵပ်းသိုပ်ႇယဝ်ႉ ပေႃးဝႃႈ ၶွၼ်ႇၾၢမ်းယဝ်ႉၼႆၸိုင် ႁဝ်းၶႃႈ တေၶိုၼ်း တၢင်ႇပျႃးၼႄ ၼႂ်းၾဵတ်ႉပုၵ်ႉလႆႈယူႇၶႃႈၼေႃႈ။ ဢၼ်ၶမ်ႈၶိုၼ်းၼႆႉၶႃႈၼေႃႈ ဢၼ်ဢဝ်တႃႇဝုၼ်ႇပုၼ်ႈၽွၼ်း ၵေႃႉၶိုၼ်းၶႃႈၼေႃႈ သြႃႇမႃး ၼၢင်းမႄႈယိၼ်းၽိဝ် သဵင်ႈၵႃႈ ပီႈၼၢင်းၼူၼ်းၸိင်ႇၶႃႈၼေႃႈ ဢၼ်ယွၼ်းသူးပၼ်ၸိူဝ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ယူႇၶႃႈၼေႃႈ။ လႄႈ ၸိူင်ႉၼၼ်ၵေႃႈ သြႃႇၸဝ်ႈမုၼ်ႁဝ်းၵေႃႈ ဢဝ်ၼမ်ႉၵႂၢမ်းတြႃးၽြႃးပဵၼ်ၸဝ်ႈသေ မွၵ်ႇလၢတ်ႈႁေႃးမွၵ်ႇလၢတ်ႈၼႆႉ ႁဝ်းၶႃႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ယူႇၶႃႈ။ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢႃႇမဵၼ်ႇ။ ၵွပ်ႈပိူဝ်ႈၶပ်ႉမၢႆၸီႇၸႅၼ်ႇ တၢင်းဢၼ်ႁဝ်းၶႃႈႁဵတ်း ဝတ်ႉၵူႈၵွႆႇၽြႃးပဵၼ်ၸဝ်ႈယဝ်ႉ တူဝ်ၵႂႃႇယဝ်ႉၼႆလႄႈ ႁဵတ်းၵႂၢမ်းယုင်ႈယေႃးၽြႃးပဵၼ်ၸဝ်ႈ ထႅင်ႈပုင်ႈၼိုင်ႈသေယဝ်ႉ ပွႆႇပၢင်ၵုမ် တၢင်းဢၼ်ႁဵတ်းဝတ်ႉၵူႈၵွႆႇသေၵမ်း။ လိုၼ်းၼၼ်ႉ ၸင်ႇႁဝ်းၶႃႈလႆႈ ၸူႉၵၼ်တုမ်ၵၼ်သေယဝ်ႉ လၢတ်ႈၵႂၢမ်းထေႃးပၼႃႇ လၢတ်ႈၵႂၢမ်းဢၼ်ၸဝ်ႈၶရိၸ်ႈသင်ႇသွၼ်ပၼ်ၼၼ်ႉသေၵမ်းတီႈၶႃႈ။ ယဝ်ႉၵႂႃႇယဝ်ႉၼၼ်ႉ ၸိုင်ႁဝ်းၶႃႈ ၽိတ်ႈပၢင်းဢဝ်ထိုင် သြႃႇၸၢႆးၸေႃႇၸေႃႇလၢတ်ႈႁဝ်းၶႃႈ ဢပိၵ်ႉသူးတွင်း ပုၼ်ႈတႃႇတၢင်းဢၼ်ႁဝ်းၶႃႈ ယုၵ်ႉသိမ်းပၢင်တုမ်ၼႆႉသေၵမ်းၶႃႈ။ မူတ်းၸၢင်ႇ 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 ၸဝ်ႈဢႃႇၼၼ်ႇတႃႇတၢၼ်ႇၶူဝ် ၶိင်းၵၢင်ၼႂ်ၸဝ်ႈ တၵ်းႁဵတ်းၵႂၢမ်းယွၼ်ႇ ၶႃႈဢေႃႈ။ မူတ်းၸၢင်ႇ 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 တဵမ်လူၺ်ႈတၢၼ်ႇၶူဝ်မဵတ်ႉတႃႇ ၵရုၼႃႇၸဝ်ႈယႂ်ႇ ပဵၼ်ၸဝ်ႈမျၢတ်ႈယႂ်ႇၼႃႇ။ မူတ်းၸၢင်ႇ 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 ၵူၼ်းမိူင်းၵၢင်ႁဝ်းၵႃႈပႃး ဢဝ်သရၽူႈၶျႃး တူၵ်းႁိမ်းတိၼ်ၸဝ်ႈသေ ၵူဝ်ၵႂႃႇတႃႉ။ ၶေႇရူႇပိမ်ႇ တမၢၼ်ႇၵၢင်ႁဝ်း တင်းလၢႆ ၶုပ်ႉမူပ်ႉလႄႈဝႃႈ မီးဢတိတ်ႈ မီး ၸူး မီးၸဝ်ႈၽြႃးသူလဵဝ်။ မူတ်းၸၢင်ႇ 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 ၸဝ်ႈၽြႃးပဵၼ်ၸဝ်ႈယႂ်ႇၼႃႇ ၵႃႈဢၼ်ၽၢၼ်သၢင်ႈႁဵတ်းပဵၼ်ႁႂ်ႈမုၼ်ၽုၼ်ၸဝ်ႈ တင်းသႃႇဢေႃႈ။ မူတ်းၸၢင်ႇ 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 ၸဝ်ႈၽြႃးပဵၼ်ၸဝ်ႈၵဝ်ၶႃႈ ၽြႃးၸဝ်ႈမင်ႇၵလႃႇ သမ်ႇပႃႇပဵၼ်သူလဵဝ်။ မူတ်းၸၢင်ႇ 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 ၸဝ်ႈၽြႃးပဵၼ်ၸဝ်ႈယႂ်ႇၼႃႇ ၵႃႈဢၼ်ၽၢၼ်သၢင်ႈႁဵတ်းပဵၼ်ႁႂ်ႈမုၼ်ၽုၼ်ၸဝ်ႈ တင်းသႃႇဢေႃႈ။ မူတ်းၸၢင်ႇ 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 ၸဝ်ႈၽြႃးပဵၼ်ၸဝ်ႈၵဝ်ၶႃႈ ၽြႃးၸဝ်ႈမင်ႇၵလႃႇ သမ်ႇပႃႇပဵၼ်သူလဵဝ်။ ပေႃႈႁဝ်းၶႃႈ ဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉ ႁႂ်ႈၼႃႇမၸိုဝ်ႈသဵင်ၸဝ်ႈႁဝ်း မီးတၢင်းဢၼ်ရူဝ်ႇသေၵူဝ်ယမ်သေၵမ်းလူၺ်ႈတီႈၶႃႈ။ ႁႂ်ႈမိူင်းၸဝ်ႈႁဝ်း တႄႇပဵၼ်သေၵမ်းလူၺ်ႈတီႈၶႃႈ။ ၸိူင်ႉၼင်ႇဢၼ်ဢလူဝ်ႇၸဝ်ႈႁဝ်း ပျေႉၸုမ်ႇဝႆႉၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉၼၼ်ႉ ၵႃႈၼိူဝ်လိၼ်မိူင်းၼႆႉၵေႃႈ ႁႂ်ႈတဵမ်ထူၼ်ႈသေၵမ်းလူၺ်ႈတီႈၶႃႈ။ ၶႅၼ်းတေႃႈပၼ်တၢင်းၵိၼ်ဢၼ်ပေႃးၵုမ်ႇလဵင်ႉၸႂ်ၼၼ်ႉ တီႈႁဝ်းၶႃႈ ဝၼ်းမိူဝ်ႈၼႆႉသေၵမ်းတီႈၶႃႈ။ ၸိူင်ႉၼင်ႇဢၼ်ႁဝ်းၶႃႈ ပွႆႇလွတ်ႈဢပျတ်ႈပိူၼ်ႈတၢင်ႇၵွၼ်ႇ ၽိတ်းႁဝ်းၶႃႈၼၼ်ႉ ၶႅၼ်းတေႃႈပွႆႇလွတ်ႈဢပျတ်ႈႁဝ်းၶႃႈသေၵမ်းတီႈၶႃႈ။ ယႃႇပေႁႂ်ႈလႆႈၸွမ်းၵႂႃႇၵႃႈတီႈဢပျတ်ႈတၢင်းဢၼ်ၸူဝ်ႈၵႂႃႇၸူဝ်ႈပႆၼၼ်ႉလႄႈ ၶႅၼ်းတေႃႈၵႄႇသႄႇၶျွတ်ႈထူၺ်ႈဢဝ် ၵႃႈၼႂ်းလွင်ႈတၢင်းဢၼ်ဢမ်ႇလီဢမ်ႇငၢမ်းၼၼ်ႉသေၵမ်းတီႈၶႃႈ။ ႁႂ်ႈဢႃႇၼႃႇၸၵ်ႉၽုင်းတၢၼ်းၶူဝ်းလႄႈမုၼ်သရေႇ မီးၵႃႈတီႈၸဝ်ႈႁဝ်းတႃႇသေႇဢမ်ႇထၢတ်ႇသေၵမ်းလူၺ်ႈ။ ဢႃႇမဵၼ်ႇ။ ဢူဝ်ႈၸဝ်ႈထႃႇဝရႃႉၽြႃး ၽြႃးပဵၼ်ၸဝ်ႈပေႃႈၶႃႈတီႈၶႃႈ။ ၵွပ်ႈဝႃႈ ၵုင်ႇၵျေးၸူးတေႃႇၸဝ်ႈႁဝ်း ယႂ်ႇမျၢတ်ႈၼိူဝ်ႁဝ်းၶႃႈ ၵူႈၵေႃႉၵူႈၵူၼ်းသေလႄႈ ႁဝ်းၶႃႈဢမ်ႇလႆႈႁွတ်ႈထိုင်တၢင်းလူႉတၢင်းယၢဝ်း ႁဝ်းၶႃႈလႆႈၶၢမ်ႇဢဝ်သူးၵျေးၸူးတေႃႇၸဝ်ႈႁဝ်း ၵူႈမိူဝ်ႈၵူႈဝၼ်းသေလႄႈ လႆႈၶၢမ်ႇဢဝ် ၼုၵ်ႈၵပတ်ႉတေႃႇၸဝ်ႈႁဝ်း ဢၼ်ၸဝ်ႈႁဝ်းသင်ႇသွၼ်ၸိူဝ်းၼႆႉ ဢၼ်ၼၼ်ႉႁဝ်းၶႃႈလႆႈလၢတ်ႈယွၼ်းသူးတွင်း ၵူႈၸိူဝ်ႉၵူႈပိူင် ၸဝ်ႈငိၼ်းထွမ်ႇသေလႄႈ ပၼ်တၢင်းလီမၢင်ႇတႃႇ ၵူႈၸိူဝ်ႉၵူႈပိူင်သေဢမ်ႇၵႃး မိူဝ်ႈၼႆႉ ႁဝ်းၶႃႈလႆႈထွမ်ႇငိၼ်းဢဝ် ၼမ်ႉၵႂၢမ်းတြႃးၽြႃးပဵၼ်ၸဝ်ႈ ဢၼ်ႁဝ်းၶႃႈလူႇဝႆႉ ဢၼ်ႁဝ်းၶႃႈဢိင်ပိုင်ႈတူဝ်ၸဝ်ႈၵဝ်ႇ ဢိင်ပိုင်ႈၶေႃႈၵႂၢမ်းလေႃးၵ ဢိင်ပိုင်ႈၶေႃႈၵႂၢမ်းသြႃႇသမႃးသေလႄႈ ဢမ်ႇဢိင်ပိုင်ႈၶေႃႈၵႂၢမ်းၼမ်ႉတြႃးၽြႃးပဵၼ်ၸဝ်ႈ ဢမ်ႇႁဵတ်းၸွမ်းၼမ်ႉၵႂၢမ်းတြႃးၽြႃးပဵၼ်ၸဝ်ႈသေလႄႈ လႆႈၽိတ်းပိူင်ၵႂႃႇ ၵူႈၸိူဝ်ႉၵူႈမဵဝ်းၸိူဝ်းၼၼ်ႉ ၶႅၼ်းတေႃႈၸဝ်ႈၽြႃးပွႆႇဝၢင်းၶႂၢင်းပၼ်ဢပျတ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းသေလႄႈ ၶႅၼ်းတေႃႈၸဝ်ႈၽြႃး မူၼ်ႉမႄးမႁူဝ်ၸႂ်ႁဝ်းၶႃႈ မူၼ်ႉမႄးတူဝ်ႁဝ်းၶႃႈ ၸႂ်ႁဝ်းၶႃႈ ၵူႈၸိူဝ်ႉၵူႈပိူင်သေလႄႈ ၸဝ်ႈႁဝ်း ၸႂ်ႉသွႆသုင်ႇတိုဝ်းႁဝ်းၶႃႈ ၵူႈၵေႃႉၵူႈၵူၼ်း ၼင်ႇႁိုဝ်မုၼ်ၽုင်းၽြႃးပဵၼ်ၸဝ်ႈ ပေႃးတေထၢင်ႇသႃးမႃး တီႈႁဝ်းၶႃႈ ၵူႈၵေႃႉၵူႈၵူၼ်းသေဢမ်ႇၵႃး ပီႈၼွင်ႉတႆးႁဝ်းၶႃႈ ဢၼ်မီးယူႇဝႆႉၵႃႈတီႈမိူင်းထႆးလႄႈ မိူင်းၶႄႇလႄႈ ၵူႈမိူင်းမိူင်း ၼႂ်းမိူင်းတႆးမိူင်းမၢၼ်ႈ ၵူႈတီႈတီႈ ႁႂ်ႈပေႃးလႆႈငိၼ်းထွမ်ႇဢဝ်ၼမ်ႉၵႂၢမ်းတြႃးၽြႃးပဵၼ်ၸဝ်ႈ ႁႂ်ႈပေႃးလႆႈယုမ်ႇမၢတ်ႈ ၸဝ်ႈႁဝ်းပဵၼ်ၸဝ်ႈၵႄႇၶျွတ်ႈသေလႄႈ ၼင်ႇႁိုဝ်ပေႃးတေလႆႈလွတ်ႈတၢင်းလူႉတၢင်းလႅဝ် ၼင်ႇႁိုဝ်မုၼ်ၽုင်းၽြႃးပဵၼ်ၸဝ်ႈ ပေႃးတေထၢင်ႇသႃးႁိူဝ်ႈႁိူင်းမႃး ၼႂ်းပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈ ၵူႈၵေႃႉၵူႈၵူၼ်းၼၼ်ႉ ၶႅၼ်းတေႃႈၸဝ်ႈၽြႃး သိုပ်ႇသေပၼ်တၢင်းလီမၢင်ႇတႃႇသေၵမ်းၶႃႈ။ လိူဝ်သေၼၼ်ႉၵႃႈ ဢၼ်ၵေႃႉဢၼ်ယုမ်ႇလီၵိၼ်ဝၢၼ် ဢၼ်မီးဝႆႉယူႇႁိမ်းႁွမ်းႁဝ်းၶႃႈ ဢၼ်တီႈၸမ်တီႈၵႆယူႇၶႃႈ ၶႅၼ်းတေႃႈၸဝ်ႈၽြႃး မီးတၢင်းၸႂ်ဢီးလူသေလႄႈ ယူတ်းယႃပၼ်ဢၼႃႇယေႃးၵႃႇၶဝ်ၶႃႈ ၸဝ်ႈပေႃးၶႅၼ်းၶႃႈ။ ၵမ်ႈၽွင်ႈ ၵွပ်ႈဝႃႈပဵၼ်ၽေးသိုၵ်းၽေးသိူဝ် ၽေးသၽႃႇဝ ၽေးဢၼႃႇယေႃးၵႃႇ တဵၵ်းတဵင်သေလႄႈ ၸႂ်လဵၵ်ႉၸႂ်ၼွႆႉသေ ၸႂ်လူႉၸႂ်လႅဝ်ဝႆႉၶႃႈဢေႃႈ။ ၶႅၼ်းတေႃႈၸဝ်ႈၽြႃး ပၼ်တၢင်းၼိမ် ပၼ်တၢင်းလီ ပၼ်တၢင်းမူၼ်ႈသိူဝ်းတီႈၶဝ်သေလႄႈ ၼင်ႇႁိုဝ်ၶဝ်ပေႃးတေလႆႈ သႃႇယႃႇမႃးၼႂ်းၼႃႇမၸိုင်ႈၸဝ်ႈၼၼ်ႉ ၶႅၼ်းတေႃႈၸဝ်ႈၽြႃး ပၼ်တၢင်းလီမင်ႇၵလႃႇသေၵမ်း။ ဢၼ်မိူဝ်ႈၼႆႉ ဢၼ်ႁဝ်းၶႃႈလႆႈငိၼ်းထွမ်ႇဢဝ် ၼင်ႇၵႂၢမ်းတြႃးၽြႃးပဵၼ်ၸဝ်ႈ ႁႂ်ႈပေႃးလႆႈပဵၼ်ၼႃႇမင်ႇၵလႃႇ တီႈႁဝ်းၶႃႈ ၵူႈၵေႃႉၵူႈၵူၼ်းသေဢမ်ႇၵႃး ဢၼ်ႁဝ်းၶႃႈ လၢတ်ႈယွၼ်းသူးတွင်းၵႂႃႇ ၵူႈၸိူဝ်ႉၵူႈပိူင်ၼၼ်ႉ ႁႂ်ႈပေႃးလႆႈပျေႉဝႃႉပျေႉၸုင်ႇ ၵႃႈတီႈၼႂ်းၼႃႇမၸိုင်ႈၸဝ်ႈသေလႄႈ ႁဝ်းၶႃႈ ၵူႈၵေႃႉၵူႈၵူၼ်း ၼင်ႇႁိုဝ် ႁႂ်ႈႁိူင်းပိူင်းသႂ်ၼႂ်း မုၼ်ၽုင်းၽြႃးပဵၼ်ၸဝ်ႈၼၼ်ႉ ၶႅၼ်းတေႃႈၸဝ်ႈၽြႃး ပၼ်တၢင်းလီမင်ႇၵလႃႇသေၵမ်းၼႆ ဢိင်ပိုင်ႈၼႃႇမၸိုင်ႈၸဝ်ႈယေႇသုၶရိၸ်ႈ သူႇလဵဝ်ပႃးလဵဝ်သေလႄႈ သူးတွင်းၽၼႃႇဢုပေႃးၶႃႈတီႈၶႃႈ။ ဢႃႇမဵၼ်ႇ။ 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 ဢႃႇ